မိူဝ်ႈၼႆႉဝၼ်းၼႆႉ သႃႇသၼႃႇပုတ်ႉထၸဝ်ႈ 2565 ဝႃႇ၊ ၵေႃးၸႃႇပီမိူင်း 1383 ၼီႈ၊ ႁွတ်ႈတီႈၵိင်ႇမၼ်ႇတဢုတု လိူၼ် 7 မူၼ်း လိူဝ်မႃး 1 ၶမ်ႈ 1 ဝၼ်း တၼ်းၸေႇလီႇငၢမ်းယၢမ်းၼႆႉ ဢၵျွင်းပြုလွႆ သြႃႇၸဝ်ႈ ပတၼ်ႇတ ပိၺ်ႇၺႃႇၼၼ်ႇတ ဢႃႇယုၸဝ်ႈ 65 ဝႃႇ သႃႇၸဝ်ႈ 45 ဝႃႇ လႆႈၶဝ်ႈၸၢမ်ႇသူၼ်မၢၵ်ႇႁၢၵ်ႈၶမ်းၵႂႃႇ ဢဝ်ၼႆႉႁဵတ်းပဵၼ်ဢၵျွင်းလွင်ႈတၢင်းသေယဝ်ႉ ၶမ်ႈၼႆႉ ႁဝ်းၸဝ်ႈ ၸဝ်ႈဢႃႇလေႃးၵ ၵျွင်းသုၶိတႃႇယုင်ႇ ဝဵင်းၼမ်ႉၸၢင် တေမႃးမဵတ်ႉတႃႇတေႇသၼႃႇတြႃးပၼ်တၵႃႇႁဝ်းၶဝ် ပွတ်းဢွၼ်ႇတွၼ်ႈၼိုင်ႈ။ ႁူဝ်ၶေႃႈတြႃးႁဝ်းၶမ်ႈၼႆႉ တေသႂ်ႇဝႃႈ ဢမ်ႇႁူႉလႄႈမၵ်ႉ ဢမ်ႇႁူႉလႄႈႁၵ်ႉ ၼႆ တေသႂ်ႇႁူဝ်ၶေႃႈတြႃးဝႃႈၼႆၼႃႇ။ ႁူဝ်ၶေႃႈတြႃးႁဝ်း ဢမ်ႇႁူႉလႄႈမၵ်ႉ ဢမ်ႇႁူႉလႄႈႁၵ်ႉ ၼႆၼေႃႈ။ ၸွင်ႇတွင်း ဢမ်ႇတွင်းၼမ်ၵေႃႈ တွင်းႁူဝ်ၶေႃႈတြႃးဢိတ်းၼႃႇ ၼေႃႈ။ ၵမ်းၼႆႉ မုၼ်ၸဝ်ႈၼမ်ႉၸၢင် မႃးႁေႃးၵႂႃႇဢီႈသင်ဢႃႈ ၶမ်ႈဝႃးၼႆႉ ၵမ်းမုၼ်ၸဝ်ႈမႃးထၢမ် ႁူႉၵမ်းၼႆႉ ၽီထၢမ်ႁႃပႃႈထွၼ်း ဝႃႈၼႆ။ ပိူၼ်ႈဝႃႈ ဢၽိထမ်ႇမပထႃႇၼႃႇ ၽီထၢမ်ႁႃပႃႈထွၼ်း ဝႃႈၼေႃႈ။ မေႃပဵၼ်ဢႃႈၼႃႇ တွင်းႁူဝ်ၶေႃႈမၼ်းၼႃႇၼေႃႈ။ ဝႃႈႁိုဝ်ၵေႃႈ ဢမ်ႇႁူႉလႄႈမၵ်ႉ ဢမ်ႇႁူႉလႄႈႁၵ်ႉ ႁူဝ်ၶေႃႈတြႃးၶမ်ႈၼႆႉၼေႃႈ။ ဢမ်ႇပေႃးႁေႃးၼမ်ၵေႃႈ ၽြႃးပဵၼ်ၸဝ်ႈႁေႃးဝႆႉ ၵႃႇထႃႇပုၵ်ႈ တေမီးၵႂၢမ်းသီႇၶေႃႈၼႃႇ။ ဢပ်ႉပမတ်ႉတႃႇ တတႃႇ ႁေႃးထ ၺတ်ႉတဝႃႇ သင်ႇၶႃႇရထမ်ႇမတံ တကိၸ်ႉၸ မၼုယုင်ႇ သႁေႃး ၼတ်ႉထိၼေႃး မိတ်ႉသု သင်ႇၵရႃႇ။ ၽြႃးပဵၼ်ၸဝ်ႈႁဝ်း ပၼ်ၵႂႃႇ ၵႃႇထႃႇပုၵ်ႈၼိုင်ႈ ၵႂၢမ်းသီႇၶေႃႈ။ ၶေႃႈမၢႆၼိုင်ႈ ဢပ်ႉပမတ်ႉတႃႇ တတႃႇ ႁေႃးထ ၵူႈၸူဝ်ႈၵူႈယၢမ်း ႁႂ်ႈမီးသတိ ၸပ်းတူဝ်ၸပ်းၸႂ်တႃႇသေႇ ၼေႃႈ။ ႁႂ်ႈမီးသတိ ၸပ်းတူဝ်ၸပ်းၸႂ်တႃႇသေႇ ၵူႈၸူဝ်ႈၵူႈယၢမ်းတႃႇသေႇ ဢၼ်ၼႆႉၼေႃႈ။ သတိၼႆႉ မၼ်းပဵၼ်ၶွင်လီ တႃႇသတ်ႉတဝႃႇၶဝ်တင်းသဵင်ႈဢႃႈ။ ပဵၼ်ၶွင်လီတီႈသုတ်း ပဵၼ်ၶူဝ်းၶွင်ဢုၵ်ႉၸႃႇၵူဝ်ႇပႅင်ႇၸဝ်ႈၵဝ်ႇ သတိၼႆႉၼႃႇ။ ပေႃးဝႃႈသတိလွတ်ႈပေႃးၼႆၵေႃႈ မိူၼ်ၸိူင်ႉၵူၼ်းဢမ်ႇမီးၶူဝ်းၶွင် ဢမ်ႇမီးဢုၵ်ႉၸႃႇသင်ဢႃႈ။ မိူဝ်ႈၸဝ်ႈသြႃႇတေႃႇလူင်မိူင်းၼွင် မၼ်းၸဝ်ႈၼမ်ႉၶဝ်ႈပွတ်ႇမၼ်းဝႃႈ မိူဝ်ႈပဵၼ်ၸဝ်ႈပဵၼ်ၼမ်ႉၶဝ်ႈပွတ်ႇၼႃႇ ၸဝ်ႈၶဝ်လႆႈၵႂႃႇသူႇၵႂႃႇၸႂ်းၸဝ်ႈ ၵႃႈတီႈၵျွင်းၵမ်ႇမထၢၼ်းပၢင်လူင် ၸဝ်ႈသြႃႇႁဝ်းၶႃႈ ပဵၼ်ၸိူင်ႉႁိုဝ် မဵဝ်းၸိူင်ႉႁိုဝ် ဢၼႃႇယေႃးၵႃႇ ၸွင်ႇသၢၵ်ႈသၢမ်မႃးၶႃႈၼႄႇ ၼႆၵႂႃႇထၢမ်မၼ်း။ ပဵၼ်ဝၼ်းလိူၼ် 12 မူၼ်း ႁဝ်းၵႂႃႇထၢမ်ၼႃႇ မၼ်းၵေႃႈတိုၵ်ႉၵႂႃႇၶဝ်ႈသိမ်ႇႁေ ၶိုၼ်းပွၵ်ႈမႃးႁိူဝ်ႉၼႃႇ။ ဢလူဝ်း ဝႆႉၸဝ်ႈၶဝ် ၶႃႈတပည့်ႁဝ်းၼႆႉ မၢင်ၵမ်းၵေႃႈ ႁၢင်ႈလႅပ်ႈတေဢမ်ႇမေႃတၢႆ ၸဝ်ႈၶဝ်ဝႃႈၼႆ ဝႃႈၸိူင်ႉၼႆ။ ပဵၼ်ႁိုဝ်ၸိူင်ႉႁိုဝ်ၶႃႈ ၸဝ်ႈသြႃႇၼႆ ဢၵျွင်းဢၼ်ၼမ်ႉၶဝ်ႈပွတ်ႇၼႆႉၵေႃႈ ၸဵပ်းယၢင်ႈၵႂႃႇလူင်ဝႆႉၼႆဝႃႈ။ ပေႃးလႆႈၸဵပ်းမႃးပေႃးၼႆ ႁမ်ႉပေႃးလိုမ်းတူဝ်လိုမ်းႁၢင်ႈ ၶီႈပေႃးလၼ်ႇ ယဵဝ်ႈပေႃးလၼ်ႇမေႃးၼႆဝႃႈ။ မိူဝ်ႈၽွင်းၼၼ်ႉ ပေႃးတၢႆၵႂႃႇတႄႉ ၶႃႈၼႆႉဢမ်ႇမေႃတၢႆဢေႃႈ၊ သတိၼႆႉ တေဢမ်ႇၸပ်းတူဝ် ဝႃႈၼႃႇ။ မၼ်းၸဵပ်းမိူၼ်ၼၼ်ဝႃႈ ၼေႃႈ။ ပေႃးပဵၼ်ၸိူင်ႉၼၼ်ၼႆ သတိၼႆႉ ဢမ်ႇၸပ်းတူဝ်။ ပေႃးသတိဢမ်ႇၸပ်းတူဝ် လူႉႁၢႆတၢႆၵႂႃႇၼႆႉ ဢမ်ႇမေႃတၢႆဢေႃႈ ဝႃႈမၼ်းဝႃႈၼႃႇ။ ၵူၼ်းႁဝ်းၼႆႉၼေႃႈ သတိၼႆႉ ပဵၼ်ၶူဝ်းၶွင်ၵူဝ်ပႅင်ႇဢုၵ်ႉၸႃႇႁဝ်းၵူၺ်းၼႃႇ ၼႆဝႃႈ။ မိူဝ်ႈၽွင်းယေႃးၵႃႇဝေႇတၼႃႇ ႁႅင်းၼႃႇ ၸဵပ်းၼႃႇ ဢလႃး ပေႃးလႆႈတဵၼ်ႈလႄႇမႃးႁေ ၶီႈပေႃးလၼ်ႇ ယဵဝ်ႈပေႃးလၼ်ႇၼၼ်ႉၼႆ သင်ၸိူဝ်ႉၶႃႈတၢႆၵႂႃႇမိူဝ်ႈၼၼ်ႉၼႆ ၶႃႈၼႆႉဢမ်ႇမေႃတၢႆဢေႃႈ။ မၼ်းၸဝ်ႈဝႃႈၼႆၼႆႉ ၼႆတၵႃႇႁဝ်းၼႃႇ သင်ၶျၢင်ႇ ယွၼ်ႉပိူဝ်ႈၼၼ်လႄႈ သတိၼႆႉ ဢယေးယႂ်ႇတႄႉတႄႉ ၸွင်ႇယႂ်ႇ။ ယႂ်ႇဢေႃႈ။ ၽြႃးပဵၼ်ၸဝ်ႈႁဝ်း တေဢဝ်ၼိပ်ႉပၢၼ်ႇလႄႈလႄႈ တိုၵ်ႉတေဢဝ်ၼိပ်ႉပၢၼ်ႇလႄႈလႄႈ လၢတ်ႈၵႂႃႇၵႂၢမ်းၶေႃႈလိုၼ်းသုတ်း ပိတ်ႉသိမပုတ်ႉထဝၸၼၼႆႉၼႃႇ ၵႂၢမ်းၽြႃးၶေႃႈလိုၼ်းသုတ်းဝႃႈ လၢတ်ႈၵႂႃႇၼႃႇ။ မၼ်းဝႃႈႁိုဝ်ၼႆ ဢပ်ႉပမႃႇတေၼ ၽိၵ်ႉၶဝေႇ သမ်ႇပႃႇတေႇထႃႇ လုၵ်ႈႁၵ်ႉလုၵ်ႈယိင်းလုၵ်ႈၸၢႆးၶဝ်တင်းသဵင်ႈဢိူဝ်ႈ ဢဝ်သတိ ယူႇသတိ ယူႇၸွမ်းသတိၵႂႃႇ ႁင်းၽႂ်ႁင်းမၼ်းတင်းသဵင်ႈၼႃႇ သင်ႇလၢတ်ႈၵႂႃႇၼႆႉ သင်ႇၵႂၢမ်းၶေႃႈၼႆႉႁေ ဢဝ်ၼိပ်ႉပၢၼ်ႇၵႂႃႇ။ ဢၼ်ၼႆႉ ၵႂၢမ်းၽြႃးပဵၼ်ၸဝ်ႈ ၶေႃႈလိုၼ်းသုတ်း သင်ႇႁဝ်းၵႂႃႇ ႁႂ်ႈႁဵတ်းသင် ႁႂ်ႈယူႇၸွမ်းသတိ ႁင်းၽႂ်ႁင်းမၼ်းၵူႈၵေႃႉ ၼေႃႈ။ သတိၼႆႉ ပဵၼ်ၶူဝ်းၶွင်ဢုၵ်ႉၸႃႇႁဝ်း။ ၵူၼ်းႁဝ်းၼႆႉ ပေႃးမီးသတိပေႃးၼႆ မၼ်းမီးၺၢၼ်ႇၼႃႇ။ ပေႃးဝႃႈသတိႁဝ်းဢမ်ႇမီးၼႆ ၺၢၼ်ႇၵေႃႈဢမ်ႇမီးဢဝ်ဝႃႈ ၸွင်ႇၸႂ်ႈ။ သတိၼႆႉ မိူၼ်ၶဵမ်ဝႃႈ၊ ၺၢၼ်ႇၼႆႉ မိူၼ်မႆဝႃႈ၊ ၶဵမ်ပႆမႆႁွမ်းၼႆ ၸွင်ႇယၢမ်ႈယိၼ်း။ ပေႃးမီးသတိ ပေႃးၼႆ ၽၢႆႇလင်သတိၼႆႉ ၺၢၼ်ႇပႃးမႃးၵမ်းလဵဝ်။ ပေႃးဝႃႈ သတိၼႆႉ ဢမ်ႇမီး ပေႃးၼႆၵေႃႈ ၺၢၼ်ႇၵေႃႈ ဢမ်ႇပႃးမႃး။ ၺၢၼ်ႇၼႆႉ ဢမ်ႇမီးဢႃႈ။ ပေႃးၺၢၼ်ႇၼႆႉ ဢမ်ႇမီး၊ ၺၢၼ်ႇၼႆႉ ပိူၼ်ႈဝႃႈ ဝိၸ်ႉၸႃႇၼႆဢေႃႈ။ ၺၢၼ်ႇၼႆႉ ပိူၼ်ႈႁွင်ႉဝႃႈႁိုဝ်၊ ဝိၸ်ႉၸႃႇၼႆၼႃႇ။ ပေႃးဝႃႈ ၺၢၼ်ႇၼႆႉ ဢမ်ႇမီး ပေႃးၼႆၵေႃႈ ဢီႈသင်တေမႃးလႃႇၼႆ ဢဝိၸ်ႉၸႃႇ။ ဢီႈသင်တေမႃး။ မိူဝ်ႈလဵဝ် ၵၢင်ဝၼ်းတူၵ်းၵႂႃႇၼႃႇ၊ ပေႃးၵၢင်ဝၼ်းတူၵ်းၵႂႃႇ ပေႃးၼႆ လပ်းသိင်ႇၼႆႉ ၽႅဝ်မႃးၵမ်းလဵဝ် ၸွင်ႇၸႂ်ႈ။ ပေႃးဝႃႈ ၵၢင်ဝၼ်းဢွၵ်ႇမႃး ပေႃးၼႆ လပ်းသိင်ႇၼႆႉ ႁၢႆၵမ်းလဵဝ်။ ပေႃးဝႃႈ ၵၢင်ဝၼ်းၼႆႉ တူၵ်းၸူမ်လွႆၵႂႃႇ ပေႃးၼႆ လပ်းသိင်ႇၼႆႉ ပေႃႇမႃးၵမ်းလဵဝ်။ ၶႃသွင်ဢၼ်ၼႆႉ မၼ်းသၢၼ်ၶတ်းၵၼ်ဝႆႉ ၸွင်ႇၸႂ်ႈ။ ပေႃးဝႃႈ သတိဢမ်ႇမီး ပေႃးၼႆ ၺၢၼ်ႇၼႆႉ ဢမ်ႇမႃးၼႃႇ ၸွင်ႇၸႂ်ႈ။ ပေႃးဝႃႈ ၺၢၼ်ႇဢမ်ႇမႃး ပေႃးၼႆၵေႃႈ ဝိၸ်ႉၸႃႇၼႆႉ ဢမ်ႇမႃး ပေႃးၼႆၵေႃႈ ဢဝိၸ်ႉၸႃႇၼႆႉ မႃးထူမ်ပႅတ်ႈလႄႈ။ ဢဝိၸ်ႉၸႃႇၼႆႉ ဢမ်ႇႁၼ်သင်ဢႃႈ ဢမ်ႇႁူႉသင်ဢႃႈ။ ၵူၼ်းယူႇၼႂ်းလပ်းသိင်ႇၼႆႉ မၼ်းယၵ်ႉႁၼ်ၵေႃႈ ၸွင်ႇႁၼ် ဢမ်ႇႁၼ်။ ဢၼ်ၼႆႉလီ ဢၼ်ၼႆႉႁၢႆႉ ၼႆၵေႃႈ မၼ်းဢမ်ႇႁူႉလႆႈ။ ဢဝ်ပဵၼ်ၸိူင်ႉၼၼ်ၼႃႇ ဢဝိၸ်ႉၸႃႇၼေႃႈ ၼၼ်ႉ လပ်းသိင်ႇၽိတ်း ဢမ်ႇႁူႉသင် ဢမ်ႇႁူႉတီႈၽိတ်းတီႈထုၵ်ႇမၼ်းသင်။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ဢဝိၸ်ႉၸႃႇ။ ယွၼ်ႉၼၼ်လႄႈ ၽြႃးပဵၼ်ၸဝ်ႈ သင်ႇလၢတ်ႈဝႃႈ ႁႂ်ႈမီးသတိ ၸပ်းတူဝ်ၸပ်းၸႂ်တႃႇသေႇ။ ၵူၼ်းႁဝ်းၼႆႉ ယူႇၸွမ်းသတိၼႃႇ ဢၼ်ဝႃႈၼၼ်ႉ။ သူၵဝ်ႁႃး လူဝ်ႇၽၢင်ႉဢၼ်ၼႆႉၼႃႇ။ ၵူၼ်းႁဝ်းၼႆႉ လူဝ်ႇၽၢင်ႉ ဢၼ်ပဵၼ်သတိၼႆႉ ႁဝ်းလူဝ်ႇၽိုၵ်းတႄႉတႄႉ။ ဢမ်ႇၸႂ်ႈဝႃႈ ၵႂႃႇယူႇၼႂ်းတိုၵ်းၵမ်ႇမထၢၼ်းၼႆႉ ၸွင်ႇပႆႇၽၢင်ႉၵေႃႈ ဢမ်ႇၸႂ်ႈ။ ၵႂႃႇပႆပႆ သတိၼႆႉ ဢယေးယႂ်ႇ ၸွင်ႇယႂ်ႇ။ ယႂ်ႇဢေႃႈ။ ဝူၼ်ႉတူၺ်းလီလီ သူၵဝ်ႁႃးၼႃႇ ဝူၼ်ႉတူၺ်းလီလီ သတိၼႆႉ မၼ်းဢယေးယႂ်ႇမွၵ်ႈႁိုဝ်ၼႆ ႁဝ်းၵႂႃႇၵႂႃႇပႆပႆ ႁဝ်းၶီႇလူတ်ႉၶီႇၵႃး သတိၼႆႉ ယႃႇပၼ်လွတ်ႈဢႃႈ။ ပေႃးသတိလွတ်ႈၼႆ ၽေးၼႆႉပဵၼ်ဢႃႈ။ ၸွင်ႇလႄႈပဵၼ်။ ပဵၼ်ဢေႃႈ။ ႁေႃႈလူတ်ႉႁေႃႈၵႃးၸိူဝ်းၼႆႉလႄႈ သတိႁဝ်းလွတ်ႈဢႃႈ ၼေႃႈ။ ၵုမ်ႇမိူၼ်ၵုမ်ႇငဝ် သတိဢမ်ႇၸပ်းတူဝ် ပေႃးၼႆတႄႉ ပိူၼ်ႈၽႃႇႁဝ်း ႁဝ်းတေၽႃႇပိူၼ်ႈဢႃႈ တေပဵၼ်ၸိူင်ႉၼႆဢႃႈၼေႃႈ။ ၵမ်းလိုၼ်းသုတ်းမႃး ဢွၼ်လူင်းတၢင်းၵႂႃႇ လူင်းႁူၺ်ႈၵႂႃႇၵေႃႈ ပဵၼ်လႆႈ ၸွင်ႇၸႂ်ႈ။ ၸႂ်ႈဢေႃႈ။ သတိၼႆႉ ယႃႇပၼ်လွတ်ႈလႃးလႃးၼႆ သတိၼႆႉ ယႃႇပၼ်လွတ်ႈလႃးလႃး။ မိူဝ်ႈၸဝ်ႈသၢင်ႇၼိၸေႃးတ ဢႃႇယုလႆႈ 7 ပီၵႂႃႇ ႁေႃးပၼ်ၶုၼ်ႁေႃၶမ်း သီႇရိထမ်ႇမသေႃးၵၼေႃႈ သူယၢမ်ႈယိၼ်းၼႆႉ။ ဢေႃႈ ဢၼ်ၼၼ်ႉၼေႃႈ။ ဢေႃႈ ဢပ်ႉပမႃႇတေႃး ဢမတံ ပတံ၊ ပမႃႇတေႃး မိတ်ႉသုၼေႃး ပတံ၊ ဢပ်ႉပမတ်ႉတႃႇ ၼ မိယၼ်ႇတိ ယေႇ ပမတ်ႉတႃႇ ယထႃႇမတႃႇ။ ၵႂႃႇႁေႃးပၼ်ၶုၼ်ႁေႃၶမ်းပႃးၼႆႉ မၼ်းပဵၼ် ဢမ်ႇၸႂ်ႈၸၢဝ်းပုတ်ႉထၽႃႇသႃႇၵူၺ်း ၶုၼ်ႁေႃၶမ်းပႃးၼႆႉ။ မၼ်းၵိၼ်ယူႇၵူဝ်းၵွႆႇ ဢၼ်ပဵၼ်မုၼ်ၸဝ်ႈၸီးပူၺ် ဝႃႈၼႆၼေႃႈ။ မုၼ်ၸဝ်ႈၸီးပူၺ် မၼ်းပဵၼ်ၵိူင်းဢၼ်ၼၼ်ႉဢၼ်ၼၼ်ႉ။ ၵူၺ်းၼႃႇ ၸဝ်ႈသၢင်ႇဢွၼ်ႇၼႆႉ ဢႃႇယုလႆႈ 7 ၶူပ်ႇၵူၺ်း လဵပ်ႈၵႂႃႇၼႃႈႁေႃမၼ်းၼႆႉ မၼ်းႁၼ်မႅၼ်ႈႁဵတ်းလႄႈ ဢေႃႈ ၸဝ်ႈသၢင်ႇဢွၼ်ႇပႃးၼႆႉ တူၺ်းဢိၼ်ႇတရေႇမၼ်းၵေႃႈ ၼိမ်လီၸႃႉဢေႈၼႆ တေပဵၼ်လုၵ်ႈၽႂ်ၼွင်ႉၽႂ် တပႄးၽႂ် တေပဵၼ်လုၵ်ႈပဵၼ်လၢၼ်ၽႂ်ၵေႃႈ ဢမ်ႇႁူႉၼႆ ၵႂႃႇႁွင်ႉမႃးလူး ဢမၢတ်ႈၼႆ ၸႂ်ႉၵႂႃႇႁွင်ႉမႃး ၵႂႃႇႁွင်ႉမႃး ၽႅဝ်မႃးၼႂ်းႁေႃ ၸဝ်ႈၼႆႉ ပဵၼ်လုၵ်ႈ ပဵၼ်တပႄးၽႂ်ၼႆဝႃႈၼႃႇ။ ပဵၼ်တပႄးၽြႃးဝႃႈ။ ဢၼ်ပဵၼ်သြႃႇသူၽြႃးၼၼ်ႉ မၼ်းသင်ႇသွၼ်သူၸိူင်ႉႁိုဝ် ႁဝ်းတူၺ်းသူၼႆႉ ဢိၼ်ႇတရေႇသူၵေႃႈ ၼိမ်လီမၼ်ႈလီၼႆဝႃႈၼႃႇ။ တၢင်းဢၼ်ၵူၼ်းပိူၼ်ႈၵႂႃႇၼိူဝ်တၢင်းၼႆႉ တၢင်းဢၼ်ပိူၼ်ႈၵူၼ်းမိူင်းၸိူဝ်းၼၼ်ႉႁေ တၢင်းဢၼ်ၸဝ်ႈၼႆႉ ၶႃႈၶတ်းဢၵျေးတူၺ်းၼႆႉ ဢမ်ႇမိူၼ်ၵၼ်ၼႆဝႃႈ။ ဢၼ်ပဵၼ်ၵူၼ်းၸိူဝ်းၼၼ်ႉတႄႉ ပိူၼ်ႈၵႂႃႇတႄႉ ႁင်းပိူၼ်ႈဢမ်ႇမီးသတိၼမ်းၼႃႈႁင် မိူၼ်ၸိူင်ႉၼင်ႇၵႃၵိၼ်ယိူဝ်ႇဝႃႈၼႃႇ ဢမ်ႇမီးဢိၼ်ႇတရေႇဝႃႈ။ ဢၼ်ပဵၼ်ၸဝ်ႈၼႆႉႁႃႉ ဢမ်ႇၸႂ်ႈ တူၺ်းဢဝ်တၢင်းၼႃႈမွၵ်ႈ 4 သွၵ်ႇဢၼ်ဝႆႉႁေလႄႈ ၵႂႃႇၵေႃႈဢမ်ႇထိူင်းဢမ်ႇဝႆ တူဝ်ၵေႃႈၼိမ် ဢိၼ်ႇတရေႇၵေႃႈၼိမ် ၼႆဝႃႈၼႃႇ။ သြႃႇသမႃးသူသင်ႇသွၼ်ၸိူင်ႉႁိုဝ် ၶႃႈၶႂ်ႈႁူႉၼႃႇ ၼႆဝႃႈ။ သြႃႇသမႃးႁဝ်းသင်ႇသွၼ်လႆႈၼမ်ၼႃႇလူင် ၼႆဝႃႈၼႃႇ။ ထမ်ႇမၶၼ်ႇထႃႇပွင်း မီးပဵၼ် 84,000 လူး ၼႆဝႃႈၼေႃႈ။ ႁဝ်းတိုၵ်ႉဢႃႇယုတိုၵ်ႉမီး 7 ၶူပ်ႇၵူၺ်း၊ ၼုင်ႈၸဝ်ႈသၢင်ႇမႃးၵေႃႈ တိုၵ်ႉလႆႈ 7 ဝၼ်းမိူဝ်ႈၼႆႉဝႃႈ ၼေႃႈ။ ဢၼ်ပဵၼ်သြႃႇသမႃးႁဝ်းသင်ႇသွၼ်သုင်းမႃး ၶေႃႈသင်ႇသွၼ်မၼ်းၸဝ်ႈၼႆႉ မီးပဵၼ် 84,000 ဝႃႈ ၼမ်ၼႃႇ ၼႆဝႃႈ။ ၵူၺ်းၼႃႇ ႁဝ်းဢမ်ႇတွင်းလႆႈၼမ် ၼႆဝႃႈ။ ႁဝ်းမႃးယူႇၵျွင်းဢႃႈ တိုၵ်ႉမီး 7 ဝၼ်းမိူဝ်ႈၼႆႉဝႃႈ၊ ဢႃႇယုႁဝ်းတိုၵ်ႉမီး 7 ၶူပ်ႇဢႃႈၼႃႇ။ ဢၼ်ႁဝ်းတွင်းလႆႈမီးတိုၵ်ႉ မၼ်းမႃးသွၼ်တိုၵ်ႉလႆႈၵႃႇထႃႇပုၵ်ႈၵူၺ်းဝႃႈ ၼေႃႈ။ ၶၢဝ်းတၢင်း 7 ဝၼ်းၼႆႉ တိုၵ်ႉလႆႈၵႃႇထႃႇပုၵ်ႈၵူၺ်းဝႃႈ မၼ်းမႃးသွၼ်။ လီယဝ်ႉ လီယဝ်ႉၼႆ လႆႈပုၵ်ႈၵူၺ်းၵေႃႈ လီယဝ်ႉၼႆ ၸဝ်ႈႁဝ်းႁေႃးၼႄၶႃႈလူး ၼႆဝႃႈ။ ဢၼ်သြႃႇသမႃးသူသင်ႇသွၼ်ၼၼ်ႉ ၶႃႈၶႂ်ႈယိၼ်းၼႃႇဝႃႈ ၼေႃႈ။ ဢပ်ႉပမႃႇတေႃး ဢမတံ ပတံ၊ ပမႃႇတေႃး မိတ်ႉသုၼေႃး ပတံ၊ ဢပ်ႉပမတ်ႉတႃႇ ၼ မိယၼ်ႇတိ ယေႇ ပမတ်ႉတႃႇ ယထႃႇမတႃႇ ၼႆ။ ၼၼ်ႉတႄႉ ၶဝ်ပဵၼ်ၵူၼ်းမိူင်းလဵဝ်ၵၼ် ၵႂၢမ်းၵေႃႈ ၶဝ်ၵႂႃႇပွင်ႇၵၼ်ၼေႃႈ။ ပဵၼ်တႆးႁဝ်းတႄႉ ၸွင်ႇပွင်ႇ။ ပွင်ႇ။ ၸိုဝ်ႈၵႂၢမ်းႁဝ်းၼႃႇ ႁဝ်းဢမ်ႇပွင်ႇၼႃႇ။ ၶဝ်တႄႉ ၶဝ်ပဵၼ်ၵူၼ်းမိူင်းလဵဝ် ၵူၼ်းမႃႇၵထ မိူင်းမႃႇၵထတိူင်းၶဝ်ၼၼ်ႉတႄႉ ၶဝ်တႄႉ ၶဝ်လၢတ်ႈၵႂၢမ်းမႃႇၵထ။ ၵႂၢမ်းပႃႇလိၼႆႉ ပိူၼ်ႈႁွင်ႉဝႃႈ မႃႇၵထႃႉဝႃႈၼႃႇ။ ယွၼ်ႉပိူၼ်ႈပဵၼ်တိူင်းမႃႇၵထႃႉတိူင်းၼႆလႄႈ ၵႂၢမ်းမိူင်းမႃႇၵထႃႉၼေႃႈ။ ႁဵတ်းၸိူင်ႉၼၼ်။ ပေႃးဝႃႈၸိူင်ႉၼႆတႄႉ ၶုၼ်ႁေႃၶမ်းပွင်ႇၵႂႃႇ ၼႆႉမၼ်းၶႂ်ႈဝႃႈႁိုဝ်ၼႆၼေႃႈ။ ဢပ်ႉပမႃႇတေႃး ဢမတံ ပတံ၊ ပေႃးဝႃႈမီးသတိ သပ်းတူဝ်သပ်းၸႂ်ၼႆႉ ပဵၼ်လွင်ႈတၢင်းတႃႇတေဢမ်ႇတၢႆၼႆႉ ပေႃးမႃးပိၼ်ႇၵႂၢမ်းတႆးၼႃႇ။ ပမႃႇတေႃး မိသုၼေႃး ပတံ၊ ပေႃးဢမ်ႇမီးသတိ ပေႃးၼႆတႄႉ ပဵၼ်လွင်ႈတၢင်းတႃႇတေတၢႆဝႃႈ။ ဢပ်ႉပမတ်ႉတႃႇ ၼ မိယၼ်ႇတိ၊ ပေႃးမီးသတိၼႆ တၢႆၵေႃႈ မိူၼ်ၵၼ်တင်းဢမ်ႇတၢႆဝႃႈ။ ယေႇ ပမတ်ႉတႃႇ ယထႃႇမတႃႇ၊ ပေႃးဢမ်ႇမီးသတိၼႆတႄႉ ပႆႇတၢႆၵေႃႈ မိူၼ်ၵၼ်တင်းၵူၼ်းတၢႆၵူၺ်းယဝ်ႉ ဝႃႈၸိူင်ႉၼႆ။ ၵႃႇထႃႇပုၵ်ႈၼႆႉ ဢထိပ်ႉပႄႇမၼ်း တီႈပွင်ႇမၼ်း ဝႃႈၸိူင်ႉၼႆၼေႃႈ။ ဢၼ်ၼႆႉ ၸွင်ႇႁဝ်းပွင်ႇၸႂ် မၼ်းဝႃႈၼႃႇ ဢပ်ႉပမႃႇတေႃး ဢမတံ ပတံ၊ ပေႃးမီးသတိၼႆ ပဵၼ်လွင်ႈတၢင်းတႃႇတေဢမ်ႇတၢႆဝႃႈ။ ဢၼ်ၼႆႉ ၸွင်ႇယွမ်းႁပ်ႉၼႆႉ။ ၵႂႃႇၵႂႃႇပႆပႆ ပေႃးမီးသတိ ၸွင်ႇၸႂ်ႈ ၸွင်ႇတေပဵၼ်ၽေး။ ဢမ်ႇပဵၼ်။ ဢမ်ႇပဵၼ်။ ပေႃးမီးသတိၼႆ မီးၺၢၼ်ႇၼႃႇ ၸႂ်ႈၼႃႇ။ ပေႃးမီးၺၢၼ်ႇ ပေႃးၼႆ မၼ်းသၢင်ႇၶျၢင်ႇၼေႃႈ။ ႁဝ်းၵႂႃႇၵႂႃႇပႆပႆၵေႃႈ ႁဝ်းသၢင်ႇၶျၢင်ႇ၊ ႁဝ်းၶီႇလူတ်ႉၶီႇၵႃး ႁဝ်းႁေႃႈလူတ်ႉႁေႃႈၵႃးၵေႃႈ ႁဝ်းသၢင်ႇၶျၢင်ႇ မီးသတိ။ ပေႃးမီးသတိၼႆ ပႃးၺၢၼ်ႇ၊ ပေႃးပႃးၺၢၼ်ႇ ပေႃးၼႆ တိုၼ်းတႃႇတေပဵၼ်ၽေးၼႆႉ မၼ်းဢမ်ႇမီး၊ ၸွင်ႇတေမီး။ မီး။ ဢမ်ႇမီး။ ပေႃးဝႃႈမီးသတိ ပေႃးမီးသတိ ပေႃးၼႆ မိူၼ်ၸိူင်ႉၼင်ႇ ပိူၼ်ႈႁဵတ်းၶႅၵ်ႇလီပၢင်ၸႃႉ ပိူၼ်ႈမွၵ်ႇႁဝ်းၵႂႃႇၼေႃႈ မႃးႁူမ်ႈၵိၼ်ႁူမ်ႈလူႇၼႆ ၵႂႃႇၵိၼ်တၢင်းၸႂ်ၼေႃႈ။ ပေႃးၵႂႃႇၵိၼ် ပေႃးၼႆၸိုင် ပေႃးႁဝ်းမီးသတိ ပေႃးၼႆ ပိူၼ်ႈတႄႉ လဵင်ႉၽၵ်းလီၽၵ်းဝၢၼ်ၸႃႉႁေ ၵူၺ်းၼႃႇ တၢင်းယေႃးၵႃႇႁဝ်း တၢင်းၽၵ်းၼႆႉ ၸွင်ႇတေမႅၼ်ႈၵၼ်ၼႆ ပေႃးမီးသတိ ပေႃးၼႆ သၢင်ႇၶျၢင်ႇၵမ်းလဵဝ်။ ၸွင်ႇသၢင်ႇၶျၢင်ႇ။ သၢင်ႇၶျၢင်ႇဢေႃႈ။ သၢင်ႇၶျၢင်ႇဢေႃႈ။ ဢေႃႈ ဢၼ်ၼႆႉၵေႃႈ တၢင်းယေႃးၵႃႇၵေႃႈလႆႈ တၢင်းၽၵ်းဢၼ်ၼႆႉလႆႈ တေဢမ်ႇမႅၼ်ႈ။ ပေႃးၵဝ်ၵိၼ်တႄႉၼေႃႈ ၵိၼ်ၵႆႉသူပ်း ၵမ်းၵႂႃႇၶူပ်းၵႆႉတွင်ႉဢၼ်ၼႆႉၼႆ မၼ်းဝူၼ်ႉၸိူင်ႉၼႆၵမ်းလဵဝ် ၸွင်ႇၸႂ်ႈ။ ၸႂ်ႈဢေႃႈ။ ပေႃးပဵၼ်ၸိူင်ႉၼၼ် ၸွင်ႇတေပဵၼ်ၵိၼ်။ ဢမ်ႇပဵၼ်။ ဢမ်ႇပဵၼ်ၵိၼ်ၼေႃႈ ၵမ်းၼႆႉၼေႃႈ မၼ်းတေလိူၵ်ႈၵိၼ်မဵဝ်းဢၼ်မႅၼ်ႈဢေႃႈ ၸွင်ႇၸႂ်ႈ။ ဢေႃႈ ၼႆဝႃႈ ပေႃးၵိၼ်တႄႉ ဢမ်ႇၵႃႈႁိုဝ် ဢေႈ ၶၢၼ်ႉၶၢမ်ႇၼႆၵေႃႈ မဵဝ်းလီမဵဝ်းဝၢၼ် မဵဝ်းဢၼ်မႅၼ်ႈမၼ်း မၼ်းတေဢမ်ႇၵိၼ် မၼ်းတေလိူၵ်ႈၵိၼ်ဢၼ်မႅၼ်ႈမၼ်းၵူၺ်း။ ပေႃးပဵၼ်ၸိူင်ႉၼႆ ပေႃးၼႆ မိူၼ်ၸိူင်ႉမၼ်းမီးလိူတ်ႈလိူဝ်ၼႆၼႃႇ မၼ်းမီးလိူတ်ႈလိူဝ်ႁဝ်း မိူၼ်ၸိူင်ႉဢၼ်ဝႃႈ ၼလူင်းတူၺ်းၵျေႃးၵိၼ်းၶဝ်ၸိူင်ႉၼႆ ပေႃးဝႃႈၵိၼ်ၼိူဝ်ႉမူ ၸွင်ႇတေမႅၼ်ႈ။ မႅၼ်ႈႁႃႉ။ မႅၼ်ႈ ၶိုၼ်ႈၵမ်းလဵဝ်။ ၼလူင်းတူၺ်းၵျေႃးၵိၼ်း ဝၢင်းၵေႃႈ မဵဝ်းၼိူဝ်ႉမူၼႆႉ မၼ်းၶႆမၼ်းမၼ်း ၸိူင်ႉၼၼ်ၼႃႇ။ ၼႂ်းသဵၼ်ႈမူႇလိူတ်ႈ မူႇႁူဝ်ၸႂ်ႁဝ်းၼၼ်ႉ မၼ်းပဵၼ်ၶႆမၼ်းလႄႈ မၼ်းပေႃးတိပ်ႇဢဝ်ဢႃႈ ၼေႃႈ။ ႁဝ်းၵႂႃႇၵိၼ်မဵဝ်းၶႆမဵဝ်းမၼ်းထႅင်ႈ ဝႃႈၼႆ ၵမ်းပိၵ်ႉႁေ ၸွင်ႇပဵၼ်လႆႈ။ လႆႈ။ ၼၼ်ႉၼႃႇ ပေႃးဝႃႈႁဝ်းၵႂႃႇထိုင်ၵႃႈတီႈၽိူၼ်ၶဝ်ႈ ဝႃႈၼႆ ႁဝ်းဢၼ်ၼင်ႈ ဝႃႈၼႆၵေႃႈ ပေႃးမီးသတိၼႆ သၢင်ႇၶျၢင်ႇၵမ်းလဵဝ်။ ဢေႃႈ ပေႃးၵဝ်ၵိၼ်ဢၼ်ၼႆႉ တေပဵၼ်တုၵ်ႉၶၼႆ ၼႆ ပဵၼ်ၵိၼ်ဢေႃႈ ၼေႃႈ။ မၼ်းတေလိူၵ်ႈၵိၼ်ဢၼ်မႅၼ်ႈမၼ်း။ ပေႃးပဵၼ်ၸိူင်ႉၼႆ ပေႃးၼႆ လိူတ်ႈမၼ်းၵေႃႈဢမ်ႇၶိုၼ်ႈဢေႃႈ ၼေႃႈ။ ၼလူင်းတူၺ်းၵျေႃးၵိၼ်းမၼ်းၵေႃႈ တေဢမ်ႇထႃႈ ၸွင်ႇတေထႃႈ။ ဢမ်ႇထႃႈ။ ပဵၼ်ၸိူင်ႉၼႆဢေႃႈ။ ပေႃးမီးသတိၼႆ ၺၢၼ်ႇၼႆႉၶဝ်ႈမႃးၵမ်းလဵဝ်။ ၼၼ်ႉၸင်ႇဝႃႈ သတိၼႆႉ ပဵၼ်လွင်ႈတၢင်းတႃႇတေဢမ်ႇတၢႆ ၸွင်ႇၸႂ်ႈ။ ၸႂ်ႈ။ ပေႃးဢမ်ႇမီးသတိ ႁႂ်ႈပဵၼ်လွင်ႈတၢင်းတႃႇတေတၢႆ ဢမ်ႇလႆႈၵိၼ်ႁိုင်ဢဝ်မႂ်းၼႆ ၶွင်ၵႃႈမီးၵႃႈတႃႇပေႃးၼႃႇၵေႃႈမႆႈ ၸွင်ႇၸႂ်ႈ။ ၸႂ်ႈ။ ပေႃးပဵၼ်ၸိူင်ႉၼၼ် တေပဵၼ်ႁိုဝ်ဢႃႈ။ ႁႂ်ႈမီးလိူတ်ႈလိူဝ်ၼႆၼႃႇ။ ၼလူင်းတူၺ်းၵျေႃးၵိၼ်းၵေႃႈမီး ၼလူင်းယေႃးၵႃႇၵေႃႈမီး လိူတ်ႈလိူဝ်ၵေႃႈမီး ႁဵတ်းၼႆၶွင်မႂ်း ႁႂ်ႈၵႃႈမီးၵႃႈတၢပ်ႈၼိူဝ်ႉမူ ပေႃးၼႆတႄႉ ၵွႆးၼႃႇ။ ၸႂ်ႈႁႃႉ။ ၸႂ်ႈဢေႃႈ။ ယူႇၵမ်းလိူတ်ႈၶိုၼ်ႈၼႆ ႁူဝ်ၶႆႈတင်းဝၼ်းဢေႃႈ။ ဢၼ်ၵိၼ်တႄႉၵမ်းၵူၺ်း ၸွင်ႇၸႂ်ႈ။ ၸႂ်ႈဢေႃႈ။ ဢၼ်ၼႆႉၼႃႇ ပေႃးဢမ်ႇမီးသတိ ပဵၼ်လွင်ႈတၢင်းတႃႇတေတၢႆဝႃႈ။ ၽြႃးပဵၼ်ၸဝ်ႈႁေႃးဝႆႉၼႆႉၼႃႇ ဢမ်ႇမီးၶေႃႈထဵင် ၸွင်ႇမီး။ မီးဢႃႈ။ မၼ်းမႅၼ်ႈ ၵႂၢမ်းၽြႃးမႃးၼႆႉၼႃႇ။ ဢၼ်ၼႆႉ ဢဝ်ၶႂ်ႈပၼ်တၢင်းၶႆႈၸႂ်ၼေႃႈ။ ပေႃးဝႃႈမီးသတိၼႆ တၢႆၵေႃႈမိူၼ်ၵၼ်တင်းဢမ်ႇတၢႆၵူၺ်းဝႃႈ ပေႃးမီးသတိၼႆၼႃႇ။ ပေႃးမီးသတိပေႃးၼႆ မဵဝ်းၼႆႉလီႁဵတ်း မဵဝ်းၼႆႉဢမ်ႇလီႁဵတ်းၼႆၵေႃႈ ႁဝ်းႁူႉဝႃႈ။ ပေႃးႁူႉပေႃးၼႆ ဢၼ်လီႁဵတ်းၼၼ်ႉ ႁဝ်းငိူင်ႉႁဝ်းဝႄႈ၊ ဢၼ်လီႁဵတ်းၼၼ်ႉ ႁဝ်းႁဵတ်းႁဝ်းသၢင်ႈ ႁဝ်းဢၢင်ႈႁဝ်းပွင်ပေႃးၼႆၸိုင် ၵူၼ်းၵေႃႉၼၼ်ႉ ထိုင်တီႈဝႃႈမၼ်းတၢႆၼႆၵေႃႈ ၸွင်ႇတေတူၵ်းတီႈၶျေႃႉ၊ ဢမ်ႇတူၵ်းတီႈၶျေႃႉ။ ပေႃးတၢႆပေႃးၼႆ မိူၼ်ၸိူင်ႉပေႃးၵႂႃႇပဵၼ်မိူင်းၽီပေႃးၼႆ ၶႅၼ်းၼႃႇၼႃႇ။ မိူင်းၽီၼႆႉ ပေႃးၵုသူဝ်ႇသူင်ႇပေႃးၼႆ ငၢႆႈၼႃႇ။ မိူၼ်ၸိူင်ႉၵူၼ်းၸၢႆးၵေႃႉၼွၼ်းလပ်းႁေ တိုၼ်ႇမႃးၸိူင်ႉၼၼ်ၵူၺ်းဢႃႈ။ မိူင်းၽီၼႆႉ ပေႃးၵုသူဝ်ႇသူင်ႇၼႃႇ မိူၼ်ၸိူင်ႉႁဝ်းၼွၼ်းလပ်းႁေ တိုၼ်ႇမႃးၵူၺ်းၼေႃႈ။ ဢၼ်ႁဝ်းတၢႆမိူင်းၵူၼ်းၼႆႉ မိူၼ်ၸိူင်ႉႁဝ်းၼွၼ်းလပ်းၵႂႃႇၵူၺ်း။ ပေႃးႁဝ်းၵႂႃႇပေႃႇမိူင်းၽီပေႃးၼႆ မိူၼ်ၸိူင်ႉႁဝ်းတိုၼ်ႇမႃးၵူၺ်းဝႃႈ။ ၵူၼ်းၸၢႆးၵေႃႉၼွၼ်းလပ်းႁေ တိုၼ်ႇမႃးၼႆႉ ၸွင်ႇတေမီးတၢင်းယၢပ်ႇႁႃႉ။ ဢမ်ႇယၢပ်ႇႁႃႉ။ ၼွၼ်းလပ်းႁေ ပေႃးတိုၼ်ႇမႃးၼႆၵေႃႈယဝ်ႉၼေႃႈ။ ၼႆႉၵေႃႈမိူၼ်ၼၼ်ဝႃႈ။ မိူင်းၽီၼၼ်ႉ ပေႃးၵုသူဝ်ႇသူင်ႇပေႃးၼႆ ၼေႃႈ ၵႂၢမ်းမၢၼ်ႈၶဝ်တႄႉ ၶဝ်ဝႃႈႁိုဝ် ဢိတ်းတေႃးယွၵ်ႇၵျႃး ၼူဝ်းတေႃးလႃးတု ၼႆၶဝ်ဝႃႈၼႃႇ။ မိူၼ်ၸိူင်ႉၵူၼ်းၸၢႆးၵေႃႉၼွၼ်းလပ်းႁေ တိုၼ်ႇမႃးၸိူင်ႉၼၼ်ၵူၺ်းဝႃႈ။ ၼွၼ်းလပ်းတီႈမိူင်းၵူၼ်းၼႆႉ ၽိူဝ်ႇတိုၼ်ႇမႃးၵႂႃႇမီးယူႇမိူင်းၽီပုၼ်ႉၼႃႇ ပဵၼ်ၸိူင်ႉၼႆ။ ပေႃးၵုသူဝ်ႇသူင်ႇၼႆ ပေႃးၵုသူဝ်ႇသူင်ႇၵေႃႈ ၵႆၸႂ်ၵဝ်လႄႈ ၼေႃႈ။ ပဵၼ်ၸိူင်ႉၼၼ်ၼႃႇ။ ၼၼ်ႉၸင်ႇဝႃႈ တၢႆၵေႃႈမိူၼ်ၵၼ်တင်းဢမ်ႇတၢႆၵူၺ်းဝႃႈ ပေႃးမီးသတိၼႆႉၼႃႇ ၸွင်ႇၸႂ်ႈ။ ပေႃးဝႃႈဢမ်ႇမီးသတိ ပေႃးၼႆ ဢမ်ႇပႆႇတၢႆၵေႃႈ မိူၼ်တင်းၵူၼ်းတၢႆၵူၺ်းယဝ်ႉၼႆဝႃႈ။ ၵူၼ်းတၢႆၼႆႉ တူၺ်းဢဝ်ၸဝ်ႈသြႃႇႁဝ်းၼႆႉၼႃႇ ၸွင်ႇၸႂ်ႈၸၢင်ႈႁဵတ်းသင်။ တႃႇဢမ်ႇၸၢင်ႈလုၵ်ႉႁဵတ်းသင်ဢႃႈ။ ဢူဝ်း တၵႃႇမႃး ပေႃးတဵမ်ၵျွင်းၼႆ လုၵ်ႉလၢတ်ႈတေႃႇၵေႃႈ ဢမ်ႇၸၢင်ႈဢဝ်ဢႃႈ။ တႃႇတေႁဵတ်းၵၢၼ်တႃႇၼၵေႃႈ ၸွင်ႇၸၢင်ႈ။ ၵၢၼ်တႃႇၼၵေႃႈ ဢမ်ႇၸၢင်ႈ၊ ၵၢၼ်သီႇလၵေႃႈ ဢမ်ႇၸၢင်ႈ၊ ၵၢၼ်ၽႃႇဝၼႃႇၵေႃႈ ဢမ်ႇၸၢင်ႈႁဵတ်းသင်ဢဝ်ဢႃႈ။ ပေႃးတၢႆမႃးၼႆ ဢမ်ႇၸၢင်ႈႁဵတ်းသင် ၼေႃႈ။ ပီႈၼွင်ႉမႃး တၵႃႇမႃး တႃႇဢမ်ႇၸၢင်ႈတူင်ႉတၵ်ႉဢဝ်ဢႃႈ ၼေႃႈ။ ၼၼ်ႉၸင်ႇဝႃႈ ပိူၼ်ႈႁဵတ်း သွမ်းတၢင်တူဝ်ၼႆႉ သွမ်းၵူႈၸႃႉၼႆႉ ၼႆႉၼႃႇ။ ယွၼ်ႉပိူဝ်ႈမၼ်းၸဝ်ႈ ဢမ်ႇပဵၼ်လႆႈ ဢမ်ႇၸၢင်ႈႁဵတ်းဢဝ်လႄႈ တၵႃႇၶဝ် ပီႈၼွင်ႉၶဝ်ၸိူဝ်းၼႆႉ လႆႈတၢင်တူဝ်မၼ်းၸဝ်ႈ ႁဵတ်းပၼ် ႁႅၼ်းပၼ် ဝူၺ်ႇပၼ်ၵုသူဝ်ႇမၼ်း ပိူၼ်ႈဝႃႈ သွမ်းတၢင်တူဝ် ၼႆဝႃႈၼႆၼႃႇ။ ၵူၺ်းၼႃႇ တၢင်တူဝ်ၼႆႉ ႁဝ်းဝႃႈ မၼ်းတေဢမ်ႇပေႃးၼၵ်းၸူမ်လီႁႃႉ ဝႃႈ ႁႅၼ်းၵူႈၸႃႉ ၵူႈၸႃႉၼႆႉ ၵႂၢမ်းတႆးႁဝ်း ၵႂၢမ်းမၢၼ်ႈႁဝ်း ၵႂၢမ်းမၢၼ်ႈ ၵႂၢမ်းမၢၼ်ႈၼေႃႈ။ ၵူၺ်းၼႃႇ ပေႃးၸႂ်ႉၵႂၢမ်းမၢၼ်ႈ ပေႃးၼႆ ႁၢင်ႈတိူဝ်ႉယိၼ်းလီဝႆႉ ႁႅၼ်းၵူႈၸႃႉဝႃႈ ၼေႃႈ ၼေႃႈ။ ပေႃးဝႃႈ သွမ်းတၢင်တူဝ်ၼႆႉ မၼ်းပေႃးၶႂ်ႈတိူဝ်ႉယိၼ်းလီၼၼ်ႉၼႃႇ။ ဝႃႈႁေ ၼၼ်ႉလႄႈ ႁဝ်းပွင်ႇၵၼ် ၵႂၢမ်းမၢၼ်ႈၵေႃႈ မိူၼ်တင်းၵႂၢမ်းတႆးၵၼ်ၼေႃႈ။ ပေႃးပွင်ႇၵၼ်ၵေႃႈ ယဝ်ႉၼႃႇ ၵႂၢမ်းၼႆႉၼႃႇ။ ပိူင်လူင်တႄႉ လူဝ်ႇပွင်ႇၵူၺ်း။ ယွၼ်ႉပိူဝ်ႈမၼ်းၸဝ်ႈ ဢမ်ႇႁဵတ်းလႆႈလႄႈ ၼႆႉၼႃႇ ပီႈၼွင်ႉမၼ်း တၵႃႇမၼ်းၸိူဝ်းၼႆႉ လႆႈတၢင်တူဝ် ႁဵတ်းပၼ် ႁႅၼ်းပၼ်ၼၼ်ႉ ပိူၼ်ႈဝႃႈ သွမ်းတၢင်တူဝ် ၼၼ်ႉၵေႃႈ သွမ်းၵူႈၸႃႉ ႁႅၼ်းသွမ်း ႁႅၼ်းၵူႈၸႃႉ။ ပေႃးတၢႆယဝ်ႉၼႆ မၼ်းဢမ်ႇၸၢင်ႈႁဵတ်းသင်ၼၼ်ႉၼႃႇ။ ၵူၼ်းႁဝ်းၼႆႉၵေႃႈ ပေႃးဝႃႈဢမ်ႇမီးသတိ ပေႃးၼႆ မဵဝ်းလီႁဵတ်း ဢမ်ႇႁဵတ်း မဵဝ်းဢမ်ႇလီႁဵတ်းၵေႃႈ ဢမ်ႇၵႂႃႇႁဵတ်းႁႂ်ႈၼႆႁိုဝ်။ မိူၼ်ၸိူင်ႉၵူၼ်းတၢႆၵူၺ်းဝႃႈ ဢမ်ႇထူးသင်ဝႃႈၼၼ်ႉၼႃႇ ၼေႃႈ။ ၵၢၼ်တႃႇၼၵေႃႈ ဢမ်ႇလႆႈ၊ ၵၢၼ်သီႇလ ၵၢၼ်ၽႃႇဝၼႃႇၵေႃႈ ဢမ်ႇၸၢင်ႈ ဢမ်ႇႁဵတ်းသင်လႆႈဝႃႈ။ ပေႃးၵူၼ်းဢမ်ႇမီးသတိၼႆ မၼ်းလိုမ်းတူဝ်လိုမ်းႁၢင်ႈၼႃႇ ၸွင်ႇၸႂ်ႈ။ ဢေႃႈ ၵူၼ်းႁဝ်းၼႆႉ ပေႃးတၢႆမႃး ပေႃးၼႆ ဢၼ်တေၸပ်းၸွမ်းႁွမ်းပႆၸဝ်ႈၵဝ်ႇၼႆႉ ဢမ်ႇမီးသင်ဢေႈ။ လိူဝ်သေ တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇၼႆၵေႃႈ မၼ်းဢမ်ႇႁူႉ။ ပေႃးမၼ်းႁူႉၼႆ ၸွင်ႇတေႁဵတ်း ဢမ်ႇႁဵတ်း ၵႂႃႇၵႂႃႇၵျွင်းဢေႈၼႆၵေႃႈ တၢင်းႁွင်ႉၵႂႃႇၵျွင်း တၢင်းပဵၼ်ယၢပ်ႇဢႃႈ ၵမ်ႈၽွင်ႈၼႆၼႃႇ။ ပေႃးမီးသတိၼေႃႈ သူယၢမ်ႈယိၼ်းႁိုဝ် ၸဝ်ႈတႃႇသႅင်ဝႃႈၼၼ်ႉ ႁွင်ႉၵႂႃႇၵျွင်းၼၼ်ႉၼႃႇ ၵႂႃႇၵႂႃႇၵျွင်းဢေႈ ၵႂႃႇႁဵတ်းသင်ၵျွင်း ၵႂႃႇဢဝ်ၵုသူဝ်ႇ ၵႂႃႇလူႇၵႂႃႇလွင်း ၼႆဝႃႈၼႃႇ။ ၵူၼ်းၵႂႃႇၵျွင်း ၵူၼ်းထုၵ်ႇၼီႈမုၼ်ၸဝ်ႈဝႆႉၼႃႇ ႁဵတ်းႁိုဝ် ၼေႃႈ။ သတိဢမ်ႇမီးၼႃႇ ပေႃးဢမ်ႇမီးသတိ ပေႃးၼႆ ၺၢၼ်ႇၼႆႉ ၸွင်ႇတေမီး၊ ပေႃးဢမ်ႇမီးၺၢၼ်ႇ ပေႃးၼႆၵေႃႈ သတ်ႉထႃႇ ၼွင်ႉၸွင်ႇတေမႃး။ ၺၢၼ်ႇၵေႃႈဢမ်ႇမီး သတ်ႉထႃႇၵေႃႈဢမ်ႇမီး ၼႆၵေႃႈဝႃႈလၢႆ။ ၽြႃးပဵၼ်ၸဝ်ႈ ပေႃးဝႃႈၼႃႇ သတ်ႉထႃႇၼႆႉ မိူၼ်မိုဝ်း။ ပေႃးဝႃႈဢမ်ႇမီးသတ်ႉထႃႇၼႆ မိူၼ်ၵူၼ်းဢမ်ႇမီးမိုဝ်းဝႃႈ။ ၵူၼ်းဢမ်ႇမီးမိုဝ်းၼႆ မၼ်းပုတ်းၵႂႃႇတီႈႁူဝ်ၶႅၼ်မၼ်းၼႆ မိုဝ်းဢမ်ႇမီး။ ပိူၼ်ႈပၼ်သင်ၵေႃႈ ၸွင်ႇတေၸၢင်ႈဢဝ်၊ ဢမ်ႇၸၢင်ႈဢဝ် ဢမ်ႇၸၢင်ႈဢဝ်သင်ဢႃႈ ၼႆ။ မိူၼ်ၼၼ် ၵူၼ်းႁဝ်းၼႆႉၼႃႇ ဢဝ်ပဵၼ်ၸိူင်ႉၼၼ်ၵႂႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈဝႃႈ ႁႂ်ႈမီးသတိ ၵူႈၸူဝ်ႈၶၢဝ်းယၢမ်း၊ ဢမ်ႇၼၼ်ၵေႃႈ ႁႂ်ႈယူႇၸွမ်းသတိတႃႇသေႇ။ ၵႂၢမ်းၶေႃႈမၢႆၼိုင်ႈ ၸွင်ႇၸႂ်ႈ။ ၶေႃႈမၢႆၼိုင်ႈၼႆႉ သႂ်ႇတူၺ်းလႃႈ။ ပေႃးႁဝ်းထွမ်ႇၵႂၢမ်းၽြႃးပဵၼ်ၸဝ်ႈ ယူႇၸွမ်းႁဵတ်းၸွမ်း ပေႃးၼႆ တၢင်းလၵ်းတၢင်းလႅမ် တၢင်းႁူႉတၢင်းႁၼ်ၼႆႉ တိုၼ်းၶိုၼ်ႈမႃးၵမ်းလဵဝ်။ မိူဝ်ႈႁဝ်းယူႇယၢၼ်ႇၵုင်ႇ မီးမုၼ်ၸၢင်းပႃး သတိၼႆႉ မၼ်းတိုၼ်းၽိုၵ်းဢဝ်ဢႃႈ မုၼ်ၸၢင်းပႃးၼႆႉၼႃႇ။ ၵႂႃႇလႂ်ၵေႃႈ မၼ်းသတိတႃႇသေႇ၊ ပေႃးသတိပေႃးၼႆၵေႃႈ မၼ်းတွင်းၸွမ်းဢႃႈ ၺၢၼ်ႇၼႆႉပႃးတႃႇသေႇ။ ႁဝ်းၵႂႃႇၶိုၼ်ႈသူၺ်ႇတၵုင်ႇၼႆႉ ပေႃးၶိုၼ်ႈၼႃႈတၢင်းဢွၵ်ႇပေႃးၼႆ ၶူႈလႆမီးလၢႆသိၵ်ႈၼႆ မၼ်းပေႃးတွင်းဝႆႉဢႃႈ ႁူႉဝႆႉဢႃႈ။ ႁဝ်းၼႆႉ ႁဝ်းၶိုၼ်ႈၵႂႃႇ ႁဝ်းဢမ်ႇမီးသတိၼႃႇ ပႆၶိုၼ်ႈၵႂႃႇၵေႃႈ ထိုင်ၼိူဝ်ၶူႈလႆမီးလၢႆသိၵ်ႈ ႁဝ်းဢမ်ႇႁူႉ။ မၼ်းၼႆႉ ပေႃးၶိုၼ်ႈၼႃႈတၢင်းဢွၵ်ႇ မီးလၢႆသိၵ်ႈ၊ ၶိုၼ်ႈၼႃႈတၢင်းႁွင်ႇ မီးလၢႆသိၵ်ႈ၊ ပေႃးၶိုၼ်ႈၼႃႈတၢင်းၸၢၼ်း မီးလၢႆသိၵ်ႈ ႁဵတ်းၼႆၼိုင်ႈ။ ၵူၼ်းမီးသတိၼႆႉ ၺၢၼ်ႇၼႆႉ တိုၼ်းပႃးမႃးတိၵ်းတိၵ်းဢႃႈ ၸွင်ႇၸႂ်ႈ။ ၸွင်ႇပဵၼ်ၼၼ်။ ပဵၼ်ၼၼ်ၼေႃႈ။ တူၺ်းလႄႈ ပေႃးသူၶဝ်ႈၵမ်ႇမထၢၼ်းပေႃးၼႆ တြႃးပျႃးသြႃႇၶဝ် ၸႂ်ႉႁဵတ်းသင်။ ဢေႃႈ ၸႂ်ႉသတိၶႃႈ။ ၸႂ်ႉပၼ် ၸႂ်ႉႁႂ်ႈယူႇၸွမ်းသတိ တီႈဢမ်ႇၸႂ်ႈႁႃႉ။ ဢေႃႈ ၼေႃႈ။ ဢေႃႈ ပေႃးမီးသတိၼႆ မၼ်းမီးၺၢၼ်ႇၼၼ်ႉၼႃႇ ၶႂ်ႈဝႃႈၼေႃႈ။ ပေႃးမီးသတိၼႆ မီးၺၢၼ်ႇၼၼ်ႉၼႃႇ။ ၼင်ႇႁိုဝ်ၺၢၼ်ႇႁဝ်းတေၶိုၼ်ႈၼႆ တေလႆႈဢဝ်သတိၼမ်းၼႃႈတႃႇသေႇ ၼေႃႈ။ တီႈတူဝ်ႁဝ်းပဵၼ်မႃးၸိူင်ႉႁိုဝ် ပေႃႇမႃးၸိူင်ႉႁိုဝ်ၵေႃႈ ႁူႉၸွမ်း တွင်းၸွမ်း တွင်းၸွမ်း ဢၼ်ဝႃႈၼၼ်ႉ ၸွင်ႇဝႃႈ ပေႃးမီးသတိၼႆ မၼ်းမီးၺၢၼ်ႇၼေႃႈ။ ယွၼ်ႉၼၼ်လႄႈ ၵူၼ်းဢၼ်ပိူၼ်ႈလႄႇၵႂႃႇႁႃယွၼ်း မိူၼ်ၸိူင်ႉၵႂႃႇႁႃၵၢၼ် မိူၼ်ၸိူင်ႉၼင်ႇ ၶွမ်ႇပၼီႇၶဝ်သင်ၶဝ်ၸိူဝ်းၼၼ်ႉ ပေႃးတေၶဝ်ႈၵၢၼ် ပေႃးၼႆ ပိူၼ်ႈႁွင်ႉ ဢိၼ်ႇထႃႇဝိဝ်းၼႆ ၸွင်ႇသူယၢမ်ႈႁၼ် ယၢမ်ႈႁၼ်ၼေႃႈ။ ၵမ်ႈၽွင်ႈၼႆႉ ၸိူဝ်းဢၼ်မီးသတိၼႆႉ ၵႂႃႇၵႂႃႇပႆပႆၵေႃႈ မၼ်းၵႂႃႇပႅတ်ႈလၢႆၼၼ်ႉၼႃႇ။ မိူၼ်ၸိူင်ႉမိူဝ်ႈၵႆႈၼၼ်ႉ သင်ၸိူဝ်ႉဝႃႈ ဢၼ်ပဵၼ်ၸွင်ႈတၢၼ်း သူၺ်ႇတၵုင်ႇ ၼႃႈတၢင်းဢွၵ်ႇၼႆႉ မၼ်းတေမီးလၢႆသိၵ်ႈၼႆ ပေႃးထၢမ်မႃးဝႃႈၼႆ မိူၼ်ၸိူင်ႉ တၢင်း ပေႃးထၢမ်မိူၼ်ၸိူင်ႉႁဝ်း ဢၢႆႈတၢင်းဢၼ်မုၼ်ၸၢင်းမိူဝ်ႈၵႆႈၼႆဝႃႈၼႆ မုၼ်ၸၢင်းၼၼ်ႉ မၼ်းလၢတ်ႈလႆႈငၢႆႈငၢႆႈဢိူဝ်ႈ။ ဢေႃႈ မၼ်းမီးသတိၼႃႇ။ ဢေႃႈ ၸွင်ႇၸႂ်ႈ။ ၸႂ်ႈ။ ပေႃးမီးသတိ ပေႃးၼႆ ၸိုင်မၢတ်ႈၼႆႉ မၼ်းမၢတ်ႈမၼ်းတွင်းလႆႈၵမ်းလဵဝ် ၺၢၼ်ႇၼႆႉၶဝ်ႈမႃးၵမ်းလဵဝ်ၼေႃႈ။ ၼႃႈတၢင်းဢွၵ်ႇၼႆႉ မီးလၢႆသိၵ်ႈဢိူဝ်ႈၼႆ ပေႃးမၼ်းလၢတ်ႈလႆႈ ပေႃးၼႆၵေႃႈ ယဝ်ႉၼေႃႈ။ ဢေးသေ ဢေႃႈ တႃႇတေၶဝ်ႈၵၢၼ်ႁဵတ်းၵုမ်ႇ ၶဝ်ႈႁဵတ်းၵၢၼ်ၼႂ်းၵုမ်ႇပၼီႇၼႆႉ ငၢႆႈၵႂႃႇဝႃႈ ဢမ်ႇမီးတၢင်းယၢပ်ႇၽင်ၼႃႇ။ ပေႃးဢၼ်သဵင်ႁဝ်းၼႆႉၵႂႃႇလၢမ်းတႃႇ မီး 100 ၵူၺ်းၼႆ ဝႃႈတူၺ်းဢဝ် ၸွင်ႇတေမႅၼ်ႈ။ ပေႃးဢမ်ႇမႅၼ်ႈၵေႃႈယဝ်ႉၼႃႇ ၵမ်းလဵဝ်ၵူၺ်းၼႃႇ။ ၵႂႃႇလၢမ်းပတ်ႉဢဝ်လႆႈ မၼ်းလႆႈလူးၼေႃႈ။ မၼ်းပဵၼ်ၸိူင်ႉၼႆ ႁဝ်းၶႂ်ႈဝႃႈၼေႃႈ။ ပေႃးမီးသတိလႄႈၵူၼ်း မီးသတိလႄႈၵူၼ်း မီးသတိၼႆႉ မၼ်းလႆႈၵႂႃႇၵၼ်ၽႃႉလႆႈလိၼ်တႄႉတႄႉ။ ၵူၼ်းၶဝ်ႈတြႃးၵၼ်ၵေႃႈ တူဝ်ၼၼ်ႉၼႃႇ ဢၼ်မီးသတိမၼ်ႈမၼ်ႈၵိုမ်းၵိုမ်းၼႆႉ တိုၼ်းၺၢၼ်ႇမၼ်းၶိုၼ်ႈၵမ်းလဵဝ်။ ပေႃးဝႃႈသတိမီး ၵုမ်ႇၸႂ်ၽူင်ႉၸႂ်ပိဝ် ႁႂ်ႈၵုမ်ႇဝူၼ်ႉၵုမ်ႇႁၢင်ႈၼၼ်ႉ ႁူဝ်ၸႂ်ၵုမ်ႇမိူဝ်းလဵဝ် တၢင်းႁိူၼ်းမိူဝ်းၼႆႉတႄႉ မၼ်းၵေႃႈဢမ်ႇလႆႈႁၢင်ႈ ၸွင်ႇၸႂ်ႈ။ တူၺ်းလႃႈ ၵူၼ်းၶဝ်ႈတြႃးၵၼ်ၵေႃႈ တေဢမ်ႇမိူၼ်ၵၼ်။ ဢၼ်မီးသတိၼၼ်ႉ ၺၢၼ်ႇမၼ်းတိုၼ်းၶိုၼ်ႈၵမ်းလဵဝ်၊ ဢၼ်မီးသတိၼၼ်ႉ လၢတ်ႈႁၢင်ႈၵေႃႈ ဢမ်ႇဢွၵ်ႇလႆႈႁၢင်ႈ ၼေႃႈ။ ပေႃးဢမ်ႇယုမ်ႇမႃးၸၢမ်းတူၺ်းဢႃႈၼႃႈ ၵမ်ႈၽွင်ႈဝႃႈ မိူၼ်ၸိူင်ႉႁဝ်းၽုၺ်ႇပၢင်တြႃး ၵမ်ႈၽွင်ႈဢမ်ႇႁူႉၽၢႆ သင်ၸိူဝ်ႉပိူၼ်ႈၵိၼ်ၵိၼ်ၼွၼ်းၼွၼ်း ဢူဝ်ႈ ႁဵတ်းၼၼ် ပိူၼ်ႈမၢတ်ႈတွင်းႁၢင်ႈၵေႃႈ ၸွင်ႇၸဝ်ႈၶဝ်တေႁူႉၼႆၼၼ်ႉၼႆဝႃႈ မႃးထၢမ်ၼႃႈ။ ၶွင်ပိူၼ်ႈၸႅတ်ႈဢဝ် ၼိုင်ႈဝၼ်းၼိုင်ႈပွၵ်ႈလူး ၸွင်ႇၸႂ်ႈ။ ၸႅတ်ႈဢဝ် ၼိုင်ႈဝၼ်းၼိုင်ႈပွၵ်ႈၼႃႈ ၵႆႉယေႃးၵီႇလၢတ်ႈတူၺ်းလူး ၼေႃႈ။ တႄႇမိူဝ်ႈဝႃးမႃး တေႃႇထိုင်မိူဝ်ႈၼႆႉ ၼေႃႈ ၼႂ်းတူဝ်ၼႂ်းၸႂ် ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် မၼ်းတေလၢတ်ႈမႃးဝႃႈ။ ပေႃးလၢတ်ႈမႃး ပေႃးၼႆ ပေႃးမၼ်းလႅၼ်ၵေႃႈ လွင်ႈလႅၼ်ႁူႉလီၼႃႇ၊ ပေႃးမၼ်းႁဵတ်းဝႃႈၼႆၵေႃႈ လွင်ႈမၼ်းႁဵတ်းၼႆႉ မၼ်းႁူႉလီဢေႃႈ။ ၸွင်ႇၸႂ်ႈ။ မိူၼ်ၸိူင်ႉၵုၼ်တဵင်းၼႃႇ ဝၢၼ်ႈၵုၼ်တဵင်း ဢၼ်ပိူၼ်ႈယၢမ်ႈၽႅဝ်ဢႆႈပွၵ်ႈၼၼ်ႉ တင်းဢၼ်ၵူၼ်း ဢၼ်ပိူၼ်ႈယၢမ်ႈၽႅဝ်တႄႉၼႆႉ မၼ်းတေဢမ်ႇမိူၼ်ၵၼ်ၼႃႇ။ ဢၼ်ပိူၼ်ႈယၢမ်ႈၽႅဝ်တႄႉတႄႉ ၶုၼ်တၢင်းၼႆႉ မၼ်းၵႂႃႇၸိူင်ႉႁိုဝ် မၼ်းမီးၸိူင်ႉႁိုဝ် ပဵၼ်ၵႃႈလႂ် မီးလႂ်ၸိူင်ႉၼႆ ပေႃးပိူၼ်ႈထၢမ်ပေႃးၼႆၼႃႇ ဝၢၼ်ႈတဵင်းၼႆႉ ၵုၼ်တဵင်းၼႆႉ မၼ်းမီးဢီႈသင်ၼႆ ၵမ်းလိုၼ်းသုတ်းဝႃႈ မီးၵွင်းမူးလူင် မီးၵွင်းမူး ၸႃႉၵႂႃႇၸိူင်ႉၼၼ် မၼ်းတေလၢတ်ႈမႃး ဢမ်ႇၸႂ်ႈႁႃႉ။ ပေႃးဢၼ်ပိူၼ်ႈယၢမ်ႈၽႅဝ်တႄႉၼႃႇ ပေႃးဢမ်ႇယၢမ်ႈၽႅဝ်တႄႉ ပေႃးၼႆ မၼ်းတေမီးၽၢႆႇလႂ်တဵင်းၼႆ ထၢမ်မႃးတူၺ်းၵွၼ်ႇၼႃႇ။ မၼ်းတေလၢတ်ႈၽိတ်းဢႃႉၼေႃႈ။ မီးဢီႈသင် မီးမၢႆ ပေႃးၶဝ်ႈၵႂႃႇၼႂ်းဝၢၼ်ႈၼႆႉ ဢၼ်ႁၼ်ထၢင်ႇထၢင်ႇသျႃးသျႃး တေမီးဢီႈသင်ၼႆ ပေႃးဢၼ်မၼ်းယၢမ်ႈၽႅဝ်ဢႆႈပွၵ်ႈ မၼ်းတေလၢမ်းပတ်ႉဢဝ်ဝႆႉၼႃႇ ၼေႃႈ။ တေမီးဢီႈသင်ၼႆ ၵမ်းလိုၼ်းသုတ်း ပေႃးၶဝ်ႈဝၢၼ်ႈမႃး ပေႃးၼႆ မီးၵွင်းမူး ဢမ်ႇၸႂ်ႈ မူၺ်ႇတေႃႇၼေႃႈ။ ၸွင်ႇၸႂ်ႈ။ ၼၼ်ႉ တၢင်ႇၵေႃႉၼႆႉ မၼ်းတေလၢတ်ႈဢီႈသင် ဝူၼ်ႉတူၺ်းလူးၼေႃႈ။ ဢၼ်ၸိူဝ်းလၢမ်းလၢတ်ႈလူင်းၵႂႃႇ ၸွင်ႇတေမႅၼ်ႈ။ မႅၼ်ႈၶႃႈ။ ပေႃးမၼ်း ဢၼ်ႁဝ်းႁူႉဝႆႉတႄႉ ဢေႃႈ မၼ်းလၢတ်ႈမႃးၼႆႉ မႅၼ်ႈ မႅၼ်ႈၼႆၵေႃႈ ၸွင်ႇႁူႉလႆႈႁႃႉၼႃႇ။ ပေႃးၸႅတ်ႈဝႃႈၼႆၼႃႇ ႁူႉလႆႈၵမ်းလဵဝ် ပွင်ႇၸႂ်လႆႈၵမ်းလဵဝ်။ ဢၼ်ၸွင်ႇဝႃႈ ၵမ်ႈၽွင်ႈၵေႃႈ လႅၼ်ႈဢဝ်ၵေႃႈ ၶဝ်မႃးႁူႉ ယႃႇပေၵႂႃႇထၢင်ႇၼႃႇ။ ၸႂ်ႈ။ မိူၼ်ၸိူင်ႉပီႈၼွင်ႉဝၢၼ်ႈတဵင်း ပီႈၼွင်ႉၵုၼ်တဵင်းၶဝ်ၼႆႉ ၵမ်းလိုၼ်းသုတ်းမႃး ၶဝ်လႆႈၶဝ်ယူႇၼႂ်းဝၢၼ်ႈၼႆႉ ၵႃႈလႂ်မီးသင်ၼႆ ႁူႉမူတ်းၸႂ်ႈႁႃႉ။ ဢၼ်ပိူၼ်ႈယၢမ်ႈၽႅဝ်ဢႆႈပွၵ်ႈ ပိူၼ်ႈမႃးလႅၼ်ဢဝ်ၼၼ်ႉ မၼ်းလၢတ်ႈၼႆႉမႅၼ်ႈ မႅၼ်ႈၼႆၵေႃႈ ႁူႉလႆႈႁႃႉ။ မၼ်းမိူၼ်ၼႆဢႃႉၼႃႇ ၶႂ်ႈပၼ်တၢင်းၶႆႈၸႂ်ၼေႃႈ။ ၼႆႉႁဝ်းၶႂ်ႈပၼ်တၢင်းၶႆႈၸႂ်ဝႃႈ သတိဢၼ်ဝႃႈ မၼ်းဢယေးယႂ်ႇမွၵ်ႈၼႆၼႆႉ ယွၼ်ႉပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈဝႃႈ ႁႂ်ႈယူႇၸွမ်းသတိ ၵူႈၸူဝ်ႈၶၢဝ်းယၢမ်းၼႃႇ ၼႆဝႃႈ။ မၢႆၼိုင်ႈ မၼ်းလၢတ်ႈဝႆႉၼႃႇ။ မၢႆသွင်မႃး ၺၢတ်ႈဝႃႈ သင်ႇၶႃႇရထမ်ႇမတႃႇ ဝႃႈ သင်ႇၶႃႇရသၽေႃးတြႃးလူင် ဢၼ်ႁဝ်းယူႇလူၺ်ႈယူႇၼၼ်ႉၵေႃႈ လူဝ်ႇႁူႉ မၼ်းဝႃႈၼႃႇ။ လူဝ်ႇႁူႉဢီႈသင်။ သင်ႇၶႃႇရသၽေႃးတြႃး ဢၼ်ႁဝ်းယူႇလူၺ်ႈဝႃႈ ၼေႃႈ ဢၼ်ႁဝ်းယူႇလူၺ်ႈ သင်ႇၶႃႇရ ဢၼ်ဝႃႈပဵၼ်ဢၼ်လႂ်ၼႆ တူဝ်လူင်ၼႆႉ ၼေႃႈ ၸႂ်ႈ။ တူဝ်လူင်ၼႆႉ ပိူၼ်ႈႁွင်ႉဝႃႈ သင်ႇၶႃႇရဝႃႈ တၵႃႇၶဝ်။ ႁဵတ်းသင်လႄႈ ႁွင်ႉဝႃႈ သင်ႇၶႃႇရလႃႇၼႆ သင်ႇၵရိယန္တိတိ သင်ႇၶႃႇရ လႆႈမႄးလႆႈတွင်းပၢၼ်ႇတႃႇသေႇလႄႈ ပိူၼ်ႈႁွင်ႉဝႃႈ သင်ႇၶႃႇရ ၼႆဝႃႈ။ ႁဵတ်းသင်လႄႈ ႁွင်ႉဝႃႈ သင်ႇၶႃႇရ လႆႈမႄးတႃႇသေႇ လႆႈတွင်းပၢၼ်ႇတႃႇသေႇလႄႈ ႁွင်ႉဝႃႈ သင်ႇၶႃႇရ။ ဢၼ်လႆႈမႄးတႃႇသေႇ လႆႈတွင်းပၢၼ်ႇတႃႇသေႇ မၼ်းပဵၼ်ဢၼ်လႂ်လႃႇ တူဝ်လူင်ႁဝ်းၼႆႉ တူဝ်ႁဝ်းၼႆႉ ၸွင်ႇသူလႆႈမႄး။ လႆႈမႄးဢေႃႈ။ ႁိုဝ်မႄး လၢတ်ႈတူၺ်းလူး။ သူႁိုဝ်မႄး။ ပေႃးၼင်ႈႁိုင်မႃး ၸွင်ႇၵူၼ်ႈႁႃႉ၊ ပေႃးၵူၼ်ႈ ၸွင်ႇလႆႈၽိုၼ်ႉႁႃႉ။ လႆႈၽိုၼ်ႉဢေႃႈ။ ဢၼ်ၽိုၼ်ႉၼၼ်ႉၼႃႇ ပိူၼ်ႈဝႃႈ မႄးပၼ်ၼၼ်ႉၼႃႇ။ ပေႃးၼင်ႈႁိုင်မႃးၼႆ မၼ်းလိူတ်ႇမၼ်းမႆႈမႃး မၼ်းၵူၼ်ႈမၼ်းၼဵတ်းမႃး ယူႇယၢပ်ႇၵိၼ်းၸႂ်မႃး ၸွင်ႇပဵၼ်။ ပဵၼ်ဢေႃႈ။ ၼၼ်ႉၼႃႇ ပေႃးပဵၼ်ၸိူင်ႉၼၼ်မႃး ပေႃးၼႆ ၼေႃႈ ၸွင်ႇလႆႈမႄး။ မႄးဢေႃႈ။ ပေႃးမႄးပေႃးၼႆ ၸွင်ႇၵုမ်ႇတင်းဝၼ်း ၵမ်းၵူၺ်း ႁဝ်းၽိုၼ်ႉၵမ်းၵူၺ်း ၼေႃႈ။ ပေႃးမုၼ်ၸဝ်ႈႁေႃးတြႃးယၢဝ်းပေႃးၼႆ ၵမ်ႈၽွင်ႈပေႃးဝႃႈၼႃႇ လုၵ်ႈၵဝ်ၼင်ႈလၢႆးပေႃးၸေးသဵင်ႈႁေ ၼေႃႈ ၽိုၼ်ႉတၢင်း ၽိုၼ်ႉတၢင်း ပေႃးၼၼ် ၵႆႇတေၶႆႇမၼ်းၼႆႉ ၸႂ်ႈ။ ၵႆႇတေၶႆႇမိူၼ်ၼၼ်ၼႆႉ မိူၼ်ၼႆဢႃႉၼႃႇ တူဝ်ႁဝ်းၼႆႉ ဢၼ်ၼၼ်ႉပိူၼ်ႈဝႃႈမႄး ၼေႃႈ ၼၼ်ႉၵေႃႈတွင်းပၢၼ်ႇၼႆ ပေႃးၵူၼ်ႈမႃးပေႃးၼႆ ပေႃးႁိုင်မႃး ပေႃးႁဝ်းဢမ်ႇၽိုၼ်ႉဝဵၼ်ႇဝၢႆႇပၼ်မၼ်းပေႃးၼႆ ပဵၼ်သင်မႃး ယူႇယၢပ်ႇၸိၼ်းၸႂ်ၼေႃႈ။ ၵူၼ်ႈၼႃႇတေတၢႆဢဝ်မႂ်း ၼႆဝႃႈၵမ်ႈၽွင်ႈၼႆႉၼႃႇ ၸွင်ႇလႆႈဝႃႈ။ ဝႃႈ။ ပေႃးၵူၼ်ႈၼႃႇတေတၢႆဢႃႈ ႁဝ်းဢမ်ႇၸွင်ႇၶႂ်ႈမၼ်းတၢႆ။ ပေႃးႁဝ်းဢမ်ႇၶႂ်ႈမၼ်းတၢႆၼႃႇ ဢူဝ်း မႂ်းပေတၢႆ မႂ်းပေတၢႆ ၵေႃႈလႆႈၽိုၼ်ႉမၼ်းမႃးလႄႈၼေႃႈ။ ၼၼ်ႉၼႃႇ တွင်းပၢၼ်ႇမႃးၼေႃႈ။ မႂ်းပႆႇတၢႆ မၼ်းဝႃႈ ပေႃးၵူဝ်ၼႃႇ ဝႃႈတေတၢႆလူး။ ဢေႃႈ ႁဝ်းႁၢမ်ႈၶႂ်ႈမၼ်းတၢႆ မႂ်းပႆႇတၢႆၵေႃႈ လႆႈၽိုၼ်ႉပၼ်မႂ်းလႄႈၼႆ။ ႁဝ်းၶၢမ်ႇယွမ်းဢေႃႈ တွင်းပၢၼ်ႇမၼ်းၼႃႇ လႆႈၽိုၼ်ႉပၼ်ၼေႃႈ။ ဢေႃႈ ၸွင်ႇလႆႈႁဵတ်းၼၼ်။ ဝူၼ်ႉတူၺ်းလီလီ တႄႇဢဝ်မိူဝ်ႈႁဝ်းတိုၼ်ႇတႃမႃး တင်းဝၼ်းတင်းဝၼ်း ႁဝ်းႁႅင်းၼႆႉ ႁဝ်းၵုမ်ႇမေးတူဝ်ႁဝ်းၼႆႉၵူၺ်းဢႃႈ။ ၸွင်ႇတေၽိတ်းဢႃႈ ပေႃးဝႃႈၼႆ။ ဝူၼ်ႉတူၺ်းလီလီ ႁဝ်းႁႅင်းတင်းဝၼ်းတင်းဝၼ်းၼႆႉ ပေႃးပဵၼ်ယေႃးၵီႇတႄႉ ယွၼ်ႉပိူဝ်ႈမီးသတိ ၸပ်းတူဝ်ၸပ်းၸႂ် မၼ်းပဵၼ်သင်ၵေႃႈ ႁဝ်းႁူႉၸွမ်းတွင်းၸွမ်း ႁဵတ်းၼႆတႃႇသေႇလႄႈ ႁူႉၼေႃႈ။ ပေႃးဢွၵ်ႇယူႇတၢင်းၼွၵ်ႈ ပေႃးၼႆ ၶွင်သတိ တမ်ႉၸပ်းတူဝ်ၸပ်းၸႂ်ၼႃႇ မၼ်းပဵၼ်သင်တေႃႇႁဝ်း တမ်ႉႁူႉ ၸွင်ႇႁူႉ။ ဢမ်ႇႁူႉဝႃႈ။ ဢမ်ႇႁူႉဝႃႈ ပဵၼ်ၸိူင်ႉၼႆၵႂႃႇ။ ပေႃးႁဝ်းၵႂႃႇယူႇၼႂ်းၵျွင်း ပေႃးၼႆတႄႉ ပေႃးဝႆႉသတိ ဢဵၼ်ၵေႃႉမၼ်းတႃႇသေႇ ၼေႃႈ။ ပေႃးယူႇၼႂ်းၵျွင်းတႄႉ မၼ်းၸၢင်ႈဢဵၼ်ၵေႃႉၽႂ် မၼ်းၸၢင်ႈလၢတ်ႈတေႃႇၽႂ်ၼႃႇ ၵျွင်းၼႂ်းၵျွင်းၼိုင်ႈၵေႃႉဝႆႉၼႃႇ ၼႆႉၼႃႇ။ ၵႃႈလႆႈဢဵၼ်ၵေႃႉတူဝ် ဢဵၼ်ၵေႃႉၸႂ်ဝႆႉၼႆႉ။ ဢဝ်သတိႁေ ဢဵၼ်ၵေႃႉ သၽေႃးတူဝ်မီးၸိူင်ႉႁိုဝ် သၽေႃးၸႂ်မီးၸိူင်ႉႁိုဝ်ၼႆ။ ပေႃးဢဵၼ်ၵေႃႉ ပေႃးဝၼ်းႁိုင်မႃးၼႆ ပွင်ႇၸႂ်မႃးၼႆ မိူၼ်ၸိူင်ႉၽူဝ်မေးၵၼ် ပေႃးယူႇၸွမ်းၵၼ်ႁိုင်မႃး ပေႃးၼႆ မၼ်းၸိူၵ်ႈၸိူင်ႉႁိုဝ်ၼေႃႈ မၼ်းမီးၸိူင်ႉႁိုဝ်ၼႆၵေႃႈ ၸွင်ႇႁူႉၵၼ် ၸွင်ႇႁူႉလွင်ႈၵၼ် ႁူႉမႃး ဢမ်ႇၸႂ်ႈႁႃႉ။ ပဵၼ်ၸိူင်ႉၼၼ်ၼႃႇ။ ၼႆႉၵေႃႈ မိူၼ်ၼၼ်ၼႃႇ တူဝ်ႁဝ်းၼႆႉ ႁဝ်းၵႂႃႇယူႇၼႂ်းၵျွင်းၼႆႉ ယူႇၵေႃႉလဵဝ်ၵူၺ်းၼႃႇ ဢမ်ႇၸၢင်ႈယူႇၸွမ်းၽႂ် ၵႃႈလႆႈယူႇၸွမ်းတူဝ်ၸွမ်းၸႂ်ၵူၺ်းၼႃႇ။ ဢဝ်သတိ ဢဵၼ်ၵေႃႉမၼ်း ယူႇၸွမ်းမၼ်းတႃႇသေႇၼႆၵေႃႈ ၵမ်းလိုၼ်းသုတ်းမႃး ႁူႉလွင်ႈမၼ်းၵႂႃႇ။ ပေႃးမီးသတိၼႃႇ ပေႃးဢမ်ႇမီးသတိလႄႈ ယူႇၸွမ်းတူဝ်ၼႆႉ ပေႃးဢၢၼ်ႇႁူဝ်ပၢၵ်ႇပီမၼ်းၵေႃႈ ဢမ်ႇႁူႉ ၸွင်ႇတေႁူႉ။ ဢမ်ႇႁူႉဢႃႈ။ ဢမ်ႇႁူႉလႆႈၼႆ။ ၼႆၵေႃႈ ၶႂ်ႈပၼ်ၼႃႇ ၶႂ်ႈၸႂ်ၼႃႇ။ သင်ႇၶႃႇရ ဢၼ်ႁဝ်းယူႇလူၺ်ႈယူႇ ဢၼ်ပဵၼ်သင်ႇၶႃႇရလူင်ၼၼ်ႉၵေႃႈ လူဝ်ႇႁူႉဝႃႈ မၼ်းဝႃႈၼႃႇ။ ၽြႃးပဵၼ်ၸဝ်ႈဝႃႈၼႃႇ တူဝ်လူင်ၼႆႉ ပိူၼ်ႈႁွင်ႉဝႃႈ သင်ႇၶႃႇရ၊ ႁဵတ်းသင်လႄႈႁွင်ႉဝႃႈ ယွၼ်ႉပိူဝ်ႈလႆႈတွင်းပၢၼ်ႇတႃႇသေႇ လႆႈမေးတႃႇသေႇလႄႈ ၼေႃႈ။ ပေႃးဝႃႈမေးပေႃးၼႆ မၼ်းလီႁႃႉ ဢမ်ႇလီႁႃႉ။ မိူၼ်ၸိူင်ႉလူတ်ႉႁဝ်း ၵႃးႁဝ်းၸိူဝ်းၼႆႉ ပေႃးလႆႈၵႂႃႇမေးၼႆ မၼ်းလီႁႃႉ မၼ်းဢမ်ႇလီႁႃႉ။ ပေႃးလႆႈၵႂႃႇမေးၼႃႇ ၵႂႃႇတၢင်ႇဝေႃးသျွပ်ႉၸိူဝ်းၼႆႉၼႃႇ တေလႆႈဝႃႈလီယူႇႁႃႉ။ မၼ်းလီလႄႈ ၸင်ႇဝႃႈလႆႈမေးၼၼ်ႉၼႃႇ။ ၼၼ်ႉတိုၵ်ႉဝႃႈလီယူႇဢႃႈ၊ ပေႃးလီၸၢင်ႈမေးႁႅင်းဢႃႈ။ ၼႆႉ ဢၼ်ၼႆႉၵေႃႈ တိုၵ်ႉၵႂၢင်ႈယူႇဢႃႈ ၼႃႇ။ လူတ်ႉႁဝ်း ၵႃးႁဝ်းၼႆႉ ႁဝ်းၵႂႃႇတၢင်ႇဝေႃးသျွပ်ႉ ႁဝ်းလႆႈၵႂႃႇမေး ဝႃႈၼႆ မၼ်းလီလႄႈ ၸင်ႇလႆႈမေး။ ပေႃးလီၸၢင်ႈလူဝ်ႇၵႂႃႇမေးႁႅင်းဢႃႈၼေႃႈ။ မၼ်းမိူၼ်ၼႆဢႃႈ။ တူဝ်ႁဝ်းၼႆႉၵေႃႈ ယၢမ်းလီမၼ်းမီး ၸွင်ႇမီး။ မီးဢႃႈ။ မီးယူႇယဝ်ႉ ဝူၼ်ႉတူၺ်းလီ ၼေႃႈ။ ပေႃးၵၢင်ၼႂ် တိုၼ်ႇတႃမႃး လႆႈႁဵတ်းသင် လႆႈလုမ်းလႃးတူဝ်ၼႆႉ တင်းၼႆႉႁႃႉ။ လႆႈၵႂႃႇၽၢႆႇဢွၼ်ႇ လႆႈၵႂႃႇၽၢႆႇလူင် ၸွင်ႇႁဵတ်း။ ၵမ်းလူဝ်ႇသုၵ်ႈၼႃႈလၢင်ႉတႃမၼ်းဢေႃႈ၊ ၵမ်းလူဝ်ႇသီၶဵဝ်ႈမၼ်းဢေႃႈ ၸွင်ႇႁဵတ်း။ ၵမ်းလူဝ်ႇဢၢပ်ႇၼမ်ႉဢေႃႈ၊ ၵမ်းလူဝ်ႇဝီႁူဝ်မၼ်းဢေႃႈ။ ဢလူဝ်း မဵဝ်းၸိူဝ်းၼႃႇ တူဝ်တူဝ်ဢမ်ႇဢွၵ်ႇႁိူၼ်းလႆႈ ၼေႃႈ။ ၸႂ်ႈဢေႃႈ။ ပေႃးပဵၼ်တၵႃႇမႃႉၶဝ် ၶႅၼ်းၼႃႇဝႃႈ။ ၸႂ်ႈ။ ၸႂ်ႈဢေႃႈ။ တၵႃႇမႃႉၶဝ် မိူင်းႁဝ်းၼႆႉ တႄႉ တဵမ်တၢၼ်ႇၼၼ်ႉ မိူင်းယႃႇၸၵျူဝ်ႇပုၼ်ႉ ႁဝ်းဝႃႈၼႆၼေႃႈ။ ပေႃးၶဝ်တေၵႂႃႇၵၢတ်ႇ ပေႃးၼႆၼႃႇ ဢလူဝ်း တူဝ်တူဝ်ဢမ်ႇဢွၵ်ႇႁိူၼ်းလႆႈ ၸွင်ႇမေႃမီးၸိူင်ႉၼၼ်။ မိူင်းၼႆႉ တႄႉ တဵမ်တၢၼ်ႇၼၼ်ႉယူႇၼေႃႈ။ ၸိူဝ်းဢၼ်တႃးသၼပ်ႉၶႃး ႁူဝ်တေႃႇႁၢင် ႁၢင်တေႃႇႁူဝ် တႄႉ ထူဝ်ႈၼႆဢေႃႈၼႃႇ။ တူဝ်တူဝ်ဢမ်ႇဢွၵ်ႇလႆႈၼေႃႈ။ မၼ်းမိူၼ်ၼႆဢႃႈ တူဝ်ႁဝ်းၼႆႉဢႃႈ ၸွင်ႇၸႂ်ႈ။ ၸႂ်ႈဢေႃႈ။ လႆႈတွင်းပၢၼ်ႇတႃႇသေႇ တႃႇဝႃႈမေးပၼ်ၼေႃႈဝႃႈ ဢလူဝ်း တေၵႂႃႇၵၢတ်ႇၼႆႉတႄႉ မေး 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 ၼေႃႈ။ ၵႂႃႇယၵ်ႉၼႂ်းၸမ်ၼႆႉ ဢလူဝ်း ငၢၼ်းလီၼႃႇ ၵမ်းၼႆႉ တူၺ်းႁေ ယုမ်ႉလီငၢမ်းဢေႃႈ ၵႂႃႇၵၢတ်ႇ တဝ်ႈဝႃႈတဝ်ႈမႃးၼႂ်းၵၢတ်ႇၼႃႇ ၽိူဝ်ႇမႃးထိုင်ႁိူၼ်း ပေႃးဢမ်ႇမီးဢေႃႈ။ ၸွင်ႇမီး။ မီးဢႃႈ။ ဢမ်ႇမီးဢေႃႈဝႃႈ။ မိူဝ်ႈၵၢင်ၼႂ်ၵေႃႈ လုပ်ႉလုပ်ႉတႃးတႃးၵႂႃႇ မိူဝ်ႈပဵၼ်ၵၢတ်ႇမႃး ဢမ်ႇမီးဢေႃႈၼႃႇ ႁိုင်လႆႈ ၶႆႈၼႆမူတ်း ႁၢႆမူတ်းဢေႃႈၼႃႇ။ ၼေႃႈ။ သမ်ႉပေႃးလူဝ်ႇႁဵတ်းထႅင်ႈ ပေႃးလူဝ်ႇမေးထႅင်ႈ ၸွင်ႇၸႂ်ႈ။ ၸွင်ႇယဝ်ႉလႆႈပေႃႈ။ ဢမ်ႇယဝ်ႉလႆႈပေႃႈၶႃႈ။ မၼ်းလၢတ်ႈ မၼ်းမီးတီႈသုတ်းမၼ်း။ ၸွင်ႇမီး။ တူဝ်လူင်ႁဝ်းၼႆႉ လႆႈတွင်းပၢၼ်ႇတႃႇသေႇ လႆႈမေးတႃႇသေႇ ၸွင်ႇလႆႈမေး။ လႆႈမေးဢေႃႈ။ ႁႃးလူဝ်း ပေႃးမၼ်းၵႂႃႇဢိတ်းၵမ်းႁိုင် လႆႈၶႆႈၼႆ လူဝ်ႇဢၢပ်ႇၼမ်ႉဢဝ်ဢႃႈ။ ဢေႃႈ ၸႂ်ႈ။ ၸႂ်ႈဢေႃႈ။ လူဝ်ႇမေးဢဝ်ၼႃႇ ပေႃးဢမ်ႇလႆႈဢၢပ်ႇၼမ်ႉ ၸွင်ႇလီ။ လီဢႃႈ။ လီ မၼ်းပဵၼ်ၸိူင်ႉၼႆဝႃႈၼေႃႈ။ ပေႃးယူႇတၢင်းၼႆႉ ၶႅၼ်းႁူႉလီၼႃႇ မၼ်းမႆႈဢႃႈၼႃႇ။ ပေႃးမိူင်းၵတ်း တၢင်းၶႅၼ်းဢိတ်းၼေႃႈ။ ပေႃးမႃးဝႃႈ ႁဝ်းယူႇမိူင်းမႆႈၼႆ ၶႅၼ်းၼၢဝ် ၵႂႃႇႁဵတ်းၵၢၼ်ႁဵတ်းၼႆ မိူဝ်ႈၼႆႉတႄႉ ဢူဝ်ႈ မိူဝ်ႈၵုင်ႇ ယင်းငၢပ်ႇၵူၼ်ႈပေႃးဢုင်ဢဝ်ၼႃႇၼႃႇ ပေႃးဢမ်ႇဢၢပ်ႇၼမ်ႉတႄႉ ယီႈၸေႃႇၼေႃႈ။ ၵႂႃႇႁဝ်းပွႆးၼႆ ၸွင်ႇႁႂ်ႈၵႂႃႇ ပဵၼ်ၸိူင်ႉၼႆ လူဝ်ႇမေးဝႃႈ ၵမ်းၼႆႉ လူဝ်ႇဢၢပ်ႇၼမ်ႉသေ ဢဝ် မၼ်းပဵၼ်ၸိူင်ႉၼႆတႃႇသေႇ လႆႈမူၼ်ႉမႄးတႃႇသေႇ လႆႈတွင်းပၢၼ်ႇတႃႇသေႇ ၵမ်းလႆႈႁုင်ၶဝ်ႈႁုင်ၽၵ်းလဵင်ႉ ၵမ်းလႆႈတၵ်းၼမ်ႉမႃးလဵင်ႉ ၵမ်းတၵ်းၼမ်ႉမႃးဢၢပ်ႇ ႁဵတ်းၼႆ ၸွင်ႇလႆႈႁဵတ်း။ လႆႈႁဵတ်းဢေႃႈ။ ဢူဝ်ႈ မေးယူႇတင်းဝၼ်းတင်းဝၼ်းဢႃႈ။ ဢၼ်ႁဝ်းမေးၼႆႉ မၼ်းလီဢေႃႈႁႃႉၼႆ ႁမ်ႉၸွင်ႇလီ။ မႃးလီ မေးၵေႃႈလႆႈၵပ်းငွႆး မၢၼ်ႈၶဝ်ဝႃႈ ပျႄႉဢသိမ်ႇပျိင်ႇၶၼႃႇ ၼႆဝႃႈၼေႃႈ။ ဢၼ်လူႉဢၼ်လႅဝ်ၼႆႉ လႅဝ်တႃႇသေႇဝႃႈ ဢၼ်ႁဝ်းမေးၵေႃႈ လီၼိုင်ႈၵႅပ်ႉၵူၺ်းဝႃႈ။ ဢမ်ႇၵုမ်ႇတင်းဝၼ်းဝႃႈ။ မိူၼ်ၸိူင်ႉၵၢင်ၼႂ် မၼ်းတွင်ႉမႆႈၶဝ်ႈ ႁဝ်းမိူဝ်းလဵင်ႉႁုင်လဵင်ႉဢဝ်ဝႃႈ။ ဢေႃႈ ယဝ်ႉဝႃႈ မိူဝ်ႈၼႆႉ တင်းဝၼ်းၼႆႉ ၸွင်ႇၸႂ်ႈ။ ၸႂ်ႈ ၵိၼ်ၵၢင်ၼႂ်ဝႆႉ ၵၢင်တဵင်မႃး ႁမ်ႉပေႃးတွင်ႉမႆႈထႅင်ႈဢႃႈ၊ ႁမ်ႉပေႃးလူဝ်ႇမႄးထႅင်ႈဢႃႈ၊ ပေႃးလူဝ်ႇတွင်ႉပၢၼ်ႇထႅင်ႈဢႃႈ ၼေႃႈ။ ပေႃးဢမ်ႇလႆႈၵိၼ် ဢလူဝ်ႇ တွင်ႉမႆႈၶဝ်ႈၼႃႇ တေတၢႆ ႁမ်ႉဝႃႈႁိုဝ်။ ၸွင်ႇဝႃႈၼၼ်။ ဢေႃႈ ဝႃႈၼၼ်။ ဢဝ်တၢင်းတၢႆၼၼ်ႉ လွၵ်ႇႁဝ်း ႁဵတ်းၼႆၼႆႉၼႆ။ ဢေႃႈ ၸွင်ႇၸႂ်ႈ။ ၸႂ်ႈဢေႃႈ။ ႁဝ်းႁမ်ႉၸွင်ႇၶႂ်ႈတၢႆ။ ဢမ်ႇၶႂ်ႈတၢႆ ႁဝ်းဢမ်ႇၵူဝ်မၼ်းတၢႆၼေႃႈ။ မၼ်းဢဝ်တၢင်းတၢႆ လွၵ်ႇႁဝ်း ၵူႈဝၼ်း ၵူႈဝၼ်း ႁဵတ်းၼႆ။ ၸွင်ႇၸႂ်ႈ။ ၸႂ်ႈဢေႃႈ။ ပေႃးႁူႉတူဝ်ပေႃးၼႆတႄႉႁိုဝ် ၼိူဝ်တူဝ်ၼိူဝ်ၸႂ်ၼႆႉ ပဵၼ်ၽေးလူင်ၼႆႉ။ ၼိူဝ်ႉႁဝ်း လိူတ်ႈႁဝ်း တူဝ်ႁဝ်း ၸႂ်ႁဝ်း ၶိုၼ်းပဵၼ်ၶဵၼ်ႁဝ်းဢေႃႈ။ ၸွင်ႇၸႂ်ႈ။ ၸႂ်ႈဢေႃႈ။ ၼႆႉ ၸဝ်ႈသြႃႇၼေႃႈ ၸဝ်ႈသြႃႇဝၼ်းတဵင်းဝႃႈ မၼ်းၽႂ်ႁဵတ်းသင်တီႈမၼ်းၼႃႇ။ ၼိူဝ်ႉႁဝ်း လိူတ်ႈႁဝ်း ၶိုၼ်းႁဵတ်းတီႈႁဝ်း ဢမ်ႇၸႂ်ႈၼႆ။ ဢေႃႈ ၸႂ်ႈ။ ၼိူဝ်ႉႁဝ်း လိူတ်ႈႁဝ်း ၶိုၼ်းပဵၼ်ၶဵၼ်ႁဝ်းဢေႃႈ။ ႁဝ်းၵၼ်ႉႁၵ်ႉ ႁဝ်းပေႃးလႆႈလုလုတႃးတႃးသၢတ်ႇသေႇၼေႃႈ။ ၸွင်ႇၸႂ်ႈ။ ၸႂ်ႈဢေႃႈ။ ၵၼ်ႉပွတ်းပွတ်းသီသီ ထၢင်ႇမႂ်ႇလီသမ်ႉၵဝ်ႇ ႁဵတ်းၼႆ တူၺ်းလူး။ ဢေႃႈ။ ၸွင်ႇၸႂ်ႈ။ ၸႂ်ႈဢေႃႈ။ တူဝ်ႁဝ်းၼႆႉ ပွတ်းသီၵူႈဝၼ်းၼႃႇ ၸွင်ႇပွတ်းသီၵူႈဝၼ်း။ သီၵူႈဝၼ်းႁႃႉ။ သီၵူႈဝၼ်း ပွတ်းၵူႈဝၼ်း ၸွင်ႇမႂ်ႇမႃးတိၵ်းတိၵ်း။ မႂ်ႇႁႃႉ။ ႁိုဝ် မႂ်ႇ ၸဵၼ်ႇၸႃႇတူၺ်းလူးၼႃႇ။ ဢေႃႈ။ ဢၼ်ၼႆႉ ပေႃးႁူႉလွင်ႈၼႆႉ ပေႃးၼႆႁိုဝ် ၼေႃႈ။ ဢေႃႈ။ ပေႃးမီးသတိႁေ ပေႃးမီးၺၢၼ်ႇႁေ ဢဵၼ်ၵေႃႉတူၺ်းလူး ၼိူဝ်တူဝ်ၼိူဝ်ၸႂ်ၼႆႉ။ ဢေႃႈ။ တီႈလီႁၵ်ႉမၼ်းၵေႃႈဢမ်ႇမီး တီႈလီမိုတ်ႈမၼ်းၵေႃႈ တေဢမ်ႇမီးသင်သေမဵဝ်း။ ၵူၺ်းၼႃႇ ဢၼ်မိုတ်ႈႁေတူဝ် ဢၼ်ႁၵ်ႉႁေတူဝ်ၵေႃႈ ဢမ်ႇၸွင်ႇမီးသင် ၸွင်ႇမီးသင် မႃးမီးသင် ဢၼ်ႁဝ်းႁၵ်ႉႁေပိူၼ်ႈဢႃႈ တူဝ်ႁဝ်းၸႂ်ႁဝ်းၼႆႉဢမ်ႇ။ ဢေႃႈ။ ၵမ်ႈၽွင်ႈႁဝ်းဝႃႈဢီႈသင်ၵေႃႈ မေႃၵႂၢမ်းၶဝ်ဝႃႈ ၼေႃႈ ႁၵ်ႉလိူဝ်ၸႂ်ၼႆႉ ၸွင်ႇမီး။ မီးဢႃႈ။ ၸွင်ႇလိူဝ်တႄႉ။ လိူဝ်ဢႃႈ။ ဢေႈ မဵဝ်းလိူဝ်ၵေႃႈဢမ်ႇၸႂ်ႈ။ မဵဝ်းလႅၼ်ၼၼ်ႉဝႆႉဢေႃႈၼႃႇ။ ဢေႃႈ။ ထူၼ်ႈႁေဝႃႈ ၼေႃႈ။ ဢေႃႈ။ မၼ်းလႅၼ်ၼၼ်ႉဝႆႉ မဵဝ်းၼႆႉတႄႉၼႃႇ။ ပေႃးလၢတ်ႈၼမ်မႃး ၵမ်းလဵဝ် ၸမူၵ်ႉမေႃတွင်းဢေႃႈၼေႃႈ။ မၼ်း ဢၼ်ႁဝ်းႁၵ်ႉ ႁဝ်းႁၵ်ႉတူဝ်ႁဝ်းႁေပိူၼ်ႈဢႃႈ ၸွင်ႇၸႂ်ႈ။ ၸႂ်ႈဢေႃႈ။ ဢၼ်ႁဝ်းႁၵ်ႉမိူၼ်ၸိူင်ႉတူဝ်ႁဝ်းၸႂ်ႁဝ်းၼႆႉ မၼ်းမီးၽႂ် ၸွင်ႇတေမီး။ ႁဝ်းႁၵ်ႉတူဝ်ၸႂ်ႁဝ်းလိူဝ်ႁေပိူၼ်ႈဝႃႈ ၽြႃးပဵၼ်ၸဝ်ႈဝႃႈ ဢတ်ႉတတမံ ပေမံ ၼတ်ႉထိ ၼႆဝႃႈ။ ဢၼ်ႁဝ်းႁၵ်ႉမိူၼ်တူဝ်ၸႂ်ႁဝ်းၼႆႉ မၼ်းမီးၵႃႈလႂ်ဝႃႈ ႁဝ်းတေႁၵ်ႉတူဝ်ၸႂ်ႁဝ်းႁေပိူၼ်ႈဢႃႈ။ ၵူၺ်းၼႃႇ ႁဝ်းဝႃႈႁဝ်းႁၵ်ႉလိူဝ်ၸႂ် ႁဝ်းပႆႇဝႃႈၼႆၼႆႉၼႃႇ။ ဢေႃႈ မၼ်းလႅၼ်ဢဝ်ၵူၺ်း ၵမ်ႈၽွင်ႈႁဝ်းယုမ်ႇတႄႉႁဵတ်းၼႆ ၼေႃႈ။ ဝႃႈႁေၼႃႇ တူဝ်ႁဝ်းၼႆႉ မၼ်းမီးသၽေႃးၸိူင်ႉၼႆ ၸွင်ႇၸႂ်ႈ။ ၸႂ်ႈ။ ဢၼ်ၼႆႉ ပေႃးမီးသတိႁေ ဢဵၼ်ၵေႃႉမၼ်း ပေႃးၼႆ ႁူႉမႃး ႁၼ်မႃး ပွင်ႇၸႂ်မႃး ဢၵျွင်းဝႃႈ တူဝ်ႁဝ်းၼႆႉ ႁဵတ်းၶဵၼ်ႁဵတ်းၽေးတေႃႇႁဝ်းၵူႈဝၼ်း ၸွင်ႇၸႂ်ႈ။ ၸႂ်ႈဢေႃႈ။ ႁဵတ်းတေႃႇၵူႈဝၼ်းၼၼ်ႉၼႃႇ။ ဢၼ်ၵိၼ်ဢၼ်ယမ်ႉၵေႃႈ ပေႃးဝႃႈႁဝ်းၵႂႃႇၽိတ်းဢိတ်းဝႆႉၵေႃႈ မႃးလႆႈ ၸွင်ႇလႆႈ။ ၸႂ်ႈဢေႃႈ။ သႂ်ႇတူၺ်းလႃႈ ပေႃးဝႃႈၵိၼ်ၽိတ်းဢိတ်းဢိတ်း ပေႃးၼႆ ၵမ်းၼႆႉ ႁူဝ်ၶိုၼ်ႈ ႁူဝ်ၶႆႈမႃး လိူတ်ႈၶိုၼ်ႈမႃး ၼေႃႈ ၵမ်းယဵဝ်ႈဝၢၼ်ၶိုၼ်ႈမႃး ႁဵတ်းၼႆ ၸွင်ႇပဵၼ်။ ပဵၼ်ၼေႃႈ။ ပဵၼ်ၼၼ်မႃးၵမ်းလဵဝ်ၼႆႉ ၼိူဝ်ႉႁဝ်းလိူတ်ႈႁဝ်းဢႃႈၼႃႇ မဵဝ်းလီမဵဝ်းၸႃႉ မဵဝ်းလီမဵဝ်းဝၢၼ် ႁဝ်းလိူၵ်ႈၵိၼ် ႁႂ်ႈမၼ်းမီးႁႅင်းၼႆ။ ယႃႇဝႃႈတေမီးႁႅင်း ဢဝ်လိူတ်ႈၶိုၼ်ႈၼႆ ဢဝ်မႃးႁူၶႆႈတင်းဝၼ်းၼႆ ဢဝ်ၼႆၼႃႇ။ ဢေႃႈ ဢဝ်ပဵၼ်ၸိူင်ႉၼႆၵႂႃႇ ၼႆ ၼိူဝ်ႉႁဝ်းလိူတ်ႈႁဝ်းပဵၼ်ၶဵၼ်ႁဝ်း။ ဢၼ်ၼႆႉၵေႃႈ ပေႃးမီးသတိ ဢဵၼ်ၵေႃႉပေႃးၼႆၸိုင် ဢၼ်ႁဝ်းလႆႈဝႆႉတူဝ်ၸႂ်လူင်ၼႆႉ မၼ်းပဵၼ်ၶဵၼ် မၼ်းပဵၼ်ၽေး တေႁူႉမႃး တၵႃႇႁဝ်းၶဝ်ၸွင်ႇႁူႉ။ ပေႃးႁဝ်းမီးသတိႁေ ၺၢၼ်ႇႁေ ဢဵၼ်ၵေႃႉၼႆ ၸွင်ႇတေႁူႉလႆႈ ဢမ်ႇႁူႉလႆႈ။ ႁူႉလႆႈဢေႃႈ။ ပေႃးႁဝ်းမီးသတိ မိူၼ်ၸိူင်ႉၽြႃးပဵၼ်ၸဝ်ႈဝႃႈ ႁဝ်းမီးသတိ ၵူႈၸူဝ်ႈၶၢဝ်းယၢမ်းၼႃႇ၊ ႁဝ်းမီးသတိ ၸပ်းတူဝ်ၸပ်းၸႂ်တႃႇသေႇၼႃႇ ၼႆ မၼ်းလၢတ်ႈဝႆႉၼႃႇ။ ႁဝ်းႁမ်ႉထွမ်ႇ ႁဝ်းႁမ်ႉယူႇၸွမ်းသတိ လူင်တူဝ်လိုမ်းၶိင်း ဢၼ်ပိူၼ်ႈဝႃႈ လၢတ်ႈဢမ်ႇႁူႉတူဝ် ၶူဝ်ဢမ်ႇႁူႉႁၢင်ႈၼႆ ၸွင်ႇမီး။ မီးဢေႃႈ။ မီးဢေႃႈ။ ႁဵတ်းသင်လၢတ်ႈဢမ်ႇႁူႉတူဝ် ၶူဝ်ဢမ်ႇႁူႉႁၢင်ႈ ၸႂ်ႈ ဢၵျွင်းၸဝ်ႈၵဝ်ႇပဵၼ်ႁၢင်ႈ ဢမ်ႇႁူႉလူး။ ၸွင်ႇၸႂ်ႈ။ ၸႂ်ႈ။ ပေႃးတေဢဝ်မိူဝ်ႈႁဝ်းလုၵ်ႉမႃးၵၢင်ၼႂ်ၼႆႉ တင်းမိူဝ်ႈလဵဝ်ပေႃးၼႆ ၸွင်ႇတေမိူၼ်ၵၼ်။ မၼ်းပဵၼ်ႁိုဝ်ဝႆႉ လၢတ်ႈတူၺ်းလူး။ မၼ်းမိူၼ်ၼႃႇ။ ဢၼ်ႁဝ်းတႄႇၸႃႉလုၵ်ႉဢွၵ်ႇၽၢၵ်ႈမိူဝ်ႈၵၢင်ၼႂ်ၼႆႉ တင်းမိူဝ်ႈလဵဝ်ၼႆႉ မိူဝ်ႈလဵဝ်ၼႆႉ မၼ်းၸမ်ႁဵင်မိူဝ်ႈၵၢင်ၼႂ်။ ၸွင်ႇၸႂ်ႈ။ ၸႂ်ႈ။ ၸွင်ႇၸမ်။ ၸမ်ဢေႃႈ။ မိူဝ်ႈၵၢင်ၼႂ် ႁဝ်းတႄႇၸႃႉလုၵ်ႉၵၢင်ၼႂ် 5 မူင်းၼေႃႈ။ ဢေႃႈ။ မိူဝ်ႈလဵဝ် ပေႃးမီး 9 မူင်းဢေႃႈ။ ဢေႃႈ။ ၸမ်ၵႂႃႇလၢႆၸူဝ်ႈမူင်းၵမ်းလဵဝ်။ ၼၼ်ႉတႄႉ ဢမ်ႇၵႂႃႇၵေႃႈ ၸမ်တိၵ်းတိၵ်းၵၼ်ၼၼ်ႉၼႃႇ။ ဢေႃႈ။ ၸွင်ႇၸႂ်ႈ။ ၸႂ်ႈဢေႃႈ။ ၸွင်ႇႁဝ်းၼႆႉ ၸွင်ႇမိူၼ်ၵဝ်ႇတိၵ်းတိၵ်း။ မိူၼ်ႁႃႉ။ ဢမ်ႇမိူၼ်။ ဢေႃႈ။ ဢမ်ႇမိူၼ် ယွမ်းမူတ်းတိၵ်းတိၵ်းၵၼ်ၼႃႇ။ ဢေႃႈ။ မိူၼ်ၸိူင်ႉၵွၼ်ႈၼမ်ႉထၢၼ်ႈ ပေႃးမႃလႄးတိၵ်းတိၵ်းၼႆၵေႃႈ လႄးယွမ်းၵႂႃႇ ယွမ်းၵႂႃႇ။ ၸွင်ႇပဵၼ်ၼၼ်။ ပဵၼ်ၼၼ်ၼေႃႈ။ ပေႃးႁဝ်းႁူႉတူဝ်ႁဝ်းပေႃးၼႆ ဢၼ်ၼႆႉၼႃႇ လၢတ်ႈၵေႃႈႁူႉတူဝ် ၶူဝ်ၵေႃႈႁူႉႁၢင်ႈမႃး ၼေႃႈ။ ဢၵျွင်းဝႃႈ ၵဝ်ၼႆႉ ဢမ်ႇၵႂႃႇၵေႃႈ ၸမ်တၢင်းတၢႆမႃး ၵူႈမိူဝ်ႈၵူႈဝၼ်း ႁူဝ်မိူဝ်ႈၼႆႉၼႆႉ ၶိင်ႇယူႇမိူင်းၵူၼ်းၵေႃႈ ပေႃးယွမ်းၵႂႃႇဝၼ်းဢဝ်ၼႆၼႆ။ ပေႃးႁဝ်းမီးသတိပေႃးၼႆ ဢၼ်ၼႆႉ ဢမ်ႇႁူႉလႆႈႁႃႉၼႆ။ ႁူႉမႃးၵမ်းလဵဝ် ပေႃးႁဝ်းမီးသတိ။ ပေႃးဢမ်ႇမီးသတိၵေႃႈ ဢမ်ႇႁူႉၼႃႇ ၼေႃႈ။ ၵိၼ်မူၼ်ႈၵိၼ်ၵျေႃႇ လေႃႇၵွၵ်းၵၼ် ႁုၼ်ႇႁွႆး ႁုၼ်ႇႁွႆးၵေႃႈယဝ်ႉၼႃႇ။ လၢတ်ႈဢမ်ႇႁူႉတူဝ် ၶူဝ်ဢမ်ႇႁူႉႁၢင်ႈၼႃႇ ၼၼ်ႉတႄႉၼႃႇ။ ၼႆၵေႃႈ ၶႂ်ႈပၼ်တၢင်းၶႆႈၸႂ်ၼႃႇ။ မီးၵႂႃႇသွင်ၶေႃႈယဝ်ႉ။ မၢႆၼိုင်ႈၼႆႉတႄႉ ႁႂ်ႈမီးသတိ သပ်းတူဝ်သပ်းၸႂ်တႃႇသေႇ ၸွင်ႇၸႂ်ႈ။ မၢႆသွင်မႃး သင်ႇၶႃႇရလူင် ဢၼ်ႁဝ်းယူႇလူၺ်ႈၼၼ်ႉၵေႃႈ ႁဝ်းလူဝ်ႇႁူႉလွင်ႈမၼ်းဝႃႈ။ သင်ႇၶႃႇရ ဢၼ်ဝႃႈပဵၼ်တူဝ်ၼႆႉ ၸွင်ႇၸႂ်ႈ။ တူဝ်လူင်ၼႆႉ ႁႂ်ႈႁၢင်ႈႁွင်ႉသင်ႇၶႃႇရၼႆႉ လႆႈတွင်းပၢၼ်ႇတႃႇသေႇ လႆႈမႄးတႃႇသေႇ ၸွင်ႇၸႂ်ႈ။ ၸႂ်ႈဢႃႈ။ ဢၼ်လႆႈတွင်းပၢၼ်ႇ မီးဝၼ်းလႂ် ၸွင်ႇမီး။ ႁႃႉ မိူဝ်ႈၼႆႉ တူဝ်ၵဝ်ၼႆႉ မၼ်းၸႂ်လီၼႃႇ။ တင်းဝၼ်းမိူဝ်ႈၼႆႉ ဢမ်ႇယွၼ်းၵိၼ်ၶဝ်ႈၵိၼ်ၼမ်ႉၼႆ ၸွင်ႇမီး။ ၼင်ႈတင်းဝၼ်းၵေႃႈ ဢမ်ႇလိူတ်ႇမႆႈ ဢမ်ႇၼဵတ်းဢမ်ႇၼၢႆၼႆၵေႃႈ မီးယူႇႁႃႉ။ မီးဢႃႈ။ မၼ်းမီးဢႃႈ။ လႆႈၽိုၼ်ႉ လႆႈမႄး လႆႈဝိၼ်ႇ လႆႈဝၢႆႇ လႆႈၼင်ႈ လႆႈလုၵ်ႉ ႁဵတ်းၼႆ ဢိရိယႃႇပုတ်ႈသီႇပႃးၼႆႉ လႆႈလႅၵ်ႈလၢႆႈတႃႇသေႇ ၸွင်ႇၸႂ်ႈ။ လႆႈတွင်းပၢၼ်ႇတႃႇသေႇ။ ၼႆၵေႃႈ ၽြႃးပဵၼ်ၸဝ်ႈဝႃႈ လူဝ်ႇႁူႉၼႃႇ ၼႆ ပေႃးသူဢမ်ႇႁူႉလွင်ႈၼႆႉ ပေႃးၼႆတႄႉ သူတေမိုတ်ႈတေႁၵ်ႉမၼ်းယူႇတိၵ်းတိၵ်း ဝႃႈမၼ်းဝႃႈ ၸွင်ႇတေႁၵ်ႉ။ ႁဝ်းႁၵ်ႉတူဝ်ႁဝ်း ၸွင်ႇႁၵ်ႉ။ ႁၵ်ႉဢေႃႈ။ ႁၵ်ႉဢေႃႈ။ ဢၼ်ဢမ်ႇႁၵ်ႉၼႆႉ ဢမ်ႇမီးၽႂ် မုၼ်ၸဝ်ႈၵေႃႈႁၵ်ႉဢေႃႈ။ ဢေႃႈ။ ၼေႃႈ ႁဵတ်းသင်လႄႈ ႁဝ်းႁၵ်ႉလႃႇၼႆ ဢမ်ႇပႆႇႁူႉဝႃႈ ဢၼ်ပိူၼ်ႈႁူႉ ဢမ်ႇႁၵ်ႉဝႃႈဢေႃႈ။ ဢေႃႈ။ ၼေႃႈ။ ဢေႃႈ ဢၼ်ပိူၼ်ႈႁူႉ ဢမ်ႇႁၵ်ႉဝႃႈ။ ဢေႃႈ မိူဝ်ႈႁဝ်းယူႇမိူင်းမၢၼ်ႈၼႃႇ ၸဝ်ႈသြႃႇတေႃႇလူင်မိၼ်းၵုၼ်းၼႆႉ မိၼ်းၵုၼ်းသြႃႇတေႃႇၼႆႉ ဢၼ်ပဵၼ်ယၢင်ႇၼႆႉ တိပိတၵ ယူႇၵႃႈတီႈသၵႅင်းတွင်ႇၼႆႉၼႃႇ မၼ်းဢွင်ႇပိတၵသၢမ်ၵွင်ၼႂ်းမိူင်းမၢၼ်ႈၼႆႉ ၸိုဝ်ႈသဵင်ယႂ်ႇလိုဝ်းလင်တႄႉတႄႉ၊ ၼႂ်းၵမ်ႇၽႃႇၼႆႉၵေႃႈ ၸိုဝ်ႈသဵင်လိုဝ်း။ မုၼ်ၸဝ်ႈၼႆႉၼႃႇ မၼ်းမႃးၵႃႈတီႈၵျွင်းႁဝ်းၼၼ်ႉ မၼ်းလႆႈႁႃလူႇၶၢမ်ႇၶဝ်ႈသၢၼ် ၼေႃႈ၊ လႆႈႁႃလူႇၶၢမ်ႇၶဝ်ႈသၢၼ်။ မၼ်းၼႆႉၵေႃႈ တင်းတၵႃႇ ႁဵၼ်းၽႅဝ်မႃးၵႃႈၵျွင်းႁဝ်းႁေ မႃးလူႇၶၢမ်ႇၶဝ်ႈသၢၼ်။ တၵႃႇၶဝ်မႃးထွမ်ႇတြႃးၵၢင်ၶမ်ႈၸိူင်ႉၼႆဢႃႈ ၼေႃႈ၊ ဢွၼ်ၵၼ်မႃးထွမ်ႇတြႃး။ ၸဝ်ႈသြႃႇၼႆႉတႄႉ မၼ်းဢမ်ႇႁၵ်ႉတူဝ်မၼ်းၼႃႇ၊ ဢမ်ႇႁၵ်ႉၵႃႈႁိုဝ် ၼေႃႈ။ ဢူဝ်း ၵူၼ်းတင်းဝဵင်းၼႆႉ ပိူၼ်ႈဢွၼ်ၵၼ်မႃးလူႇမႃးလွင်းပၼ် ၶဝ်ႈသွမ်းၽၵ်းသွမ်းၼႆႉ ၽိူၼ်ၸပွႆးႁဝ်းၼႆႉ ႁူၺ်ႇ 40 ၼႆႉ တဵမ်မူတ်း။ ၽၵ်းမဵဝ်းလီၼင်ႇလီ ဝၢၼ်ၼင်ႇဝၢၼ်ၼႃႇ။ ထိုင်ၵၢင်ၼႂ်မႃး ဢႃႇယုင်ႇသွမ်းၼႆႉ ပိူၼ်ႈၸဝ်ႈမႃးသုင်းသွမ်းၼႆႉ ၵူၺ်းသုင်းဢဝ်ယၢင်ႇဝႆႉ သုင်းဢဝ်ၶဝ်ႈမႆႈမႆႈ ဢၼ်ႁႂ်ႈတၢၼ်ႇၵွၼ်ႈၶဝ်ႈမဵဝ်းဝႆႉ တမ်ႈသုင်းၼမ် ၶဝ်ႈဢၼ်ပူႇပူႇမႆႈမႆႈၼႃႇ။ ၵမ်းၼႆႉ ႁၢမ်ႈပႃႁႅင်ႈမူၵ်းဢၼ်ၼႆႉ ပႃႁႅင်ႈဢၼ်ၼႃႇ ႁၢင်ႈၽႆးမူၵ်းၶွပ်ႈၶွပ်ႈ ဢၼ်မဵဝ်းၼၼ်ႉ ဢဝ်ၼမ်ႉမၼ်းႁူဝ်ႁေ ၼမ်ႉၼဵင်ႈၶူမ်ႇၵွၵ်းၼႆႉ ၼႆၵူၺ်း မၼ်းသုင်းၼႃႇ။ ဢၼ်ပိူၼ်ႈဢွၼ်ၵၼ်မႃးလူႇ ဢဝ်လူႇ ၼိူဝ်ႉၼိူဝ်ႉပႃပႃ ၸိူဝ်းၼၼ်ႉ မၼ်းဢမ်ႇၵိၼ်ဢဝ်ႁႂ်ႈမဵဝ်း ၼမ်ႉၼဵင်ႈၶူမ်ႇၵွၵ်းႁေ ပႃႁႅင်ႈမူၵ်းဢၼ်ႁေ ၶဝ်ႈမႆႈမႆႈဢၼ်ၼႆႉ မွၵ်ႈၼႆႉဢၼ်ၼၼ်ႉ တၢၼ်ႇၶဝ်ႈမဵဝ်း မၼ်းဝႃႈ ႁဝ်းတႄႉ ႁဝ်းဢမ်ႇၸွမ်းဢလူဝ်ႇမၼ်းဢဝ် ႁဝ်းဢမ်ႇႁၵ်ႉဢဝ်ၼႆဝႃႈၼႃႇ။ ၵူၺ်းၼႃႇ ပွႆႇတၢႆတႄႉၵေႃႈ ပႆႇပဵၼ်ၼႆဝႃႈ လူဝ်ႇႁဵတ်းၵၢၼ်သႃႇသၼႃႇ ဝႃႈႁဝ်းၼႃႇ ၼေႃႈ။ ၵဝ်တႄႉလဵင်ႉတေႃႇတဵမ် ႁႂ်ႈမၼ်းယႃႇပေတၢႆၵူၺ်းဝႃႈ။ ႁဝ်းၼႆႉတႄႉ ဢမ်ႇၸႂ်ႈၸိူင်ႉၼၼ်ၼေႃႈ။ ပေႃးမႃးပေႃးၼႆတႄႉ ၽၵ်းဝၢၼ်ဢွင်ႇဝၢၼ် ၵႃႈမီးၵႃႈတၢပ်ႇတႄႉၼႃႇ။ မၼ်းပိူၼ်ႈၼႆႉ ပိူၼ်ႈႁူႉဢႄႈ ၸွင်ႇၸႂ်ႈ။ ဢၼ်ပိူၼ်ႈႁူႉ ပိူၼ်ႈႁၵ်ႉတူဝ်ႁၵ်ႉၸႂ်ၵႃႈႁိုဝ် ပိူၼ်ႈႁၢမ်းၶတ်းၸႂ်ႁေ ပိူၼ်ႈၸႂ်ႉႁေၼႆၼႆႉ ၸႂ်ႉၼႆႉၼႃႇ ဢမ်ႇလိုဝ်ႈႁေဝၼ်း မုၼ်ၸဝ်ႈၼႆႉၼႃႇ ၶတ်းၸႂ်ႁဵတ်းၼႂ်းၵၢၼ်တြႃး ပေႃးယဝ်ႉထိုင်ၶိင်ႇႁေႃးတြႃးၵေႃႈ ၵႂႃႇႁေႃးပၼ်တြႃးႁေ ယူႇလၢႆလၢႆၵေႃႈ ၵမ်းတူၺ်းလိၵ်ႈႁေၼႆ မၼ်းဢဝ်ၸႂ်ႉတိၵ်းတိၵ်းဢႃႈ တူဝ်ၼႆႉ။ ဢႃႇယုပေႃးလႆႈပဵၼ် 70-80 ဢႃႈ မႃးလိုဝ်ႈဢႃႈ။ ႁဝ်းၼႆႉတႄႉ ဢလူဝ်း ၸဝ်ႈဢိူၺ်း တႃႇတေၸႂ်ႉၵိၼ်တူဝ်ၸိူင်ႉၼႆၼႆႉ ၸွင်ႇႁဝ်းႁတ်း မႃးႁတ်း တႃႇတေၸႂ်ႉလုၵ်ႈၸဝ်ႈၸဝ်ႈဝႆႉ ႁဝ်းတေဢမ်ႇၶႂ်ႈပၼ်လုၵ်ႈၼႆႉ ၸွင်ႇပဵၼ်ၼၼ်။ ႁႃႉ လုၵ်ႈ ပေႃးလုၵ်ႈၸဝ်ႈၼႃႇ ပေႃးၼႆ ႁူဝ်ၶႆႈဢဝ်တၼ်းၼွၼ်းဢိမ်ႇမိူဝ်ႈၼႆႉ ၶမ်ႈလဵဝ်ဝႃႈ ႁဝ်းႁၵ်ႉမၼ်းတၢၼ်ႇၼႆႉဢႃႈ။ ၸႂ်ႈ ဝႆႉႁေၼေႃႈ။ ဝႆႉၵမ်းၼႆႉ ဝႆႉမီးၵႂႃႇသွင်ၶေႃႈၼေႃႈ။ မၢႆၶေႃႈမၢႆသၢမ်မႃး တကိၸ်ႉၸမၼုယုင်ႇၸဝေႃး ဝႃႈၼႃႇ။ တကိၸ်ႉၸမၼုယုင်ႇၸဝေႃး ဝႃႈ ၵၢၼ်ႁဝ်း ၵၢၼ်ၵူဝ်ႇပႅင်ႇႁဝ်းၼၼ်ႉ လူဝ်ႇၶတ်းၸႂ်ႁဵတ်း ဝႃႈမၼ်းဝႃႈ ၵၢၼ်ၵူဝ်ႇပႅင်ႇဝႃႈ ၵၢၼ်ၵူဝ်ႇပႅင်ႇၼႆႉ ၶႂ်ႈဝႃႈၼႃႇ ၵၢၼ်ၽုၵ်ႇၵၢၼ်သွမ်ႈ ၵၢၼ်ၵႃႉၵၢၼ်ၶၢႆ ဢမ်ႇၸႂ်ႈ။ ဢၼ်ၽုၵ်ႇသွမ်ႈႁဝ်း ဢၼ်ၵႃႉဢၼ်ၶၢႆႁဝ်း ၸိူဝ်းၼၼ်ႉ ၸွင်ႇၸိုဝ်ႈၵၢၼ်ႁဝ်းဢၼ်တဵင်ႈ ဢမ်ႇၸႂ်ႈ။ ပေႃးတၢႆၸိူဝ်းၼၼ်ႉ ၸဝ်ႈသြႃႇဝၼ်းတဵင်ႈ မၼ်းဢမ်ႇၸၢင်ႈႁိုဝ်ယဝ်ႉဝႃႈ ၸႂ်ႈၼႃႇ။ ၵၢၼ်ႁဝ်းၼၼ်ႉ ၸွင်ႇၵႃႈလႆႈပႅတ်ႈၵူၺ်းယဝ်ႉ ပေႃးတၢႆယဝ်ႉတႄႉၼႃႇ။ ဢီႈသင်ဢႃႈ ဢၼ်တေၸပ်းၸွမ်းႁွမ်းပႆႁဝ်းၼၼ်ႉၼႆႉ ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ သၢမ်ဢၼ်ၼၼ်ႉ ပဵၼ်ၵၢၼ်ၵူဝ်ႇပႅင်ႇဝႃႈ။ တႃႇၼႁဝ်း ပေႃးႁဝ်းႁဵတ်းပေႃးၼႆ မၼ်းပႅတ်ႈလၢႆဝႃႈ ၸွင်ႇၸႂ်ႈ။ ပေႃးဢၼ်ပဵၼ် ပေႃးဢဝ်ႁဵတ်းတႃႇၼ ပေႃးၼႆ တႃႇၼၵုသူဝ်ႇၼၼ်ႉ ပေႃးႁဝ်းတၢႆၼႆ ဢၼ်ၼႆႉႁႃႉ မိူၼ်ၸိူင်ႉၵွင်ႈငဝ်းႁဝ်းၼၼ်ႉ ၽၢတ်ႇယၢၼ်ႁဝ်း မၼ်းၸွမ်းႁဝ်းၵႂႃႇဝႃႈ ၽြႃးပဵၼ်ၸဝ်ႈဝႃႈ ၸွင်ႇၸႂ်ႈ။ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ သၢမ်ဢၼ်ၼၼ်ႉ ပဵၼ်ၼႃႈၵၢၼ်ႁဝ်းဢၼ်ၸႅတ်ႈဝႃႈ။ ဢၼ်ၼႆႉၵေႃႈ လူဝ်ႇပွင်ႇၸႂ်ဝႆႉၼႃႇ ၸွင်ႇၸႂ်ႈ။ ၵၢၼ်ၵႃႉၵၢၼ်ၶၢႆ ၵၢၼ်ႁႆႈၵၢၼ်သူၼ် ၵၢၼ်ၼႃးႁဝ်း မၼ်းဢမ်ႇၸႂ်ႈၵၢၼ်တႄႉႁဝ်းၼႆဝႃႈၼေႃႈ။ ဢၼ်ၼၼ်ႉတႄႉ မိူဝ်ႈႁဝ်းပႆႇတၢႆၼၼ်ႉဝႆႉ မၼ်းသႅင်ၼႆဝႃႈ၊ ပေႃးတၢႆတႄႉ သႅင်ၵေႃႈဢမ်ႇသႅင် ပႅင်ႇၵေႃႈဢမ်ႇပႅင်ႇႁဝ်းၼႆဝႃႈ၊ ၸွင်ႇပႅင်ႇဢႃႈ။ ပႅင်ႇ ပႅင်ႇဢိတ်းယဝ်ႉၼႃႇ။ ဢိူဝ်ႈ ပဵၼ်ၸိူင်ႉၼႆ။ ဢၼ်ၼႆႉ မၼ်းဢမ်ႇၸႂ်ႈၵၢၼ်ၵူဝ်ပႅင်ႇႁဝ်း၊ ဢၼ်ပဵၼ်ၵၢၼ်ၵူဝ်ပႅင်ႇႁဝ်းၼၼ်ႉတႄႉ တႃႇၼ ပေႃးႁဵတ်းပေႃးၼႆ တႃႇၼၵုသူဝ်ႇပႃးၵႂႃႇ၊ သီႇလၵုသူဝ်ႇၼေႃႈ၊ ၵမ်သိၼ်ၼွၼ်းၵျွင်းၸွင်ႇႁဵတ်း၊ ဢၼ်ၼၼ်ႉပဵၼ်သီႇလၵုသူဝ်ႇၼေႃႈ။ ၽႃႇဝၼႃႇၵုသူဝ်ႇ ၼပ်ႉမၢၵ်ႇလႄႈသင် သူင်ႇမဵတ်ႉတႃႇလႄႈသင် ၼၼ်ႉၵေႃႈ တူၺ်းလူမ်းၶဝ်ႈလူမ်းဢွၵ်ႇႁဝ်းလႄႈသင်၊ ပေႃးႁဝ်းယၢင်ႈၼႆၵေႃႈ ယၢင်ႈၵမ်းလႂ် သတိႁဝ်းၸပ်းၸွမ်းၵမ်းၼၼ်ႉၼႆ ၸၵ်းဝႃႈၸိူင်ႉၼၼ်။ ဢၼ်ၼၼ်ႉပိူၼ်ႈဝႃႈ ၵၢၼ်ၽႃႇဝၼႃႇ ၸွင်ႇၸႂ်ႈ။ သတိၼမ်းၼႃႇႁဵတ်းဢိူဝ်ႈ။ တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ ၼၼ်ႉၼႃႇ ပဵၼ်ၵူဝ်ပႅင်ႇႁဝ်းဢႃႈ ၽြႃးပဵၼ်ၸဝ်ႈဢႃႈ။ ပေႃးမီးတႃႇၼ ပေႃးၼႆၸိုင် ၵႂႃႇပဵၼ်ၽဝၸၢတ်ႈလႂ်ပၢၼ်လႂ်ၵေႃႈ ၸီးၸိမ်ႇဢုၵ်ႉၸႃႇၼႆႉမၢၵ်ႈ ဝႃႈတႃႇၼၵုသူဝ်ႇၼႆႉ မၼ်းၵႂႃႇၸွႆႈၵႂႃႇထႅမ် ၵႂႃႇပူၵ်းၵႂႃႇပွင်ပၼ်ၽဝႁဝ်း ၼင်ႇႁိုဝ်တေဢမ်ႇလႆႈသူမ်ႈသႂ်ႈမႆႈၸႂ်ၼႃႈလဵၵ်းၼၼ်ႉ မၼ်းၵႂႃႇႁဵတ်းပၼ်ၵမ်းလဵဝ် ၵႂႃႇၸွႆႈပၼ်ၵမ်းလဵဝ် ၵႂႃႇၵုမ်းၵႂႃႇၵႅမ်ၵမ်းလဵဝ်ဢႃႈ။ ၵူၼ်းၼႆႉ သႂ်ႇတူၺ်းလႃႈ ပေႃးမီးတႃႇၼၵုသူဝ်ႇလႄႈ ဢမ်ႇမီးတႃႇၼၵုသူဝ်ႇ ၵႂႃႇၵႃႉၵႂႃႇၶၢႆၵေႃႈ ဢမ်ႇမိူၼ်ၵၼ်ဝူၺ်း။ ဢၼ်မီးတႃႇၼၵုသူဝ်ႇၼၼ်ႉၼႃႇ ဢူဝ်း ႁဵတ်းတေႃႇၵေႃႈမႃးၼေႃႈ၊ ၵႃႉၵေႃႈၵႂႃႇ မၼ်းၵႂႃႇၵႃႉၵႂႃႇၶၢႆၵေႃႈမႃးၼေႃႈ။ ၸွင်ႇၸႂ်ႈ။ ၵုသူဝ်ႇၼႆႉ မၼ်းၸၢမ်းၸွႆႈၸိူင်ႉၼၼ်ၼႃႇ ၼေႃႈ။ သီႇလၵုသူဝ်ႇ ဢၼ်ဝႃႈၼႆႉၶႃႈ မၼ်းပၼ်ပၢႆးယူႇလီႁဝ်း တဵမ်ထူၼ်ႈၼႃႇ ၼေႃႈ။ ပေႃးဝႃႈ သီႇလၵုသူဝ်ႇႁဝ်းမီး ပေႃးၼႆ ဢမ်ႇပေႃးၶေႃႉ ဢမ်ႇပေႃးတူင်း တၢင်းၶေႃႉတၢင်းတူင်းၼႆႉ ဢမ်ႇပေႃးမီး၊ ၵိၼ်သင်ၵေႃႈမႅၼ်ႈၼႃႇ ၵိၼ်သင်ၵေႃႈထုၵ်ႇဢိူဝ်ႈ ၼေႃႈ။ ႁႂ်ႈပဵၼ်ၸိူင်ႉၼၼ်ဢိူဝ်ႈ ၵႆႉမီးဢမ်ႇၸႂ်ႈ ၵမ်ႈၽွင်ႈမီးဢႃႈၼေႃႈ။ ဢၼ်မၢၼ်ႈၶဝ်ဝႃႈ ႁဝ်းၼႆႉ လႆႈၵိၼ်သင်ၵေႃႈလႆႈဢႃႈၼေႃႈ။ ဢၼ်မၢၼ်ႈၶဝ်ဝႃႈ ၵျွၵ်ႉၶႄးသႃးတွင်ႇ ဢသႃႇၸေႇတႄႉ ဢၼ်ဝႃႈမီးဢမ်ႇၸႂ်ႈ မၢၼ်ႈၶဝ်ၼႆႉၼႃႇ။ ပဵၼ်ၸိူင်ႉၼၼ်ဢိူဝ်ႈ။ ပေႃးပၢႆးယူႇလီႁဝ်းတဵမ်ထူၼ်ႈ မၼ်းလႆႈၵိၼ်သင်ၵေႃႈ ဢမ်ႇပဵၼ်သင်ၵူၺ်း၊ မႃးၵိၼ်သင်ၵေႃႈ မၼ်းပဵၼ်ဢႃႇႁၢၼ်တိၵ်းတိၵ်း ၼေႃႈ။ ပေႃးဝႃႈမၼ်းမႅၼ်ႈဢႃႈ ပေႃးဝႃႈယၢင်ႇ သီႇလၵုသူဝ်ႇ ဢဝ်ႁႅင်းဢေႇ ပေႃးၼႆ ၵႂႃႇၵိၼ်တူၺ်းလႃႈ မႃးၼႆ မၼ်းမႅၼ်ႈဢႃႈ ၼႆၵေႃႈမႅၼ်ႈၼေႃႈ။ ပဵၼ်မႃးယဝ်ႉ ဢသၢမ်ႇၵေႇဝႃႈ ႁူဝ်မၼ်းၶိုၼ်ႈဝႃႈ လိူတ်ႈမၼ်းၶိုၼ်ႈဝႃႈ ၼႆၸွင်ႇပဵၼ်။ ပဵၼ်ၼေႃႈ။ ပဵၼ်မႃးၵမ်းလဵဝ် မၼ်းၵေႃႈပဵၼ်ဢႃႇႁၢၼ်ၼႆ မႃးပဵၼ်ၵွင်ႉပဵၼ်ယၢင်ၼႂ်းတူဝ်ၵမ်းလဵဝ် ၸွင်ႇၸႂ်ႈ။ ၸႂ်ႈ။ ဢဝ်မႃးလူးယႃႈၵေႈၵဝ် ဢဝ်မႃးလူးယႃႈၽေႇၵဝ်ၼႆ မၼ်းတေႁႃၵမ်းလဵဝ် ၸွင်ႇပဵၼ်ၼၼ်။ ဢၼ်ၼႆႉ ၶႂ်ႈပၼ်ၼႃႇ ၶႂ်ႈၸႂ်ၼႃႇ။ ပေႃးဝႃႈမီးသိၼ်သီႇလ ပေႃးၼႆ မၼ်းတေမႃးပဵၼ်ပၼ်ႁႃၸိူင်ႉၼႆၼႆႉ။ ၽႃႇဝၼႃႇၼႆႉ မႃးပၼ်ပၢႆးၺၢၼ်ႇ တၢင်းလၵ်းတၢင်းလႅမ်ဢႄႈ တၢင်းႁူႉဢႄႈ ၼေႃႈ။ ၺၢၼ်ႇလႅတ်းၺၢၼ်ႇၽၢႆၼႆႉ ၸွင်ႇသူယၢမ်ႈငိၼ်း။ ၺၢၼ်ႇလႅတ်းၺၢၼ်ႇၽၢႆၵူၺ်းၼႃႇ။ ၺၢၼ်ႇၼႆႉ ၵမ်ႈၽွင်ႈဝႃႈ ဢေႃႈ မၼ်းလီၼႃႇ ဝႃႈၼႆၼႆႉ။ ဢေႃႈ ၸွင်ႇၸႂ်ႈ။ ၸႂ်ႈ။ ၵႆႉဝႃႈၼေႃႈ လွၼ်ႉၵူၼ်းၼႆႉ ဢေႃႈ လီယၢၼ်ၼႆႉ ၸွင်ႇသူယၢမ်ႈငိၼ်း။ ယၢမ်ႈငိၼ်းၼေႃႈ။ ယၢမ်ႈငိၼ်းယၢမ်ႈဝႃႈၼေႃႈ။ ဢေႃႈ လီၵူႈၵေႃႉ။ ႁဝ်းၸိူဝ်းၼႆႉၵေႃႈ ဢေႃႈ လီ ပေႃးဢမ်ႇလီ လူဝ်ႇတၢႆၵူၺ်းလူး။ ဢေႃႈ ၸႂ်ႈ။ ၸွင်ႇၸႂ်ႈ။ ၸႂ်ႈဢႃႈ။ ပိူၼ်ႈၶႂ်ႈဝႃႈ ဢေႃႈ တႄႉတႄႉ ပိူၼ်ႈၶႂ်ႈဝႃႈ ၺၢၼ်ႇၼႄႇ။ ဢေႃႈ ၵူၺ်းၼႃႇ ပိူၼ်ႈႁမ်ႉဝႃႈ ၺၢၼ်ႇ ပိူၼ်ႈႁမ်ႉဝႃႈ ဢေႃႈ ၼႆၼႆႉ ပုင်ႇတႅၵ်ႈမိူၼ်ႁိုဝ်ၼႆ မိူၼ်ၸိူင်ႉၼိူဝ်ႁိူၼ်းတႃႇႁိူၼ်းၼႆႉ ၶဝ်ၵိၼ်လဝ်ႈတေႃႇၽႆႉသဵင်မေႃႈ ၸွင်ႇၸႂ်ႈ။ ၸႂ်ႈ။ ပေႃးမေႃႈ ပေႃးၼႆ ပိူၼ်ႈဝႃႈ ႁိူၼ်းၼႆႉ မေႃႈၸႃႉဢေႈၼႆ ၸွင်ႇပိူၼ်ႈဝႃႈ။ ဝႃႈ။ ႁိူၼ်းႁမ်ႉမေႃႈႁႃႉ။ ဢေႃႈ ႁႃႉ ဢၼ်မေႃႈ ႁိူၼ်းမေႃႈႁႃႉ ၵူၼ်းမေႃႈႁႃႉ။ ၵူၼ်းမေႃႈ။ ၵူၼ်းမေႃႈ ပိူၼ်ႈႁမ်ႉဝႃႈ ပိူၼ်ႈဝႃႈ ႁိူၼ်းၼႆႉ မေႃႈယႂ်ႇ။ ဢေႃႈ ၸွင်ႇဝႃႈၸိူင်ႉၼၼ်။ ဝႃႈၼၼ်ၼေႃႈ။ ပိူၼ်ႈၶႂ်ႈဝႃႈၵူၼ်းမၼ်း ပိူၼ်ႈႁမ်ႉဝႃႈ ပိူၼ်ႈဝႃႈႁိူၼ်းၼႆႉမေႃႈၸႃႉၼႆၼႆႉ ၸွင်ႇၸႂ်ႈ။ ၸႂ်ႈဢေႃႈ။ ၵူၺ်းၼႃႇ ႁိူၼ်းမေႃႈဝႃႈ ပိူၼ်ႈၶႂ်ႈဝႃႈႁိူၼ်းၼႆႉမေႃႈတႄႉ ဢမ်ႇၸႂ်ႈ ႁိူၼ်းမၼ်းမီးသူပ်း မၼ်းၸၢင်ႈမေႃႈ။ ဢေႃႈ ၵူၼ်းဢၼ်ယူႇၼၼ်ႉမၼ်းမေႃႈ ပိူၼ်ႈၶႂ်ႈဝႃႈ။ ဢေႃႈ ႁဝ်းဢမ်ႇၵႂႃႇၵွင်ႈပႅတ်ႈၼႆၼေႃႈ ႁိူၼ်းၼႆႉမေႃႈ ၵေႃႈဢမ်ႇႁူႉထၢင်ႇဝႃႈႁိူၼ်းမေႃႈတႄႉ မၼ်းၸႂ်ႈလူး။ ၵူၼ်းယူႇၼႂ်းမေႃႈ ပိူၼ်ႈၶႂ်ႈဝႃႈၼေႃႈ။ ဢေႃႈ ၸႂ်ႈ။ ၼႆၵေႃႈ တွၼ်ႈၼၼ်ႉ လွၼ်ႉၵေႃႈၼႆႉ ဢွၵ်းဢွင်ႇလီၸႃႉ ဝႃႈၼၼ်ၼႃႇ ပိူၼ်ႈၶႂ်ႈဝႃႈၺၢၼ်ႇမၼ်းလီၼႆ ပိူၼ်ႈႁမ်ႉဝႃႈၺၢၼ်ႇ ပိူၼ်ႈႁမ်ႉဝႃႈဢွၵ်းဢွင်ႇလီၼႆ ၼေႃႈ။ ဢေႃႈ မိူင်းထႆးၶိုၼ်ႈယႂ်ႇၼႆ ၸွင်ႇသူယၢမ်ႈဝႃႈ။ ဢေႃႈ ယၢမ်ႈဝႃႈၼေႃႈ။ ဢေႃႈ မိူင်းထႆးၶိုၼ်ႈယႂ်ႇၼႃႇၼႆၼေႃႈ။ ဢေႃႈ မိူင်းထႆး ၽႂ်ဢမ်ႇပူၵ်းဢမ်ႇပွင်မၼ်း ၵူၼ်းဢမ်ႇႁဵတ်းႁႂ်ႈမၼ်းယူႇလၢႆလၢႆ ၶိုၼ်ႈယႂ်ႇမႃးၸႂ်ႈႁႃႉ။ ၸႂ်ႈ။ ႁႄႉ မႃးၸႂ်ႈ။ ၵူၼ်းဢၼ်ယူႇၼႂ်းမၼ်းၼၼ်ႉ ပူၵ်းပွင်လႄႈ မၼ်းၸင်ႇႁၢင်ႈလီဢိူဝ်ႈ။ ဢေႃႈ ၸႂ်ႈ။ ယူႇလၢႆလၢႆ မိူၼ်ၸိူင်ႉထိူၼ်ႇၶိူဝ်းမိူင်းႁဝ်းၼႆႉ ၽႂ်ဢမ်ႇၵႂႃႇပူၵ်းၵႂႃႇပွင် ပဵၼ်ထိူၼ်ႇပဵၼ်ပႃႇ ႁၢင်ႈလီယူႇႁႃႉ မဵဝ်းၼၼ်ႉ။ မၼ်းပဵၼ်ၼၼ်ၼေႃႈ။ မိူင်းပိူၼ်ႈၼႆႉ ၵူၼ်းပိူၼ်ႈပူၵ်းပွင်ၼႃႇ ၵႂႃႇတူၺ်းဢေႃႈ ဢၼ်ပဵၼ်တူၼ်ႈမွၵ်ႇ ၼႂ်းၵႄႈၵၢင်တၢင်းမိူင်းပိူၼ်ႈၼၼ်ႉၼႃႇ။ ဢူဝ်း ပေႃးႁၢင်ႈလီယူႇတႃႇသေႇ ၵူႈၸူဝ်ႈၶၢဝ်းယၢမ်းၼေႃႈ။ မွၵ်ႇၵေႃႈ ႁၢင်ႈပေႃးမွၵ်ႇယူႇတႃႇသေႇၼႆႉ ပေႃးၵႂႃႇတူၺ်းၼႂ်းၵုင်းထဵပ်ႈၼႃႇ ဢလူဝ်း တူၼ်ႈမွၵ်ႇၶဝ်ၵေႃႈ ႁဵတ်းပုင်ႇၼူၵ်ႉ ပုင်ႇၵႂၢင် ပုင်ႇဢီႈသင်ဢီႈသင် ၶဝ်ပေႃးၼေႃႈ။ ၵူၼ်းႁဵတ်းၸိူင်ႉၼၼ်ၼႃႇ။ ဢေႃႈ ပေႃးၵူၼ်းႁဵတ်းယူႇလၢႆလၢႆ ၸွင်ႇတေပဵၼ်မႃးၸိူင်ႉၼၼ်။ ပိူၼ်ႈၶႂ်ႈဝႃႈ ၵူၼ်းမၼ်းၶိုၼ်ႈယႂ်ႇ ၸွင်ႇၸႂ်ႈ။ ၸႂ်ႈ။ ၵူၺ်းၼႃႇ ပိူၼ်ႈႁမ်ႉဝႃႈ ၵူၼ်း ပိူၼ်ႈဝႃႈ မိူင်းထႆးၶဝ်ၶိုၼ်ႈယႂ်ႇၼႃႇ ၼႆႉ မၼ်းမိူၼ်ၸိူင်ႉႁိူၼ်းမေႃးမိူဝ်ႈၵႆႈၼႃႇ။ ဢေႃႈ။ ၸႂ်ႈၸႂ်ႈ။ ပိူၼ်ႈၶႂ်ႈဢၢမ်းၵူၼ်းမၼ်း ပိူၼ်ႈၶႂ်ႈယွင်ႈၵူၼ်းမၼ်း ပိူၼ်ႈသမ်ႉဢမ်ႇဝႃႈၵူၼ်း ပိူၼ်ႈဝႃႈမိူင်းၼႆႁႄႉ။ မဵဝ်းမိူင်းဢၼ်ဝႃႈၼႆႉ ယူႇလၢႆလၢႆ ၵူၼ်းဢမ်ႇပူၵ်းဢမ်ႇပွင်ႁႄႉလႄႈ မၼ်းႁၢင်ႈလီမႃး မၼ်းၶိုၼ်ႈယႂ်ႇမႃး မဵဝ်းတေမီးၵေႃႈဢမ်ႇၸႂ်ႈ။ ၼႆႉၵေႃႈ တိုၵ်ႉၵႂႃႇၵွင်ႈဝႃႈ ၼေႃႈ။ ၼႆႉၶႂ်ႈပၼ်တၢင်းၶႆႈၸႂ်ၼႃႇ။ ၼေႃႈ ဝႆႉႁေ ဢၼ်ၼႆႉၼႃႇ ၼႃႈၵၢၼ်ပူၵ်းပွင်ႁဝ်းၼႆႉ တႃႇၼ သီႇလ ၽႃႇဝၼႃႇ ၼႆဝႃႈၼေႃႈ။ တႃႇၼ ၵုသူဝ်ႇၼၼ်ႉ မၼ်းၸွမ်းပူၵ်းပွင်ပၼ်ၽဝႁဝ်း၊ သီႇလ ၵုသူဝ်ႇၵေႃႈ ၸွမ်းပူၵ်းပွင်ၽဝႁဝ်း၊ ၽႃႇဝၼႃႇ ၵုသူဝ်ႇ လွင်ႈလၵ်းလွင်ႈလႅမ်ၼၼ်ႉၵေႃႈ ၸွမ်းပူၵ်းပွင်ၽဝႁဝ်း။ ပေႃးမီးတႃႇၼၼႆ သီႇသိမ်ႇ ဢုၵ်ႉၸႃႇမၢၵ်ႈ။ ပေႃးမီးသီႇလ ပေႃးၼႆ ၼေႃႈ ဢၼႃႇယေႃးၵႃႇ တၢင်းၶႆႈတၢင်းပဵၼ်ၵေႃႈမီး၊ တူဝ်ၶိင်းၵေႃႈႁၢင်ႈလီ၊ ၼႃႈၵေႃႈပၢင်ႇ တႃၵေႃႈသႂ် ၽႂ်ႁၼ်ၵေႃႈထုၵ်ႇၸႂ် ႁဵတ်းၼၼ်ၼႆ။ ဢၵျူဝ်းသီႇလၼႆႉၼႃႇ ၵူၼ်းမီးသိၼ်မီးထမ်း ၼေႃႈ ၵူၼ်းဢၵျၢင်ႉတၢင်းယၢမ်ႈလီၼႆႉ ၽႂ်ၵေႃႈႁၵ်ႉလူး ပဵၼ်ၼၼ်ၼႃႇ။ ထၢင်ႇၸိူဝ်ႉဝႃႈ မေႃယိပ်းမေႃယွပ်း တိၼ်ယၢဝ်းမိုဝ်းယၢဝ်းၼႆႉ ယၢင်ႇသွင်ႇယၢင်ႇမီးၸိူင်ႉၼၼ် ယၢမ်ႈယိၼ်းဝႃႈ ၼႆႉ တိၼ်ယၢဝ်းမိုဝ်းယၢဝ်းၼႃႇ ၵႂႃႇတူၺ်းႁၢင်ႈပဵင်းပိူၼ်ႈၵူၺ်းၵေႃႈ ၸွင်ႇၸႂ်ႈ ၸွင်ႇယၢဝ်း ပဵင်းပိူၼ်ႈၵူၺ်း ႁဵတ်းသင်ႁႃႉ မေႃတိၼ်ယၢဝ်းမိုဝ်းယၢဝ်းဢႃႈ မၼ်းမေႃလၵ်ႉမေႃဢဝ် ၶႂ်ႈဝႃႈၼႆ ဢမ်ႇၸႂ်ႈဢႃႈ။ ၵႂၢမ်းၼႆႉ ပိူၼ်ႈဢမ်ႇလၢတ်ႈသိုဝ်ႈၼႃႇ ႁၢမ်းဝႃႈႁိုဝ် တိၼ်ယၢဝ်းမိုဝ်းယၢဝ်းၼေႃႈ တိၼ်ယၢဝ်းမိုဝ်းယၢဝ်းၼႃႇ ဝႆႉသတိလႄႈၼႆ ပိူၼ်ႈဝႃႈၼႆၼႃႇ။ ဢီႈသင်တႄႉ ဢမ်ႇၸႂ်ႈ မၼ်းမေႃလၵ်ႉမေႃၸၵ်းမေႃဢဝ်ၼၼ်ႉၼႃႇ ၶႂ်ႈဝႃႈ ၸွင်ႇၸႂ်ႈ။ ၵႂၢမ်းမၼ်းဝႃႈၼႆ ပိူၼ်ႈလၢတ်ႈသိုဝ်ႈသိုဝ်ႈၼေႃႈ။ ဢၼ်ၼႆႉၼႃႇ လူဝ်ႇပွင်ႇၸႂ်ၼေႃႈ။ ပေႃးမီးသီႇလ ပေႃးၼႆတႄႉ ဢၵျူဝ်းမၼ်းၼႆႉ ႁၢင်ႈလီဢိူဝ်ႈ။ ၸွင်ႇၸႂ်ႈ။ တႃႇပွင် ၸဝ်ႈသြႃႇၺၢၼ်ႇၼေႃႈ ၼမ်ႉလၼ်ႈလၢတ်ႈၼႄႁဝ်းၼႃႇ ၸဝ်ႈၶူးဝႃးဝုၼ်းၸုမ်ႉ မႃးၵႂႃႇၶီႇႁိူဝ်းမိၼ်ဝႃႈ ပေႃးၶိုၼ်ႈႁိူဝ်းမိၼ်ၵႂႃႇ ပေႃးၶိုၼ်ႈၽူႈလႆၵႂႃႇ ပေႃးၼႆ ဢၼ်ယူႇၵႃႈတီႈႁူဝ်ၶူႈလႆၼၼ်ႉႁေ ပႂ်ႉတူင်ႉတၵ်ႉၼႃႇ မင်ႇၵလႃႇပႃႇၼႆ မၼ်းတေမီးဝႆႉ လွၼ်ႉယိင်းဢွၼ်ႇၼႃႇၼေႃႈ လွၼ်ႉယိင်းဢွၼ်ႇ ႁၢင်ႈလီလီ ပႂ်ႉဝႆႉၵႃႈႁူဝ်ၶူႈလႆ။ ၸဝ်ႈၶူးဝႃးၵၢၼ်းၼေႃႈ ၶိုၼ်ႈၵႂႃႇ ၽိူဝ်ႇဝႃႈၼႆ မၼ်းဝႃႈ မင်ႇၵလႃႇပႃႇ ၽူင်းၽူင်းၽယႃး ၼႆဝႃႈ မႃးဝႃႈမၼ်းၼႃႇၼႃႇ မၼ်းႁၼ်တူၺ်းဢေႃႈ ဢလူဝ်း ႁၢင်ႈလီဝႃႈ ႁၢင်ႈလီဢေႃႈ။ ၸဝ်ႈသြႃႇၺၢၼ်ႇၼေႃႈ မႃးတူၺ်းလူး ၼႆဝႃႈၼႃႇ ဢီႈဢွင်ႇၵေႃႉၼႆႉ ပဵၼ်ႁၢင်ႈလီဢေႃႈ ဢေႈ ၼႆဝႃႈၼႃႇ ၼႃႈၵေႃႈပၢင်ႇ တႃၵေႃႈသႂ် တူဝ်ၶိင်းမၼ်းၵေႃႈ ၽႂ်ၵေႃႈ ဢဝ်မၼ်းၼႃႇ ဢၢမ်းဝႆႉၼၼ်ႉၼႃႇ။ ၵမ်းလိုၼ်းသုတ်း မႃးဢွၼ်ၵၼ်သႃႇထု ဢေႈ ၼႆဝႃႈၼႃႇ။ ဢွၼ်ၵၼ်ၵေႃႈ ႁွင်ႉ သႃႇထု သႃႇထု ၼႆဝႃႈ ၸဝ်ႈၶူးဝႃး။ ဢၼ်ၼႆႉ မၼ်းၶႂ်ႈဝႃႈႁၢင်ႈ ၸွင်ႇႁူႉ။ ၼႃႈပၢင်ႇတႃသႂ် တူဝ်ၶိင်းၵေႃႈ မၼ်းႁၢင်ႈလီၼႆ တေဝႃႈႁိုဝ် ၸၢတ်ႈၵွၼ်ႇ သီႇလၵုသူဝ်ႇမၼ်းမီးဢေႃႈ ၸွင်ႇၸႂ်ႈ။ ၸႂ်ႈဢေႃႈ။ ၼေႃႈ သီႇလၵုသူဝ်ႇမၼ်းၵေႃႈမီး တႃႇၼၵုသူဝ်ႇမၼ်းၵေႃႈမီး မႃးပဵၼ်လႄႇမႄႈၼွင်ႉၼႆႉ မၼ်းလႃႈလီႁဵတ်းလႆႈၵူႈၵေႃႉလူး။ ပေႃးဢမ်ႇမီးၺၢၼ်ႇ ပေႃးဢမ်ႇမီးတၢင်းလၵ်းတၢင်းလႅမ် ၸွင်ႇတေၵႂႃႇႁဵတ်းလႆႈ။ ၵၢၼ်ၽႃႇဝၼႃႇမၼ်းၵေႃႈမီးဢေႃႈ ႁူမ်ၸူမ်းၵုသူဝ်ႇ ဢၼ်မၼ်းႁဵတ်းမႃးတၢင်းလင်ၼၼ်ႉၼႄႇ။ သႃႇထု ဢၼ်ဝႃႈၼႆႉ ႁူမ်ၸူမ်းတီႈၶႃႈယဝ်ႉ ၼႆဝႃႈၼၼ်ႉၼႃႇ။ ပေႃးၵႂၢမ်းတႆးၼႃႇ မၼ်းပဵၼ်ၵႂၢမ်းပႃႇလိၼႃႇ မၼ်းဝႃႈၸွင်ႇ သႃႇထု သႃႇထု ၼႆ မၼ်းပွင်ႇႁၢင်ႈတႄႉ ဢမ်ႇႁူႉလီလီ။ ထိုၵ်ႈတၢင်းလီၵူဝ် မၼ်းမႃးထၢမ် မၼ်းပွင်ႇႁၢင်ႈ သႃႇထု ဝႃႈၼႆ တေၵႂႃႇဝႃႈၸိူင်ႉႁိုဝ်ၵေႃႈ ဢမ်ႇႁူႉၼႃႇ။ သႃႇထု ၼႆဝႃႈ ႁူမ်ၸူမ်းတီႈၶႃႈယဝ်ႉ ႁူမ်ၸူမ်းၶႃႈယဝ်ႉ ၼႆဝႃႈ။ ပေႃးပိူၼ်ႈပၼ်ႁဝ်း ယၢင်ႇ ၶူဝ်းၽၢၵ်ႇၶူဝ်းတွၼ်ႈ ပေႃးၼႆ ၸွင်ႇဝႃႈၸိူင်ႉၼၼ် ၸူမ်းၶႃႈၼႆ ၸွင်ႇဝႃႈ။ ၸူမ်းၶႃႈယဝ်ႉ ႁူမ်ၸူမ်းၶႃႈယဝ်ႉ ၼႆၵေႃႈဝႃႈၼေႃႈ။ မၼ်းမိူၼ်ၼၼ်ဢေႃႈ။ မိူၼ်ၸိူင်ႉ ပေႃးပိူၼ်ႈဝူၺ်ႇၵုသူဝ်ႇ ပေႃးၼႆၼေႃႈ ဢွၼ်ၵၼ်သႃႇထု ဢမ်ႇၸႂ်ႈၼေႃႈ။ ၵုသူဝ်ႇမီးတီႈၼႆႈ မီးၼမ် ၸွင်ႇႁဝ်းဝႃႈ။ ပေႃးယဝ်ႉ ဢွၼ်ၵၼ်ဝႃႈ သႃႇထု ၼႆ ဢမ်ႇၸႂ်ႈၼႄႇ။ ႁဵတ်းသင်ဢႃႈ ၸဝ်ႈၵဝ်ႇဝူၺ်ႇ ၸဝ်ႈၵဝ်ႇၶိုၼ်းသႃႇထုဢႃႈ ၼႆ ဢမ်ႇၸႂ်ႈလူး ၼေႃႈ။ ဢၼ်ႁဝ်းဝူၺ်ႇၵုသူဝ်ႇႁဝ်း ပိူၼ်ႈသမ်ႉသႃႇထုၼႃႇ။ ဢၼ်ပိူၼ်ႈဝူၺ်ႇႁဝ်းသမ်ႉသႃႇထု ဢၼ်ႁဝ်းဝူၺ်ႇပိူၼ်ႈသမ်ႉသႃႇထု ႁဵတ်းၼႆၼႆႉၼႃႇ။ ၶႂ်ႈဝႃႈၸိူင်ႉၼၼ်ၼႃႇ။ သႃႇထု ႁူမ်ၸူမ်းမႃးၼႆဝႃႈ ၵုသူဝ်ႇဢၼ်ၵဝ်ၶႃႈလႆႈႁဵတ်းလႆႈသၢင်ႈလႆႈႁၢင်ႈလႆႈပွင်ၼႆႉ ဝူၺ်ႇဝၢၵ်ႈဝၢင်းပၼ် ၽဵင်ႇပဵင်းၵၼ်သဵင်ႈသဵင်ႈၼႆ ဢမ်ႇၸႂ်ႈၼႄႇ ဝႃႈၼႃႇ။ ပေႃးဝႃႈၸိူင်ႉၼၼ် ပေႃးၼႆၸိုင် သႃႇထု သႃႇထု ၼႆ ၸွင်ႇဝႃႈ။ ၼၼ်ႉၼႃႇ ပိူၼ်ႈပၼ်ၵုသူဝ်ႇႁဝ်းလႄႈ ႁဝ်းၵေႃႈႁူမ်ၸူမ်း သႃႇထု သႃႇထု ႁူမ်ၸူမ်းၶႃႈယဝ်ႉ ႁူမ်ၸူမ်းၶႃႈယဝ်ႉၼႆ။ ဢၼ်ႁဝ်းပၼ်ပိူၼ်ႈၵႂႃႇၵေႃႈ ပိူၼ်ႈႁူမ်ၸူမ်း ဢၼ်ပိူၼ်ႈပၼ်မႃးၵေႃႈ ႁဝ်းႁူမ်ၸူမ်းယွၼ်ႉၼၼ်ႉၼႃႇ ဢွၼ်ၵၼ်သႃႇထုၵူႈၵေႃႉ ဢၼ်ဝႃႈၼၼ်ႉၼႃႇ။ ၸွင်ႇၸႂ်ႈ။ ၼႆႉၵေႃႈ ၶႂ်ႈပၼ်တၢင်းၶႆႈၸႂ်ၼေႃႈ။ ဢၼ်ႁဝ်းဝႃႈ ၸဝ်ႈၶူးဝႃး ၵႂႃႇႁူမ်ၸူမ်း ဢၼ်ဝႃႈၼႆႉ ပေႃးဢမ်ႇႁူႉၼႆ ထၢင်ႇဝႃႈ ၵႂႃႇႁူမ်ၸူမ်း ႁၢင်ႈၽၢင်ၼၢင်းၼၼ်ႉ ႁၢင်ႈလီလၢႆၵူၺ်း ဢမ်ႇၸႂ်ႈ။ ဢၼ်ၼၢင်းၼႆႉ ႁဵတ်းမႃး ၵုသူဝ်ႇတၢင်းလင်ၼၼ်ႉ မၼ်းၵႂႃႇႁူမ်ၸူမ်း ဢၼ်ၼၼ်ႉၼႃႇ။ ၸွင်ႇပွင်ႇၸႂ်။ ပေႃးဢမ်ႇႁူႉဝႃႈ ၵႂႃႇႁၼ်ၼၢင်းၼၼ်ႉ ႁၢင်ႈလီ ၵႂႃႇသႃႇထုၸိူင်ႉၼၼ် လၢႆလၢႆ ဢမ်ႇၸႂ်ႈၵူၺ်း ၼေႃႈ။ ဢၼ်မၼ်းႁၢင်ႈလီၼႆႉ ပဵၼ်ဢၵျူဝ်းမၼ်း။ ဢၵျွင်းဢၼ်မၼ်းႁဵတ်းတၢင်းလင် ၵုသူဝ်ႇၼႆႉ ၸွင်ႇမီး ဢမ်ႇမီး။ မီး။ မၼ်းႁဵတ်းမႃး ၵုသူဝ်ႇတၢင်းလင်။ မိူဝ်ႈမၼ်းႁဵတ်းၵုသူဝ်ႇၼၼ်ႉ မၼ်းဝႆႉၸႂ်လီ ၸႂ်ၸိုၼ်ႈၸႂ်သႂ် ၼႃႈပၢင်ႇတႃဝၢၼ် ၼေႃႈ ၼႃႈပၢင်ႇတႃသႂ် ၸႂ်ၵျီႈၸႂ်ဝၢၼ်ၼႆႉ မၼ်းႁဵတ်းၵုသူဝ်ႇမႃးလႄႈ ပေႃးဝႃႈၸၢတ်ႈၼႆႉ ၼႃႈၵေႃႈပၢင်ႇ တႃၵေႃႈသႂ် ပေႃးႁၼ်ၵေႃႈ မၼ်းထုၵ်ႇၸႂ်ၼၼ်ႉၼႃႇ။ ၵူၼ်းႁၢင်ႈလီၼၼ်ႉၼႃႇ ၸွင်ႇပိူၼ်ႈဢဝ်ဝႆႉတီႈႁူဝ်ၶူႈလႂ် ပႂ်ႉတူင်ႉတၵ်ႉဝႆႉ မင်ႇၵလႃႇပႃႇၼႆၼႃႇ။ ဢေႃႈ ၼေႃႈ။ ပဵၼ်ၸိူင်ႉၼႆၼႃႇ။ ၼႆႉၵေႃႈ ႁဝ်းလူဝ်ႇႁူႉဝႆႉဢႃႈၼေႃႈ။ ၵမ်းၼႆႉ မၢႆသီႇ ဝႆႉလႄႈ မၢႆသီႇၼႆႉၼေႃႈ။ ၼတ်ႉထိၼေႃး မိသုတိင်ႇၵရံ ဝႃႈမၢႆသီႇ။ ၽီတၢႆလႄႈ တၢင်းႁဝ်းၼႆႉ ၶိၼ်းၵၼ်ဝႆႉ ဢမ်ႇမီးဝႃႈ ၸွင်ႇမီး။ မီးႁႃႉ။ မီး ၸဝ်ႈသြႃႇဝၼ်းတဵင်း ၸွင်ႇႁူႉၼႆ ၸဝ်ႈသြႃႇၼႆႉ။ ဢမ်ႇႁူႉႁႃႉ။ ဝၼ်းၼႆႉၵေႃႈ တေတၢႆ မၼ်းႁူႉၵေႃႈလူး။ ဢေႃႈ ၼေႃႈ။ ဢေႃႈ ႁဝ်းၸိူဝ်းၼႆႉၼႃႇ ႁမ်ႉၸွင်ႇႁူႉ။ ဢမ်ႇႁူႉႁႃႉ။ တမ်းဢမ်ႇႁူႉ ပဵၼ်ၼႆဢႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ၽီတၢႆလႄႈ တၢင်းႁဝ်းၼႆႉ ၶိၼ်းၵၼ်ဝႆႉ ဝၼ်းၼၼ်ႉဝၼ်းၼႆႉ ၶိင်ႇၼၼ်ႉၶိင်ႇၼႆႉၼႆ မီးၼႃႇ။ ဢၼ်ၼႆႉၵေႃႈ သူၽၢင်ႉလႄႈဝႃႈ ၽြႃးဝႃႈၼႃႇ။ ၸွင်ႇၸႂ်ႈ။ ၸႂ်ႈဢေႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၶႅၼ်းၼႃႇ မၢၵ်ႇသုၵ်းၶမ်းၼဵဝ် မၢၵ်ႇၶဵဝ်ႁူင်ႈငၢႆႈဝႃႈႁေး။ ၸွင်ႇၸႂ်ႈ။ ဢေႃႈ ၸႂ်ႈ။ မၢၵ်ႇသုၵ်းၼဵဝ် မၢၵ်ႇၶဵဝ်ႁူင်ႈဢႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉၼႃႇ ႁဝ်းတိုၵ်ႉလဵၵ်ႉယူႇၵႂႃႇ ပႆႇပဵၼ်ႁၢင်ႈၵႂႃႇၼႆ ယႃႇပေထၢင်ႇဝႃႈ ၵမ်းၵႂႃႇတၢင်းဢႃႈၼႃႇ။ ၸွင်ႇၸႂ်ႈ။ မေႃပဵၼ်ၼၼ်ဢေႃႈၼေႃႈ။ ၵမ်ႈၽွင်ႈ ပေႃးႁဵတ်းၵၢၼ်ၵုသူဝ်ႇ ပေႃးၼႆ မိူဝ်ႈၼၼ်ႉၵွၼ်ႇၵႂႃႇ မိူဝ်ႈၼႆႉၵွၼ်ႇၵႂႃႇ ၵူၼ်းထဝ်ႈၵႂႃႇၵွၼ်ႇၵႂႃႇ ႁဵတ်းၼႆဢေႃႈၼႃႇ။ ပိူၼ်ႈႁေႃးတြႃးဝႃႈၼႆ လႆႈၸႂ်ႉၵူၼ်းထဝ်ႈၵႂႃႇဝႆႉၼႃႇ ဝႃႈၵူၼ်းၼုမ်ႇၼႆႉ မႃးမႃးလူး ၵမ်ႈၽွင်ႈၼေႃႈ။ ပဵၼ်ၸိူင်ႉၼၼ်ဢေႃႈ ၵမ်ႈၽွင်ႈၼႆႉ ဢမ်ႇႁူႉၽၢႆႇမၼ်း။ ဢၼ်ၼႆႉ ႁဝ်းၶႂ်ႈပၼ်တၢင်းၶႆႈၸႂ်။ ဢၼ်ၼႆႉၵေႃႈ လူဝ်ႇၽၢင်ႉဝႃႈ ၼေႃႈ ၽီတၢႆတၢင်းႁဝ်းၼႆႉ ၶိၼ်းၵၼ်ဝႆႉ ဝၼ်းၼႆႉဝၼ်းၼႆႉ သုတ်း ဢၼ်ဝႃႈမၼ်းမီးၼႆဝႃႈၼႃႇ။ ယွၼ်ႉပိူဝ်ႈမီးလႄႈ ဢၼ်ၼႆႉၵေႃႈ ႁဝ်းလူဝ်ႇႁူႉတူဝ်ဝႆႉ။ ပေႃးဝႃႈႁဝ်းဢမ်ႇႁူႉတူဝ် ဢမ်ႇမီးသတိ ပေႃးၼႆ မိူၼ်ၸိူင်ႉႁဝ်းတေယူႇၵိုၵ်းၵမ်ႇၽႃႇတႃႇသေႇၼႆႉ ၸွင်ႇၸႂ်ႈ။ ၵၢၼ်တႃႇၼၵေႃႈဢမ်ႇမုင်ႈ ၵၢၼ်သီႇလၵေႃႈဢမ်ႇမုင်ႈ ၵၢၼ်ၽႃႇဝၼႃႇၵေႃႈဢမ်ႇမုင်ႈ။ ဢၼ်ပဵၼ်ၵၢၼ်ဢၼ်ႁဝ်းပဵင်း ဢၼ်ႁဝ်းသဵင်ႈ ပေႃးတၢႆၼႆ ဢၼ်တေၸပ်းၸွမ်းႁွမ်းပႆႁဝ်း ဢၼ်ႁဝ်းတေလႆႈပႃးၵႂႃႇၸၢတ်ႈၼႃႈၼၼ်ႉ ႁမ်ႉႁၢင်ႈႁႅၼ်းႁၢင်ႈ ႁႃလူၵ်ႈၵုမ်ႇမုင်ႈ ႁဵတ်းၵၢၼ်ၽုၵ်ႇၵၢၼ်သွမ်ႈ ၵၢၼ်ၵႃႉၵၢၼ်ၶၢႆယူႇတိၵ်းတိၵ်းဢေႃႈ ၸွင်ႇၸႂ်ႈ။ ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ ႁမ်ႉႁၢင်ႈၼႃႇ ႁၢင်ႈႁႅၼ်းႁၢင်ႈဝႆႉၼႃႇ ၼေႃႈ။ ပေႃးၸမ်တၢႆမႃး ႁူဝ်တႅတ်ႈၽႃႈ ၼႃႈတႅတ်ႈမွၼ်မႃး ပေႃးၼႆ တေပဵၼ်ႁိုဝ် တၵႃႇၶဝ်ဝူၼ်ႉတူၺ်းလူး။ မီးဢမ်ႇၸႂ်ႈႁႃႉ ၵမ်ႈၽွင်ႈဝႃႈ ႁူဝ်တႅတ်ႈၽႃႈ ၼႃႈတႅတ်ႈမွၼ်ၼႃႇ ဢမ်ႇလႅပ်ႈလႆႈဢဝ်ႁေ ၼႆၸွင်ႇဝႃႈ။ ဝႃႈ ၵမ်ႈၽွင်ႈဢဝ်မၢၵ်ႇၼပ်ႉမႃးႁွႆႈပၼ်မိုဝ်းႁေ ၼႆၼႃႇ။ ပေႃးႁဵတ်းၸိူင်ႉၼၼ်တႄႉ ၸႂ်ဢမ်ႇလီဝႃႈ ၵေႃႈၼႆ ဢမ်ႇလႅပ်ႈလႆႈတႄႉႁိုဝ် ၼႆၼေႃႈ။ ၸွင်ႇလႅပ်ႈပဵၼ်။ ပေႃးပဵၼ်ႁႅင်းမႃး ပေႃးၼႆ ပိူၼ်ႈဢဝ်မၢၵ်ႇၼပ်ႉမႃးႁွႆႈပၼ်မိုဝ်းႁေၼေႃႈ။ ၵမ်ႈၽွင်ႈႁႅၼ်းထူင်ပူႇထူင်ယၢၼ်ႇမႃးတမ်းပၼ်ႁေ ၸွင်ႇၸႂ်ႈ။ မီးဢဝ်ၼႆ ၸိူင်ႉၼႆၼႃႇ။ ၵမ်ႈၽွင်ႈပႆမႃးသင်ႇႁေၼေႃႈ။ သင်ႇဝႃႈႁိုဝ် ၼေႃႈ။ ယႃႇၼွင်ႇတႃႉတၢင်းၼွင်ႉတၢင်းလင်ၵႂႃႇ လႃႈၵႂႃႇ လႃႈၵႂႃႇ ဢူၺ်းလီမႄႈလီဝႃႈ တူၺ်းလူး။ မႃးလၢႆးမႃးသင်ႇၵေႃႈ ၸႂ်ပေႃးဢမ်ႇယႂ်ႇလႆႈဢိတ်းဝႃႈ ၸွင်ႇၸႂ်ႈယႃႇ။ ၸွင်ႇၸႂ်ႈယႃႇ။ ပီႈၼွင်ႉမႃးတူၺ်းႁဝ်း ပေႃးတဵမ်ႁိူၼ်းၼႃႇ။ ၸွႆႈၵဝ်ဢိတ်းၼႃႇၼႆ ၸွင်ႇပိူၼ်ႈၸၢင်ႈၸွႆႈႁဝ်း။ ဢမ်ႇၸၢင်ႈဢႃႈ။ ဢမ်ႇၸၢင်ႈၸွႆႈ ၼေႃႈ။ သင်ၸိူဝ်ႉဝႃႈ လူဝ်ႇယႃႇပေၵႂႃႇပႅတ်ႈႁဝ်းၼႆ တၢင်းၶႅၼ်းဢႃႈ။ ၸွင်ႇၸႂ်ႈ။ ၼႆႉႁမ်ႉဝႃႈၼၼ်ၼႆၼႃႇ ၵႂႃႇလႃႈ ၵႂႃႇလႃႈ ယႃႇၼွင်ႉတႃႉတၢင်းၼွင်ႉတၢင်းလင်ၼႃႇ ႁႂ်ႈတေဝႃႈၼႃႇ ၵႂႃႇႁႃဢူႈလီမႄႈလီဢဝ် တူၺ်းလူး။ ၸႂ်ဢမ်ႇယႂ်ႇလႆႈဢိတ်းဢေႃႈၼၼ်ႉၼေႃႈ။ ဝူၼ်ႉတူၺ်းလႄႈၼႃႇ။ ပိူၼ်ႈၼႆႉ ပိူၼ်ႈမႃးၸႂ်ႉၵေႃႈ ၵူၼ်းပေႃးတဵမ်ႁိူၼ်းမၢၵ်ႇတႃ ပိူၼ်ႈပေႃးလိူမ်ႈမွင်ၵႂႃႇၵေႃႈ ပိူၼ်ႈၸၢင်ႈၸွႆႈၵႂႃႇလူင်ၼႆၼႆ ၼေႃႈ။ ဢူဝ်း ၵၢၼ်ၵဝ်ငၢၼ်းၵဝ် ဢၼ်ၵဝ်ႁဵတ်းၵဝ်သၢင်ႈၵဝ်ႁၢင်ႈၵဝ်ပွင်ၸိူဝ်းၼၼ်ႉၵေႃႈ ႁမ်ႉၸွင်ႇတေၸၢင်ႈဢဝ်ၵႂႃႇ။ ဢၼ်ႁဝ်းႁဵတ်းမႃးႁႃလႆႈ ၸုဝႆႉႁွမ်ဝႆႉၼႆ သႂ်ႇဝႆႉၼႂ်းတိူၵ်ႈႁဝ်း ၶတ်းၸႂ်ဝႆႉၵွၼ်ႇ ၸွင်ႇတေၸၢင်ႈဢဝ်ၵႂႃႇ။ ဢမ်ႇၸၢင်ႈႁႃႉ။ တမ်းဢႃးၵူဝ်းလႆႈ။ ၶူဝ်းၶွင်ဢုတ်ႉၸႃႇပိတ်ႉၸိင်ႇ ငိုၼ်းၶမ်းႁဝ်းၵေႃႈ ဢမ်ႇဢႃးၵူဝ်းလႆႈ၊ ပီႈၼွင်ႉပိူၼ်ႈမႃးတဵမ်ႁိူၼ်းၵေႃႈ ဢမ်ႇဢႃးၵူဝ်းလႆႈ ၵမ်းၼႆႉ ယဝ်ႉတေဢႃးၵူဝ်းလႄႈၼႄႇ ၼေႃႈ။ တေဝႃႈ တႃႇၼၵေႃႈ ၵဝ်ႁဵတ်းဢဝ်၊ သီႇလၵေႃႈ ၵဝ်မီးဢဝ်၊ ၵၢၼ်ၽႃႇဝၼႃႇၵေႃႈ ၵဝ်ႁဵတ်းဢဝ်ၼႆ ႁမ်ႉႁဵတ်းဝႆႉ။ ၸွင်ႇၸႂ်ႈ။ ၸႂ်ႈ။ မႂ်းၵေႃႈ မႂ်းတေဢႃးၵူဝ်းၼႃႇၼႃႇ၊ ဢႃးၵူဝ်းပီႈၼွင်ႉၵေႃႈ ဢမ်ႇၸၢင်ႈဢႃးၵူဝ်း၊ ဢႃးၵူဝ်းငိုၼ်းၶမ်းသႂ်ႇတိူၵ်ႈၵေႃႈ ဢမ်ႇၸၢင်ႈဢႃးၵူဝ်းၼေႃႈ။ တေဝႃႈ ဢႃးၵူဝ်းတႃႇၼ သီႇလ ၽႃႇဝၼႃႇ ၵၢၼ်လီၵၢၼ်မျၢတ်ႈ ၵဝ်ႁၢင်ႈၵဝ်ႁႅၼ်းမႃးၼႆၵေႃႈ ဢမ်ႇလႆႈႁၢင်ႈႁႅၼ်းသင်မႂ်း သႂ်ႇလႄႈၵမ်းၼႆႉ ၽီတၢႆမရၼ တေမႃးလၢၵ်ႈဢဝ်ၼႆၼႃႇ။ ၸွင်ႇၼၢင်းတေၵီႈႁႃႉ ၵူၼ်းၵေႃႉၼႆႉ။ ၵီႈႁႃႉ။ ၼၢင်းၵီႈတႃဝၢၼ် ၵမ်းၼႆႉ ၸွင်ႇၸႂ်ႈ။ ၸႂ်ႈ။ ဢူဝ်း ၼႃႈႁူတႃႁမ်းႁဵဝ်ႈလႄႈ မႂ်းတၢႆၵႂႃႇဢဝ်ၼႃႇ ၼေႃႈ။ ဢၼ်ပိူၼ်ႈႁၢင်ႈႁႅၼ်းတူဝ်တၼ်းဝႆႉတႄႉ ၶွင်မႂ်း ၼေႃႈ။ ပီႈၼွင်ႉၵေႃႈ ဢမ်ႇဢႃးၵူဝ်းလႆႈၼႆ ၽႂ်ၽႂ်ၵေႃႈ ၵႂႃႇလႃႈ ၵႂႃႇလႃႈဝႃႈၼေႃႈ။ ယႃႇၼွင်ႉတႃႉတၢင်းၼွင်ႉတၢင်းလင်။ ဢေႃႈ ပီႈၼွင်ႉၵေႃႈ ဢမ်ႇဢႃးၵူဝ်းလႆႈ၊ ငိုၼ်းၶမ်းၵေႃႈ ၵဝ်ႁဵတ်းဝႆႉ ႁႃဝႆႉ ၸူးဝႆႉ ႁွမ်ဝႆႉၵေႃႈ ဢမ်ႇၸၢင်ႈဢႃးၵူဝ်းဢေႈ ၼေႃႈ။ တေဢႃးၵူဝ်းႁၢင်ႈ ဢေႃႈ တႃႇၼၵေႃႈ ၵဝ်ႁဵတ်းဢဝ်၊ သီႇလၵေႃႈ ၵဝ်မီးဢဝ်၊ ၵၢၼ်ၽႃႇဝၼႃႇၵေႃႈ ၵဝ်ပဵၼ်လႆႈၵဝ်ၵေႃႈ ႁၢင်ႈႁႅၼ်းမႃးဢဝ်ၼႆ တၢႆၵေႃႈ လိုမ်းၸႂ်ၵႂႃႇ ၼႆႉ ပေႉၸႂ်မႃးၵမ်းလဵဝ် ပေႃးႁၢင်ႈႁႅၼ်းဝႆႉ သႂ်ႇတူၺ်းလႄႈ ပေႃးၸမ်တၢႆမႃးၼႃႇ။ မၢၼ်ႈၶဝ်ဝႃႈမီးဢေႃႈၼႆ တႃႇၼၼႆႉ သီႇလမပႃႇယိင်ႇ တေၶႃႇမတိယလိင်ႇမေႇ ၼႆဝႃႈ။ ၽၼၼႆႉ ထီးမပႃႇယိင်ႇ ၼူၺ်ႇၶႃႇမတိယလိင်ႇမေႇ ၼႆၼႃႇ။ မၢၼ်ႈၶဝ်ဝႃႈၼႃႇ။ ပေႃးဝႃႈ ဢမ်ႇပႃးၸွင်ႈၶႅပ်းတိၼ် ပေႃးၼႆ ပေႃးၶၢဝ်းမႆႈမႃး ၸွင်ႇတေႁူႉဝႃႈ ၵူၼ်းႁဝ်းၼႆႉၼႃႇ ၵၢၼ်တႃႇၼ သီႇလ ဢမ်ႇႁၢင်ႈႁႅၼ်းဝႆႉ ပေႃးၼႆ ပေႃးၸမ်တၢႆမႃး ၸွင်ႇတေႁူႉဢေႃႈ ၼႆဝႃႈ။ ၸွင်ႇၸႂ်ႈၸိူင်ႉၼၼ်။ ပေႃးၶၢဝ်းမႆႈမႃး ပေႃးပႆတိၼ်လၢႆ ပေႃးၼႆ တေပဵၼ်ႁိုဝ်ဝႆႉ။ တၢင်းၵႃး ပေႃးပႆႇတိၼ်လၢႆ တိၼ်ပေႃးၶႂ်ႈပွင်းလိူဝ်ၼႃႇ။ ၶၢဝ်းမႆႈမႃး ၸွင်ႇပဵၼ်ၼၼ်။ ၸွင်ႈၵေႃႈဢမ်ႇပႃး ၶႅပ်းတိၼ်ၵေႃႈဢမ်ႇပႃး ပေႃးၶၢဝ်းမႆႈမႃး ၸွင်ႇတေႁူႉၵၼ်ၵႂႃႇၼႆၼႃႇၼေႃႈ။ ၼႆႉၵေႃႈ ၶႂ်ႈပၼ်တၢင်းႁႂ်ႈၸႂ်ၼႃႇ။ ႁဝ်းၸိူဝ်းၼႆႉၵေႃႈ ဝႃႈတႃႇၼ သီႇလ ၽႃႇဝၼႃႇ ဢမ်ႇပူၵ်းဢမ်ႇပွင် ဢမ်ႇႁၢင်ႈဢမ်ႇႁႅၼ်းႁၢင်ႈဝႆႉ ပေႃးၼႆ ၸမ်တၢႆမႃး ႁူဝ်တႅတ်ႈၽႃႈ ၼႃႈတႅတ်ႈမွၼ်ႇမႃး ပေႃးၼႆ ၸႂ်လဵၵ်ႉမႃးၵမ်းလဵဝ်ၼေႃႈ။ ဢမ်ႇၸၢင်ႈဢၵူဝ်ၼႃႇ ဢမ်ႇၸီႉတႃဢမ်ႇဝၢၼ် ႁဵတ်းၼႆတၢႆၵႂႃႇ။ တၢႆၼႂ်းဢၵုသူဝ်ႇ ၸွင်ႇၸႂ်ႈ။ ၸႂ်လဵၵ်ႉၸႂ်ၼွႆႉ ႁႂ်ႈတၢႆၵႂႃႇ။ ပဵၼ်ၸိူင်ႉၼၼ်ၼႃႇ။ ပေႃးပဵၼ်ၸိူင်ႉၼၼ် ၸွင်ႇတေႁၢင်ႈလီဢဝ် ၵူၼ်းၵေႃႉၼႆႉ။ ပဵၼ်ၸိူင်ႉၼၼ်။ ႁၢင်ႈၸိူဝ်ႉဝႃႈ ႁဝ်းႁၢင်ႈႁႅၼ်းတူဝ်တၼ်းဝႆႉ ပေႃးၼႆတႄႉ ဢေႃႈ တႃႇၼၵေႃႈႁဝ်းမီး သီႇလၵေႃႈႁဝ်းမီး ၽႃႇဝၼႃႇၵေႃႈႁဵတ်းမႃးတဵမ်ထူၼ်ႈၼႃႇ ၼႆ ၶုၵ်းၸႂ်လႆႈၶိုၼ်း တႃႇၼ သီႇလ ၽႃႇဝၼႃႇ ၸဝ်ႈၵဝ်ႇႁေ ပေႃးၼႆ ၸႂ်ၼႆႉဢုၼ်ႇမႃးႁေ ယုမ်ႉႁေတၢႆဢဝ်ၼႃႇ။ ပေႉၸႂ်ၼႃႇ တၢႆၵေႃႈလိုမ်းၸႂ် ႁၢင်ႈႁႅၼ်းမႃးတူဝ်တၼ်းတဵမ်ထူၼ်ႈ ဝႃႈလႅပ်ႈလွႆးဢဝ်ၼႆၼၼ်ႉၼႃႇၼႃႇ။ ၸွင်ႇလႅပ်ႈပဵၼ်ၼၼ်။ ၼၼ်ႉၼေႃႈ။ မီးယူႇ ၵူၼ်းၸမ်တၢႆၼႆႉ ၵႂႃႇၶၢတ်ႈဢၵျေးပႂ်ႉတူၺ်း ၵမ်ႈၽွင်ႈယုမ်ႉႁေတၢႆ ၵမ်ႈၽွင်ႈ တေဝႃႈႁိုဝ် ပျူင်းတေႇ မႄႉတေႇၼႆၼႃႇ မၢၼ်ႈၶဝ်ဝႃႈၼႃႇ မႄႉႁေ ၼေႃႈ ၼႃႈဢမ်ႇၸီႉတႃဢမ်ႇဝၢၼ်ႁေတၢႆၼၼ်ႉမီးယူႇ။ ၵမ်ႈၽွင်ႈၼႆႉ ၼႃႈၸီႉတႃဝၢၼ် ယုမ်ႉႁေတၢႆၵေႃႈမီးၼႆဝႃႇ ၼေႃႈ။ ဢၼ်ၼႆႉၵေႃႈ ႁၢင်ႈႁႅၼ်းဝႆႉလႄႈ ၼႆဝႃႇ ၽြႃးပဵၼ်ၸဝ်ႈၶႂ်ႈဝႃႈၼႆၼႃႇ။ ၽီတၢႆလႄႈ တၢင်းႁဝ်းၼႆႉ ၶိၼ်းၵၼ်ဝႆႉ ဢမ်ႇမီးဝႃႈ မၼ်းၶႂ်ႈဝႃႈႁိုဝ်။ တၢင်းတၢႆၼႆႉ ဢမ်ႇလိူၵ်ႈၶိင်ႇလိူၵ်ႈယၢမ်း မႃးလႆႈၵူႈၶိင်ႇၵူႈယၢမ်း ၶႂ်ႈဝႃႈၼေႃႈ။ မိူဝ်ႈတၢင်းတၢႆပႆႇႁွတ်ႈၽႅဝ်မႃးၼၼ်ႉ ႁၢင်ႈႁႅၼ်းဝႆႉလႄႈ ၶႂ်ႈဝႃႈၼႆၼၼ်ႉၼႃႇ။ ၸွင်ႇၸႂ်ႈ။ ဢၼ်ၼႆႉ တီႈပွင်ႇမၼ်း ႁူဝ်ၶဝ်ႈတလၢဝ်း ၵႂၢင်လႄႈ လမ်ၵႂႃႇၼႃႇ ဝႃႈႁိုဝ်ၵေႃႈ မီးယူႇသွင်ၵေႃႉဢိူဝ်ႈ။ ဢမ်ႇႁူႉလႄႈမၵ်ႉ ဢမ်ႇႁူႉလႄႈႁၵ်ႉၼႆဝႃႇ ၼေႃႈ။ ဢမ်ႇႁူႉလႄႈမၵ်ႉ ဢမ်ႇႁူႉလႄႈႁၵ်ႉ ဢၼ်ၼႆႉၼႃႇ ႁူဝ်ၶေႃႈတြႃးၼႃႇ။ ၼႆႉ မၼ်းပဵၼ်ဢပုမ်ႇမၼ်းၼႃႇ။ မိူဝ်ႈၼၼ်ႉၼႆဝႃႇ ၵူၼ်းၵႃႉလေႃႉ မီးၶဝ်ႁႃႈၵေႃႉ ၶဝ်ၵႃႉလေႃႉ မိူဝ်ႈၼၼ်ႉ ၵႃႉဢမ်ႇပႆႇပေႃႇၼႃႇ ၼေႃႈ။ ၵူႈပွၵ်ႈတႄႉ ဢဝ်လေႃႉ ဢႃးၵူဝ်းလေႃႉဝႆႉ မၼ်းၼႆႉ ၼေႃႈ ၶူဝ်းၵႃႉၶူဝ်းၶၢႆၼႆႉ သႂ်ႇၼႂ်းလေႃႉႁေၵႂႃႇ။ ပေႃးၶၢဝ်းၽႃႉၶၢဝ်းၽူၼ်ၸိူင်ႉၼႆ ၶႅၼ်းၼႃႇ ၶဝ်ႈဝၢၼ်ႈဢွၵ်ႇဝၢၼ်ႈၼႃႇၼႃႇ။ ၵႂႃႇၼႆႉ ၶဝ်မႃး ၵုမ်ႇလေႃႉၵုမ်ႇၶမ်ဢုင်ဝႆႉၼႃႇ ၼေႃႈ။ လေႃႉၶမ်ႁေ ၵမ်းၵဝ် ၸုင်မႃးၸၼ်ၵဝ်ႁေၼႆ ၽိူၵ်ႇမႃးထိုင်ၼႂ်းဝၢၼ်ႈၶွင်မႂ်း လပ်းသိင်ႇဢဝ်ႁႅင်းဢႃႈ သမ်ႉပေႃးမီးမွၵ်ႈ 9 မူင်းၸိူဝ်းၼႆႉဢဝ်ၼႃႇ ၸင်ႇလႆႈၶဝ်ႈဝၢၼ်ႈမႃးၼႆဝႃႇၼေႃႈ။ ဝၢၼ်ႈၵေႃႈ ၶွင်ပီႈၼွင်ႉတၢင်ႇယၢၼ်မႃးၵႃႉဝႆႉၼႃႇၼေႃႈ။ ၵမ်းၼႆႉ ဢမ်ႇၸၢင်ႈႁိုဝ် ၶဝ်ဝႃႈ ႁိူၼ်းၼႆႉ ႁဝ်းတေႁိုဝ်ၼႆ ၶဝ်တိူင်ႇပၢင် ထၢမ်တူၺ်းႁိူၼ်းပူႇၵၢင်ႉပူႇၵႄႇ ႁဝ်းၵႂႃႇတႄးႁိူၼ်းပူႇၵၢင်ႉပူႇၵႄႇၵႂႃႇၼႆ။ ၵူႈပွၵ်ႈၼႆႉ ၵူၼ်းၵႃႉၶဝ်ၼႆႉၼႃႇ ၵႆႉၵႂႃႇႁႃတႄးႁိူၼ်းပူႇၵၢင်ႉပူႇၵႄႇၼႆႉ။ ပေႃးႁိူၼ်းပူႇၵၢင်ႉပူႇၵႄႇၼႆႉ ဢမ်ႇပေႃးလႆႈမႆႈၸႂ်ၼၼ်ႉၼႃႇ ၼႆႉ ၼေႃႈ ဢမ်ႇပေႃးလႆႈၵူဝ်ၼၼ်ႉၼႃႇၼေႃႈ ၵႂႃႇတႄးႁိူၼ်းပူႇၵၢင်ႉၼႆႉၼႃႇ။ ႁဵတ်းၸိူင်ႉၼႆ ထၢမ်ႁိူၼ်းပူႇၵၢင်ႉႁေၵႂႃႇ ၽိူဝ်ႇၵႂႃႇထိုင်ႁိူၼ်းပူႇၵၢင်ႉၶွင်မႂ်း ၼေႃႈ ၵႂႃႇပူတ်းဝူဝ်းပူတ်းသင်ႁေ ပူႇၵၢင်ႉၶဝ်ၵေႃႈ ဢူဝ်း ပီႈၼွင်ႉၶႅၵ်ႇတီႈၵႆမႃးၼႆႉၼႆ သွင်ပူႇယႃႈၽူဝ်မေး လူင်းမႃး မႃးႁပ်ႉမႃးႁွင်းႁေလႄႈ ငၢမ်းဢႃႈၼေႃႈ။ ပီႈၼွင်ႉၸဝ်ႈဝူဝ်းၶဝ်ၵေႃႈ ဢွၼ်ၵၼ်ပူတ်းလေႃႉပူတ်းလႄးၶဝ်ႁေၼေႃႈ ႁမ်ႉလႆႈ ႁမ်ႉလူဝ်ႇလဵင်ႉဝူဝ်းမၼ်းၸႃႉ။ ၸွင်ႇလႆႈႁဵတ်းၼၼ်။ ၼွၵ်ႈၽိူင်း လူဝ်ႇလဵင်ႉဝူဝ်း တၢင်းၵူၼ်းၼႆႉ ပႆႇလႆႈၵိၼ် ၼေႃႈ။ ဢွၼ်ၵၼ်မႃး ပေႃးယဝ်ႉ ပေႃးၼႆၵေႃႈ မႃးၼွၵ်ႈၽိူင်းႁေလဵင်ႉဝူဝ်း ၼေႃႈ။ ပေႃးလဵင်ႉဝူဝ်းယဝ်ႉၼႆ ၶဝ်ဢွၼ်ၵၼ်ဢၢပ်ႇၼမ်ႉဢၢပ်ႇၼွင် ယွၼ်ႉပိူဝ်ႈ ပီႈၼွင်ႉၶႅၵ်ႇမႃးႁမ်ႉလိုၵ်ႉဢဝ်လႄႈ ဢၼ်ပဵၼ်ပႃႈၸဝ်ႈႁိူၼ်းၼၼ်ႉ ၼၢႆးၵေႇၼၢႆးၵၢင်ႉၼၼ်ႉၼႃႇ။ ဢူဝ်း ၶႅၵ်ႇဢၼ်ပီႈၼွင်ႉၶဝ် တမ်းပႆႇလႆႈၵိၼ်ၶဝ်ႈမႃးၼႆ ပေႃးပႆႇလႆႈၵိၼ်ၶႃႈ ဝူဝ်းႁဝ်းၵေႃႈ လေႃႉႁဝ်းၵေႃႈ ၵုမ်ႇၶမ်ဢုင်ႁဵတ်းၼႆၵူၺ်းလႄႈ ၼၢၼ်းႁွတ်ႈၼၢၼ်းၽႅဝ်ၶႃႈ ဢဝ်လပ်းသိင်ႇၵႂႃႇၶႃႈ ဢၼ်ၼႃႇၸႃႉႁဵတ်းၼႆ ဢမ်ႇၸႂ်ႈၼႄႇ။ ပေႃးပီႈၼွင်ႉပႆႇလႆႈၵိၼ်ၶဝ်ႈမႃးၼႆ ႁမ်ႉတေလႆႈႁိုဝ်။ ၵႃႈလႆႈႁဵတ်းၶဝ်ႈႁဵတ်းၽၵ်း ၼေႃႈ။ ပေႃးမိူၼ်ၸိူင်ႉမိူဝ်ႈလဵဝ် တၢင်းၶႅၼ်းၼႃႇ မိူဝ်ႈလဵဝ်တႄႉ သႅင်ဝႃႈသင်ဝႃႈၵေႃႈ မီးၼမ်ၼေႃႈ။ ဢႅၼ်ႇၵႂႃႇၵႃႈသႅင်ၶဝ်ၼၼ်ႉ ၵႂႃႇဢဝ်မႃးပႃဢႅပ်ႇလူး ၼႆသၽေႃးၼေႃႈ။ ၵႂႃႇဢဝ်မႃးဢီႈသင်ၼႆၵေႃႈလႆႈၼႆႉ။ ၵျႃႇသၢၼ်ႇၵႃႇလပႄးလႄႈၼႆ တၢင်းလႆႈ မိူဝ်ႈၼၼ်ႉ ႁမ်ႉမီးဢူင်ႇၸိူင်ႉၼႆ ၸွင်ႇမီး။ ပၢၼ်မိူဝ်ႈၼၼ်ႉ မီးႁင်ၵူၺ်း ၼေႃႈ။ ၵမ်းၼႆႉ ၼၢႆးၵၢင်ႉတႄႉ ဢမ်ႇၸၢင်ႈႁဵတ်းသင် မၼ်းၵေႃႈၼႅတ်ႈသုၵ်ႈၶဝ်ႈႁေႁုင် ႁုင်ၶဝ်ႈႁေ ၵမ်းၼႆႉ လူင်းၵႂႃႇဢဝ်ၼႃႇ ဢမ်ႇၸၢင်ႈႁဵတ်းသင် ၵႂႃႇၸူၵ်းၼႂ်းဢီႈသင်ၼၼ်ႉ ဢၼ်တီႈဢၼ်ပိူၼ်ႈထွၵ်ႇၼမ်ႉလၢင်ႉၼၼ်ႉ ပိူၼ်ႈဝႃႈဢီႈသင်ၼၼ်ႉ ပိူၼ်ႈဝႃႈဢုင်ႁင်ၵေႃႈ တီႈဢၼ်ပေႃးႁဝ်းထွၵ်ႇၼမ်ႉလၢင်ႉ ၵူႈပွၵ်ႈၼႆႉ ပိူၼ်ႈလၢင်ႉၼႆႉ ပိူၼ်ႈလၢင်ႉၼိူဝ်ႁိူၼ်းၼႃႇ ပိူၼ်ႈလၢင်ႉဝၢၼ်ႇၼႆႉ ၸွင်ႇၸႂ်ႈ။ ပေႃးလၢင်ႉၼိူဝ်ႁိူၼ်းၼႃႇ ၵႃႈတႂ်ႈႁိူၼ်းၼၼ်ႉ ပဵၼ်ႁင်ဝႆႉ ၵူမ်ႈၶီႈမႃၼႆႉႁႃႉ။ ၼၢႆးၸဝ်ႈႁိူၼ်းမၼ်း ၵျၢမ်ႇႁင်ဝူၼ်ႉႁင် ၸဵၼ်းၸႃးလၢင်ႉ ဢမ်ႇလႆႈဢဝ်ၼႆ ၽၵ်းၵေႃႈ ဢမ်ႇမီးႁင် ၶႅၵ်ႇဢမ်ႇမႃးလိုၵ်ႉ ဢမ်ႇၸႂ်ႈၼႄႇ။ မၼ်းၵေႃႈ ၵႂႃႇၶူတ်ႉၼႂ်းၵူမ်ႈၶီႈမႃ ၵႂႃႇလႆႈမႃး တိူၵ်ႈလိူၼ် ဢၼ်လႅင်လႅင်ဢွၼ်ႇယူႇၼၼ်ႉၼႃႇ ၵႂႃႇလႆႈမႃးႁေ ၵမ်းၼႆႉ မၼ်းမႃးသုၵ်းႁေၼၼ်ႉၼႃႇၼေႃႈ။ မႃးသုၵ်းႁေ မႃးႁဵတ်းၼမ်ႉၽၵ်းၵႂႃႇၼႆႉၼႃႇ။ မႃးႁဵတ်းၼမ်ႉၽၵ်းႁေ ၵမ်းၼႆႉ မႃးၸီႇထူႇၼႂ်းဢွၼ်ႇႁေ ပေႃးထူဝ်ႇၼဝ်ႈသုၵ်းၵေႃႈ ပေႃးၼႆၵေႃႈ မႃးႁၵ်းႁႂ်ႈၼႆ သႂ်ႇၼႂ်းဝၢၼ်ႇၼႆ ၼမ်ႉမၼ်းၼွၼ်ႇႁူတ်းႁေ ၽၵ်းမီႇလႅင်ႉ သွႆးသႂ်ႇႁႂ်ႈၼႆၼႃႇ။ ႁၢမ်းၼမ်ႉသူတ်ႉဢၼ်မၼ်းႁေ ၼႆၼၼ်ႉၼႃႇ။ ၶဝ်ႈဢၼ်မႆႈမႆႈၼႆၵေႃႈ သႂ်ႇၵေႃႈ ဢေႃႈ ၸႂ်ႈ။ ၶွင်ဝၢၼ်ႈၼွင်ၼႃးပၢင်ႇႁဝ်း ၾႆးမၼ်းလႅင်းမိူၼ်ၼႆ။ ပေႃးႁဵၼ်းႁိူၼ်းပူႇၵၢင်ႉၼႆၵေႃႈ မီးဢီႈသင် ဢၼ်ပိူၼ်ႈတႆႈၾႆးၼႂ်းႁေ ဢဝ်ဢီႈသင်ၽၼ်ႇမႃးတွမ်ႁေၼႆဝႆႉ ပိူၼ်ႈဢဝ်ဢီႈသင်ၼႃႇ မၢၼ်ႇဢဵင်ႇၼႆႁႃႉ ဢီႈသင်ဢဵင်ႇၼႆ။ ဢေႃႈ မၢၼ်ႇဢဵင်ႇဢႃႉ။ မၢၼ်ႇဢဵင်ႇၼႆၼေႃႈ။ ဢေႃႈ ပိူၼ်ႈႁွင်ႉမၢၼ်ႇဢဵင်ႇ မၢၼ်ႇဢဵင်ႇ တမ်းမီးၵူႈၵေႃႉ တမ်းမီးၵူႈႁိူၼ်း မိူၼ်ၼၼ်ၼႃႇ။ ဢေႃႈ ပေႃးဢမ်ႇၸႂ်ႈႁိူၼ်းပူႇၵႄႇပူႇၵၢင်ႉ ဢမ်ႇမီးလူး ၼေႃႈ။ ဢေႃႈ ႁိူၼ်းပူႇၵႄႇပူႇၵၢင်ႉ ပေႃးႁွႆႈတႅမ်ႇ ႁမ်ႉၵူဝ်လူၺ်ႈဢဵၼ်ၼႆႉ ဢေႃႈ ႁမ်ႉလႆႈၽႅၼ်သုင်သုင်ၼေႃႈ။ ဢေႃႈ ႁႂ်ႈပူၼ်ႉႁူဝ်ၼေႃႈ။ ဢေႃႈ ႁမ်ႉၸွင်ႇလႅင်းၵႃႈႁိုဝ်မဵဝ်းၼၼ်ႉ။ လႅင်းၵႃႈ လႅင်းၵႃႈ တေႃႇတေၵူၼ်းၽႃႇၵၼ်ဝႆႉ။ ဢေႃႈ ၸႂ်ႈ။ တႆးမၢၼ်ႇဢဵင်ႇဢၼ်ႁေ ႁမ်ႉႁွႆႈသုင်ဢၼ်ၼႆႉၼႃႇ။ ၼၢႆးၵၢင်ႉၵေႃႈ မႃးႁႅၼ်းၽိူၼ်ဢၼ်မၼ်းႁေၼေႃႈ၊ ၶူတ်ႉၶဝ်ႈဢၼ်မႃးႁေ ၵမ်းလိုၼ်းသုတ်းမႃး ၼမ်ႉၽၵ်းဢၼ်မႃးတမ်းႁေ ၼေႃႈ။ ၵမ်းၼႆႉ ထူဝ်ႇၼဝ်ႈဢၼ်မၼ်းသႃႇဝႆႉၵေႃႈ မႃးႁေၼေႃႈ၊ ၼမ်ႉၼဵင်ႈၶူမ်ႁေၼႆႉၵေႃႈ မႃးတမ်းၶႅၵ်ႇ ဢမ်ႇၸၢင်ႈႁိုဝ် ပီႈၼွင်ႉၶႅၵ်ႇၶဝ်မႃး လိုၵ်ႉၼၢဝ်လႄႈ ၼႆဝႃႈ ဢၼ်ၼႃႇၸႃႉ ၼႆဝႃႈ ဢမ်ႇပဵၼ်ၶႃႈ ၼႆဝႃႈၼေႃႈ။ ဢမ်ႇပဵၼ်ၶႃႈ ၼႆဝႃႈ မႄႈႁဵင် မႄႈၵႄႇ ဢမ်ႇပဵၼ်သင်ၶႃႈ လႆႈယူႇၶႃႈ ၼႆၼၼ်ႉၼႃႇ။ ၶဝ်ဢွၼ်ၵၼ်ၵိၼ်ၼေႃႈ တွင်ႉမႆႈၶဝ်ႈၼႃႇ မႃးလိုၵ်ႉဢဝ်လူး။ ၵၢင်ၶမ်ႈ မဵဝ်းၶဝ်ႈၶမ်ႈမၼ်း ပိူၼ်ႈၵိၼ်မွင် 5 မူင်း 6 မူင်း 7 မူင်း ၸိူင်ႉၼႆဝႆႉ ဢမ်ႇၸႂ်ႈႁႃႉ။ မၼ်းၼႆႉ ၶွင် 9 မူင်း ပေႃးၶႂၢႆး ၸွင်ႇတေလႆႈၵိၼ်ၼေႃႈ မိူၼ်ၸိူင်ႉၶမ်ႈၼႆႉၼႃႇ။ တွင်ႉမႆႈဢဝ် ဢဝ်ၸႂ်ႈ။ ႁႃႉ ၽႆးၵေႃႈ ဢမ်ႇႁၼ်လီ ၶဝ်ဢွၼ်ၵၼ်မႃးၼင်ႈႁႂ်ႈၵိၼ်ဝႃႈ။ ၶဝ်ႈၵေႃႈ လိူဝ်လိူဝ်မႆႈမႆႈၶွင်ၶဝ်ၼေႃႈ။ မႃးၵိၼ်ႁေ ထူဝ်ႇၼဝ်ႈၵိၼ်ႁေ ပေႃးယဝ်ႉၵေႃႈ သူတ်ႉၼမ်ႉသူတ်ႉဢၼ်ၼႆႉ ဢလူဝ်း ၸပ်းသူပ်းၼႃႇဝႆႉ ၼမ်ႉသူတ်ႉၼၼ်ႉၼႃႇ ၼေႃႈ။ တၢင်းထူဝ်ႇၼဝ်ႈ တၢင်းထူဝ်ႇၼဝ်ႈသီႇၼႆႉဢႃႈ ၼေႃႈ တၢင်းၼမ်ႉသူတ်ႉၼၼ်ႉ မၼ်းၵႅၼ်ႇလႅပ်ႈၵၼ်ဝႃႈ ၵိၼ်ၵမ်းလႂ် ဝၢၼ်ၵမ်းၼၼ်ႉ ဝႃႈၶဝ်ၼႆႉၼႃႇ ၵိၼ်ၵမ်းလႂ် ဝၢၼ်ၵမ်းၼၼ်ႉ။ ပဵၼ်ၽၵ်းဢီႈသင်ၼႆ သူဝႃႈၼႆႉ ဢဝ်မႃးၵွၼ်ႇႁေ ယၢင်ႇတူၺ်း ၵျႃႇသၢၼ်ႇၵေႃႈ ႁၢင်ႈဢမ်ႇၸႂ်ႈ ဢီႈသင်ၵေႃႈ ႁၢင်ႈဢမ်ႇၸႂ်ႈ ပဵၼ်ဢီႈသင်ဢေႃႈၼေႃႈ။ သူတ်ႉၵမ်းလႂ် ဝၢၼ်ၵမ်းၼၼ်ႉဝႃႈ ၼေႃႈ။ ႁႃႉ ၵမ်းလိုၼ်းသုတ်းမႃး ၶဝ်ၵိၼ် ဢဝ်လူႉဝႆႉ ၽၵ်းဝၢၼ်တႃႇၼႆႉ ပႆႇၺႃးပွၵ်ႈ တိုၵ်ႉၺႃးပွၵ်ႈၼႆႉ ၼႆဝႃႈၼႃႇ။ ဢၼ်ၼမ်ႉၽၵ်းၼႆႉ ဝၢၼ်ဢေႃႈ ၸပ်းသူပ်းလီၸႃႉ ၼႆဝႃႈၼေႃႈ။ ပဵၼ်ဢီႈသင်ဢေႃႈ ၼႆဝႃႈ။ ၽိူဝ်ႇၶဝ်ၵိၼ်ယဝ်ႉၼႆ ဢၼ်လိူဝ်ၵိုတ်းဢိတ်းၼၼ်ႉ ဢဝ်ဝႆႉၼႂ်းမူႇၼၢင်း ၽိူဝ်ႇပႆၵိၼ်မူတ်းဢေႃႈ ၼႆဝႃႈၼႃႇ။ မၼ်းၼႂ်ၽုၵ်ႈမႃး ႁဝ်းၵွႆႈတူၺ်း ၼႆဝႃႈ။ ႁဝ်းတူၺ်းၼႂ်းမူႇၼၢင်း ပေႃးမိူဝ်းထိုင်ႁိူၼ်း ၸဝ်ႈမႄႈလုၼ်ႇ ႁုင်လဵင်ႉထႅင်ႈ ႁဵတ်းလဵင်ႉထႅင်ႈဢေႃႈ ၼႆဝႃႈၼႃႇ။ ဝၢၼ်ၼႃႇမႂ်း ၼႆဝႃႈ ၼေႃႈ ၵူၼ်းၵႃႉၵေႃႉၼႃႇ။ ၶဝ်ၵေႃႈႁဵတ်းဢၼ်ၼႆႉ ၵမ်းလိုၼ်းသုတ်းမႃးၵိၼ်ႁေၵေႃႈ ၵႂႃႇလၢင်ႉႁေ ဢၼ်ၵိုတ်းဝႆႉ ၶဝ်ဢဝ်သႂ်ႇၼႂ်းပီႇတူဝ်ႇဝႆႉ မိူဝ်ႈၽုၵ်ႈၸင်ႇၵွႆႈပႂ်ႉတူၺ်းၼႂ်းမူႇၼၢင်းဝႃႈ။ ပေႃးမိူဝ်းထိုင်ႁိူၼ်း တေၸႂ်ႉမႄႈလုၼ်ႇႁဵတ်းလဵင်ႉထႅင်ႈ ၼေႃႈ။ ၽိူဝ်ႇႁဵတ်းၸိူင်ႉၼႆ ၶဝ်ႁဵတ်းဢၼ်ၼႆႉၵေႃႈ ယဝ်ႉၼွၼ်းဢဝ်ၼႃႇ ၼေႃႈ။ ၵၢင်ၼႂ်ၶွင်ၽႃႉပၢင်ႇမိူင်းလႅင်းမႃး ၵမ်းဢွၼ်ၵၼ်လုၵ်ႉမႃးၼႃႇ သုၵ်ႈၼႃႈလၢင်ႉတႃႁေၼေႃႈ။ ဢွၼ်ၵၼ်ၽွင်ႈၵေႃႈ ၵႂႃႇလဵင်ႉဝူဝ်းလဵင်ႉသင်ႁေ ထုင်းသၢမ်ႁဝ်း ၵူၼ်းၵႃႉလူၵ်ႈၵူႈပွၵ်ႈၼႆႉ ႁဵတ်းၼၼ်ၼေႃႈ။ ပေႃးယဝ်ႉၼႆၵေႃႈ ၶွင်ၶုၵ်းၸႂ်လႄႈၼႃႇ ၽၵ်းဢၼ်ႁဝ်းဢဝ်ဝႆႉၶမ်ႈဝၢင်း ပဵၼ်ဢီႈသင်ၼႆ ၵႂႃႇမႃးတူၺ်း ႁဝ်းတူၺ်းၼႂ်းမူႇၼၢင်းၼႆဝႃႈ။ ဢဝ်ဢွၵ်ႇၵႂႃႇတီႈၵၢင်ၸၢၼ်း ၵႂႃႇထွင်ႇတူၺ်းၼႂ်းလႅင်းၶွင် တေၸႂ်ႉလၢႆး ႁႂ်ႈပဵၼ်တိုၵ်းလိူၼ်လၢႆလၢႆၼႃႇ။ ပေႃးႁူႉဝႃႈပဵၼ်တိုၵ်းလိူၼ်ၼႆ ၸွင်ႇတေဝၢၼ်ၼေႃႈ။ ဝၢၼ်ၼေႃႈ။ မႃးဝၢၼ်။ ၵေႃႈလုၵ်ႉၵမ်ႈၽွင်ႈၼႆႉၼႃႇ ဢၼ်ႁဝ်းၵိၼ်ၶဝ်ႈဝၢင်းပဵၼ်ဢၼ်ၼႆႉဢႃႈ ဢၼ်ၼႆႉၼႃႇၼႆႉ ၼႆဝႃႈၼႃႇ ပဵၼ်တိုၵ်းလိူၼ်လၢႆလၢႆ။ ၵမ်းလိုၼ်းသုတ်းမႃး ႁၵ်းမူဝ်းဢူဝ်ႈဢူဝ်ႈဢႃႈ။ ၵူၺ်းၼႃႇ တိုၵ်းလိူၼ်ၼႆႉ ပိူၼ်ႈၵိၼ်ဢိူဝ်ႈ။ ၸွင်ႇမၵ်ႉႁႃႉ ၵူၼ်းၼၼ်ႉၼႆႉ တိုၵ်းလိူၼ်။ မၵ်ႉႁႃႉ။ မၵ်ႉႁႃႉ။ ၶီႈပႃၼႃႇ ၸွင်ႇမၵ်ႉၶီႈပႃ။ ႁႃႉ။ ၶီႈပႃတႄႉ မၵ်ႉၵႃႈပဵၼ်။ ပႃၵေႃႈ ၵိၼ်တိုၵ်းလိူၼ်ၼႆႉၶႃႈၼေႃႈ။ ၸွင်ႇၸႂ်ႈ။ ၼိူဝ်ႉမူၼႃႇ ၸွင်ႇမၵ်ႉၼႆ ၼိူဝ်ႉမူ မၵ်ႉႁိုဝ်ၼေႃႈ။ တိုၵ်းလိူၼ်ၼႆႉ မၼ်းၵိၼ်လိၼ်ၵူၺ်းဢႃႈ၊ မၼ်းဢမ်ႇပေႃးၵိၼ်ဝူၺ်ႇၵိၼ်ဝၢင်းဢႃႈ ၼေႃႈ။ ဢၼ်ပဵၼ်မူတၢပ်ႇၵူႈမဵဝ်းၼၼ်ႉ ၸွင်ႇၸႂ်ႈ။ ပေႃးတေဝႃႈတႄႉ တိုၵ်းလိူၼ်ၼႆႉ ဢမ်ႇပေႃးလီယၢင်ႇတၢၼ်ႇၼၼ်ႉၼႃႇၼႃႇ။ ၼိူဝ်ႉမူလီယၢင်ႇၼႆၼၼ်ႉၵွၼ်ႇၼႃႇ၊ ပေႃးတေဝူၼ်ႉတူၺ်းလီလီ ၸွင်ႇၸႂ်ႈ။ ပေႃးၼိူဝ်ႉမူပိူၼ်ႈၶင်ၶွင် ၶႅၼ်းဢၼ်ပိူၼ်ႈပွႆႇပဵၼ် ဢလူဝ်း မၢင်ၵႃႈပဵၼ် ၼေႃႈ။ ဢၼ်ၼႆႉ ဢူဝ်ႇၶေႇ ပၼ်ၼႃႇ ၶႂ်ႈၸႂ်ၼႃႇ။ တိုၵ်းလိူၼ်ၼႆႉ ဝႃႈမၵ်ႉၶီႈပႃတႄႉ မၵ်ႉၵႃႈပဵၼ် ၼေႃႈ။ ဝႃႈႁေ ၸွင်ႇၸႂ်ႈ။ ၵူၼ်းႁဝ်းၼႆႉ ယွၼ်ႉပိူဝ်ႈဢမ်ႇႁူႉလႄႈမၵ်ႉ ၸႂ်ႈမႃးၵႄႈ။ သင်ၸိူဝ်ႉႁူႉ ၸွင်ႇတေမၵ်ႉၼႃႇ။ မၵ်ႉဢႃႈ။ ယွၼ်ႉပိူဝ်ႈဢမ်ႇႁူႉလႄႈမၵ်ႉ ဢႃႈ ဝၢၼ်ၸႃႉမႂ်းၼႆဝႃႈ ၵိၼ်ၵမ်းလႂ်ဝၢၼ်ၵမ်းၼၼ်ႉဝႃႈ။ ပေႃးမိူဝ်းထိုင်ႁိူၼ်းမိူဝ်းၸၢမ်းတူၺ်းလူး ထူဝ်ႇၼဝ်ႈၸီႇဢၼ်ႁေဝႃႈၼႃႇ တိုၵ်းလိူၼ် မႃးတူမ်ႈႁေၸဵင်ႇႁဝ်းႁဵတ်း တူမ်ႈၶဝ်ႈသွႆးယူႇ ႁဝ်းၼႆႉယူႇၵေႃႈ ဢမ်ႇႁူႉၼႃႇ ၼေႃႈ။ ၵိူၼ်သႂ်ႇၼေႃႈ ၽွင်ဝၢၼ်သႂ်ႇၼေႃႈ လႅပ်ႈဝၢၼ်တဵင်ႈၵေႃႈၼႃႇ။ တႃႇပွင်ပိူၼ်ႈတၢင်ႇမႃးၼႂ်းၽဵတ်ႉ မိူင်းဝႅတ်ႉၼမ်းႁႃႉ မိူင်းၶႄႇၵေႃႈ ဢမ်ႇႁူႉ။ တိူၵ်ႈလိူဝ်ၼႆႉ မိူၼ်ၸိူင်ႉပိူၼ်ႈၵိၼ်ၶဝ်ႈသဵၼ်ႈၵူင်ႈၼႆႉ ၶဝ်လဵင်ႉဢဝ် တိူၵ်ႈလိူဝ်ၼႆႉၼႃႇ ၶဝ်လဵင်ႉ မီးယူႇ လၢႆးလဵင်ႉမၼ်းၵေႃႈမီးယူႇ။ မိူဝ်ႈႁဝ်းၵႂႃႇမိူင်းထႆးၵေႃႈလီ ၵျွင်းၼၢႆးၶၢဝ် သၼ်သၼီး ၼၼ်ႉၼႃႇ ႁဝ်းၵႂႃႇတူၺ်း ၶဝ်လဵင်ႉတိူၵ်ႈလိူၼ် တိူၵ်ႈလိူၼ်ၶဝ်ၼႆႉ လႆႈၵႂႃႇဢဝ်ၼွၵ်ႈမိူင်းပုၼ်ႉမႃး။ ၵူၺ်းၼႃႇ ၼၢႆးၶၢဝ်ၶဝ်လဵင်ႉႁဵတ်းၼႆ ၶဝ်လဵင်ႉဢဝ်ယဵဝ်ႈဢႃႈ။ တိူၵ်ႈလိူၼ်ၼႆႉ မေႃယဵဝ်ႈဝႆႉဢႃႈ။ ႁႃႉ ၶဝ်ဝႃႈၼၼ် ႁဝ်းလဵင်ႉဢဝ်ယဵဝ်ႈမၼ်းၼႆၼႆႉ ၼမ်ႉတိူၵ်ႈလိူၼ်ၼၼ်ႉၼႃႇ ၼမ်ႉမၼ်းၼၼ်ႉ ၶဝ်ဢဝ်ႁႂ်ႈၶဝ်ႁႅင်ႈဢႃႈၼႆ ၼမ်ႉတူႇၼမ်ႉၼဝ်ႈၼၼ်ႉ ၶွင်ၵျွင်းၶဝ်ၼႆႉ ၶဝ်ၵႂႃႇယူႇလၢႆဝဵင်းမိူင်းၵွၵ်ႇၼႃႇ ၼေႃႈ။ ၶဝ်ယူႇလၢႆဝဵင်း ၼမ်ႉၼႂ်းဝဵင်း ဢၼ်ႁၼ်ဢူၼ်မၼ်းၼႆႉ မႃးတၢင်းလၢႆမၼ်းၼႆႉ မႃးၵျွင်းၶဝ်ပုၼ်ႉၼႃႇ။ လူဝ်ႇ ပေႃးၵႂႃႇၵႆႁွင်ႉၼမ်ႉမဵၼ်ဝႃႈမဵၼ် ထူဝ်းၼႆႉဝႃႈ ၼမ်ႉမၼ်းတူႇဝႃႈတူႇဝႃႈၼႃႇ။ ၶဝ်ဢဝ်ဢၼ်ၼၼ်ႉၼႆႉ ၼမ်ႉဢွၵ်ႇၼႆႉၼႃႇ ၶဝ်ၸုပ်ႇႁေ ဢဝ်မႃးၼႂ်း ႁဵတ်းၼႂ်းၼွင် ၼႂ်းဝၢင်းၵျွင်းၶဝ်ၼၼ်ႉ ၶဝ်ႁဵတ်းၼွင်လူင်ယႂ်ႇယႂ်ႇႁေ ၼေႃႈ။ ၼမ်ႉတူႇၼမ်ႉမဵၼ်ဢွၵ်ႇၼၼ်ႉ ၶဝ်ၸုပ်ႇႁေ သႂ်ႇဝႆႉၼႂ်းၼွင်ႁေ ၶဝ်ဢဝ်ယိူဝ်ႈတိူၵ်ႈလိူၼ်ၼၼ်ႉ ၵႂႃႇႁူတ်းဝႆႉႁေၼႆ ပေႃးၼႆ ဢၢႆတူႇမၼ်းၼႆႉ ႁၢႆၵႂႃႇ။ ပေႃးဝႆႉပေႃးႁိုင်မႃး ပေႃးၼႆ မၼ်းၶိုၼ်းသႂ်ၵႂႃႇ ၼမ်ႉၼၼ်ႉၼႃႇ။ ၶဝ်ဢဝ်ႁဵတ်းၼမ်ႉၵိၼ်လႆႈ ၶဝ်ဢမ်ႇႁဵတ်း ၶဝ်ဢဝ်ႁဵတ်းၼမ်ႉႁူတ်းသူၼ်ၶဝ်ဢႃႈ ၼေႃႈ။ ၶဝ်ဢဝ်ႁူတ်းသူၼ် ႁူတ်းတူၼ်ႈမႆႉတူၼ်ႈမွၵ်ႇၶဝ်ၸိူဝ်းၼၼ်ႉၼႃႇ ၶဝ်ၵႂႃႇၼႄႁဝ်း လၢႆးၽုၵ်ႇတူၼ်ႈမႆႉဝႃႈသင် ၸိူဝ်းၼႆႉ ၶဝ်ႁဵတ်းၼႄ ၼေႃႈ။ မႆႉပုၵ်ႇမႆႉသၢင်းၼႆႉၼႃႇ ၶဝ်မႃးၽၢႆႇ ဢဝ်လိၼ်သႂ်ႇၼႂ်းႁေ ဢဝ်ႁွႆႈၸွမ်းတူၼ်ႈမႆႉ ႁွႆႈၸွမ်းတူၼ်ႈမႆႉႁေၼႆ ၶဝ်ၽုၵ်ႇၽၵ်းမီႇၽၵ်းၵီးၶဝ် မၢၵ်ႇၶိူဝ်ၶဝ် မၢၵ်ႇၽိတ်ႉၶဝ် ၸိူဝ်းၼႆႉဢႃႈ လႆႈၵိၼ်ဢိူဝ်ႈ။ ၶဝ်ဝႃႈႁိုဝ်ၼႆ ႁဝ်းႁဵတ်းၼႄ ဢၼ်ၵူၼ်းမိူင်းၼႆႉ ဢၼ်ၶဝ်မီးလိၼ်ဝၢင်းႁိူၼ်းၼၼ်ႉၼႆဝႃႈ ဢၼ်ပိူၼ်ႈယူႇၼႂ်းၵၢင်ဝဵင်း မၼ်းမီးလိၼ်ဝၢင်းႁိူၼ်း ပေႃးလူင်းၶူဝ်လႆမႃးၵေႃႈ ၽႅဝ်တၢင်းၵႃးဝႃႈ တႃႇတေၽုၵ်ႇၵိၼ်ယမ်ႉၵိၼ်ၼႆ ၸွင်ႇတေမီး။ ဢမ်ႇမီး။ ၶဝ်ဝႃႈႁိုဝ်ၼႆ ၼၢႆးၶၢဝ်ၼၼ်ႉ မၼ်းဝႃႈႁဝ်း ဢၼ်ပိူၼ်ႈမီးလိၼ် တႃႇတေၽုၵ်ႇတေသွမ်ႈၼၼ်ႉ ပိူၼ်ႈႁဵတ်းၸိူင်ႉၼႆ ၽုၵ်ႇသွမ်ႈၵိၼ်ၵေႃႈလႆႈၼႆဝႃႈၼႃႇ။ ဢဝ်မႆႉပူၵ်ႇၼႆႉၼႃႇ မႃးၽႃႇႁဵတ်းၼႆႁေ ဢဝ်လိၼ်သႂ်ႇၼႂ်းမၼ်းႁေ ၼေႃႈ ဢဝ်ၽုၼ်ႇဝႃႈသင်သႂ်ႇႁေၵေႃႈ ဢဝ်ၽုၵ်ႇၽၵ်းမီႇၽၵ်းၵီးဝႃႈ မၢၵ်ႇၶိူဝ်မၢၵ်ႇၽိတ်ႉၸိူဝ်းၼႆႉၼႆ ၶဝ်ၽုၵ်ႇႁဵတ်းၼႆၼၼ်ႉၼႆ ၶဝ်ၼႄႁဝ်း ၽၵ်းၵၢတ်ႇၸိူဝ်းၼႆႉၼႃႇ လႆႈၵိၼ်ဢိူဝ်ႈ။ ၶဝ်ၽုၵ်ႇႁဵတ်းၼၼ် ဢဝ်ႁွႆႈၽႃဝႆႉ ႁဵတ်းၼႆၵေႃႈ လႆႈၵိၼ်ဢဝ်ၼႆဝႃႈ ၶဝ်ၶႂ်ႈႁဵတ်းၼႄၸိူင်ႉၼႆၼႆဝႃႈၼႃႇ။ ၵမ်းၼႆႉ ဢၼ်ပဵၼ်ၽၵ်းမီႇႁေႃၼႆႉၼႃႇ ၶဝ်ဢဝ်ႁူဝ်ၽၵ်းမီႇႁေႃၼႆႉ ၵႂႃႇၼဵပ်းၸွမ်းတူၼ်ႈၵူၺ်ႈၼၼ်ႉၼႃႇ။ ဢဝ်မႆႉသဵပ်ႇႁဵတ်းၼႆ ဢဝ်ယၢင်ႇၼၼ်ႉၼႃႇ ၵိပ်ႇၽၵ်းမီႇႁေႃၼၼ်ႉ ၵႂႃႇၼဵပ်းဝႆႉ ၼဵပ်းဝႆႉႁဵတ်းၼႆ ၸွမ်းတူၼ်ႈၵူၺ်ႈ ၼမ်ႉတမ်ႇလႆႁူတ်းၵွၼ်ႇ။ ဢွၵ်ႇမႃး ပေႃးၽၵ်းမီႇၼႆႉ ပိူၼ်ႈလူဝ်ႇဢဝ်ႁဵတ်းၽၵ်း ဢမ်ႇၸႂ်ႈၼႆၼႃႇ။ ၽၵ်းမီႇၶဝ် ၽၵ်းၵီးၶဝ်ၸိူဝ်းၼႆႉ ႁဵတ်းၼႆ ႁဵတ်းၽုၵ်ႇၵေႃႈ ဢမ်ႇလႆႈၼႆ။ ဢၼ်ၼႆႉ ပိူၼ်ႈႁဵတ်းၼႄႁဝ်းၼႃႇ။ ၼႆႉ ၶႂ်ႈပၼ်တၢင်းၶဝ်ႈၸႂ်ၼေႃႈ။ ၼမ်ႉဢၼ်ၼၼ်ႉ ၶဝ်ဢဝ်ႁူတ်း ဢၼ်ပဵၼ်သူၼ်ၶဝ် တူၼ်ႈမႆႉၶဝ် သူၼ်ၽၵ်းသူၼ်ယိူဝ်ႈၶဝ် ၸိူဝ်းၼၼ်ႉၼႆႉ ၼမ်ႉဢၼ်ၼၼ်ႉၼႃႇ ၶဝ်ဢဝ်ယဵဝ်ႈတိူၵ်ႈလိူဝ်ၼၼ်ႉ မႃးႁူတ်းဝႆႉၼႆ ဢၢႆတူႇဢၢႆၼဝ်ႈမၼ်းၼႆႉ ဢၼ်မဵၼ်မၼ်းၼႆႉ ႁၢႆၵႂႃႇလႄႈ ယွၼ်ႉၼၼ်လႄႈ ၶဝ်လဵင်ႉတိူၵ်ႈလိူၼ် ၶဝ်ဢဝ်ယဵဝ်ႈမၼ်းဝႃႈ ဝႃႈၼႃႇ။ ၶဝ်ဝႃႈ တိူၵ်ႈလိူၼ်ၼႆႉ မေႃယဵဝ်ႈႁႃႉ ၸဵတ်းၸၢမ်းပွင်ႇ ၵူၺ်းၼႃႇ ႁမ်ႉမီးယူႇၼႂ်းၼမ်ႉမၼ်းၼၼ်ႉၼႃႇ။ ၼမ်ႉတိူၵ်ႈလိူၼ်ၼၼ်ႉ မီးယူႇ ၶဝ်တုင်းဢဝ်ၼၼ်ႉၼႃႇ ၶဝ်ၵႂႃႇဢဝ်မႃးမိူင်းဢေႃးသတြေးလီးယႃးပုၼ်ႉဝႃႈ ႁဵတ်းၸိူင်ႉၼႆၼႃႇ။ ဝႆႉႁေ ဢၼ်ႁဝ်းၶႂ်ႈဝႃႈ တိူၵ်ႈလိူၼ်ၼႆႉ မိူင်းၶႄႇၵေႃႈႁဵတ်း မိူင်းဝႅတ်ႉၼမ်းၶဝ်ၸိူဝ်းၼႆႉၵေႃႈႁဵတ်း တိူၵ်ႈလိူၼ်ၼႆႉ ၶဝ်လဵင်ႉႁေဢဝ်လႄႈ ၵမ်းလိုၼ်းသုတ်းမႃး မိူၼ်ၸိူင်ႉပိူၼ်ႈၵိၼ်ၶဝ်ႈသဵၼ်ႈၵူဝ်ႈဢႃႈ ၼေႃႈ သႂ်ႇမီႇၵိင်းႁေ ၵူဝ်ႈႁဵတ်းၼႆ ဢဝ်ထူႇၼႆႉ ၺၢပ်ႈၵိၼ် ၺၢပ်ႈၵိၼ်ႁဵတ်းၼႆၼႆႉ မၼ်းတေလႅပ်ႈဝၢၼ်ႁူဝ် ႁဝ်းတူၺ်းၶိင်းၼၼ်ႉ ၶဝ်ၵိၼ်ၵေႃႈ ၶဝ်ဝၢင်းဝၢၼ်ၼႃႇၼႆႉၼႃႇ ဢမ်ႇၸႂ်ႈ ၸၢမ်းတူၺ်းၼႃႇ မိူဝ်ႈထိုင်ႁိူၼ်း မိူဝ်ႈၸၢမ်းတူၺ်း ၼေႃႈ ပဵၼ်ၸိူင်ႉၼၼ်ၼေႃႈ။ ၵမ်းၼႆႉ ယွၼ်ႉပိူဝ်ႈၵၢင်ၶမ်ႈၼႆႉ ႁႅင်ႈလႄႈ မၼ်းဝၢၼ်ၼႆ ၶဝ်တူၺ်းယူႇ ဢၼ်တူၺ်းတႄႉ ၶဝ်မၼ်းႁၼ်လီၼႃႇ။ မၼ်းလႅင်းၼႃႇ ၾႆးမၢၼ်ႇဢဵင်ႇၼၼ်ႉ ၸွင်ႇလႅင်း။ လႅင်းႁႃႉ။ မၼ်းလႅင်းပဵၼ်ဢီႈသင် ၶဝ်ဢမ်ႇႁူႉ ၶဝ်ယိပ်းတူၺ်းယူႇ ၶဝ်ႈသဵၼ်ႈၵေႃႈႁၢမ်ႈၸႂ်ႉ ၵျႃႇသၢၼ်ႇၵေႃႈႁၢမ်ႈၸႂ်ႉ ယၢဝ်းယၢဝ်းႁေ ၵိၼ်တူၺ်းဢဝ် ၵဵဝ်ႇတူၺ်းၵေႃႈ ႁၢမ်ႈဝၢၼ်ဝႃႈၼႃႇ။ ပဵၼ်ဢီႈသင်ၵေႃႈဢမ်ႇႁူႉၼႆဝႃႈၼေႃႈ။ ပေႃးမိူင်းလႅင်းမႃးၵႂႃႇၼႆဝႃႈၼႃႇ ႁဝ်းၸင်ႇၵွႆႈတူၺ်းၼမူႇၼႃႇမၼ်းၼေႃႈၼႆဝႃႈ။ ပေႃးမိူဝ်းထိုင်ႁိူၼ်း ၸဝ်ႈမႄႈၸဝ်ႈႁိူၼ်း မိူဝ်းႁဵတ်းလဵင်ႉဢေႈၼႆဝႃႈ ဝၢၼ်ၶျၢမ်းယူႇၼႆၼႆဝႃႈၼႃႇ။ ၶဝ်ဢဝ်ဝႆႉ ၵၢင်ၼႂ်ၽႃႉပၢင်ႇမိူင်းလႅင်းမႃး လႅတ်ႇဢွၵ်ႇမႃး ၶွင်ဢဝ်ၵႂႃႇတီႈလႅင်းလႅင်းၼၼ်ႉ ၵႆႉႁေႃႇသၢႆးၶၢၼ်းၼၼ်ႉ ၽိူဝ်ႇၵႂႃႇတူၺ်းၶွင်ပဵၼ်တိူၵ်ႈလိူၼ်လၢႆလၢႆ။ ဢၼ်ႁဝ်းၵိၼ်ၶမ်ႈဝႃးႁႃႉၼႆႉ ၸႂ်ႈၼႆ ၶွင်မႂ်းႁၢၵ်ႈဢဝ်ၼေႃႈ ၸွင်ႇဝၢၼ်ၼေႃႈ ဝၢၼ်ၼေႃႈ ပေႃးဢမ်ႇႁူႉၼႆ မၼ်းၼေႃႈ ဢမ်ႇႁူႉလႄႈမၵ်ႉၼႆ ၸွင်ႇၸႂ်ႈ။ ႁႅင်းလႄႈဢမ်ႇႁူႉလႃႇ ယွၼ်ႉပိူဝ်ႈလပ်းသိင်ႇၼႆဝႃႈ။ ႁႅင်း လပ်းသိင်ႇဢႃႈ။ ယွၼ်ႉပိူဝ်ႈလပ်းသိင်ႇ။ ဢေႃႈ ပေႃးလပ်းသိင်ႇၼႆ မၼ်းဢမ်ႇႁၼ်လီလႄႈ ဢမ်ႇႁူႉ။ ဢေႃႈ ပေႃးဢမ်ႇႁူႉၵေႃႈ မဵဝ်းလီမိူဝ်ႇလီ ဢီႈယင်ႈလူင်း ၵမ်ႇၽေႇၵမ်ႇၽၢၼ် ႁမ်ႉဝႃႈဝၢၼ်။ ဢေႃႈ ႁမ်ႉမၵ်ႉ။ ဢေႃႈ ၸပ်းၸႂ်ၸပ်းၶေႃး ပေႃးမိူဝ်းထိုင်ႁိူၼ်း တေၸႂ်ႉမႄႈလုၵ်ႈဢွၼ်ႇ ႁဵတ်းလဵင်ႉထႅင်ႈဝႃႈ ၸွင်ႇၸႂ်ႈ။ မိူၼ်ၼႆၼေႃႈ သူဝူၼ်ႉတူၺ်းလူး။ ဢေႃႈ ၸွင်ႇၸႂ်ႈ။ ဢေႃႈ ထိုင်တီႈၵၢင်ၼႂ်မိူင်းလႅင်းမႃး ဢဝ်ၵႂႃႇတီႈႁေႃၸၢႆးၶၢင်း လႅင်းမၼ်းႁၼ်လီသဵင်ႈလီ ဢမ်ႇၸႂ်ႈႁႃႉ။ ဢေႃႈ ၽိူၵ်ႇမႃးတူၺ်း ပဵၼ်ဢီႈသင် ပဵၼ်တိူၵ်ႈလိူၼ် ၶဝ်မႃး ဢလူဝ်ႇဢွၼ်ႇႁဝ်းၵိၼ် ၶဝ်မႃးႁၼ်ၼႆ ၸႂ်ႈၼႆ ၶဝ်မႃးႁၵ်ႉဢဝ်ၼႃႇ တေၶႂ်ႈၵိၼ်ၼေႃႈ။ ဢၼ်ဝႃႈတေမိူဝ်းၸႂ်ႉမႄႈလုၵ်ႈဢွၼ်ႇ ႁဵတ်းလဵင်ႉထႅင်ႈ ဝၢင်းၸွင်ႇမီးဢႃႈ။ မီးဢႃႈႁႃႉ။ မၼ်းမိူၼ်ၼႆဢႃႈၼႃႇ။ ဢေႃႈ ဢၼ်ၼႆႉ ၶႂ်ႈဝႃႈႁင်လႃႇၼႆ ဢၼ်ပဵၼ်တူဝ်လူင်ႁဝ်းလႆႈဝႆႉၼႆႉ ၶၼ်ႇထႃႇလူင်ၼႆႉ။ ဢေႃႈ ၸွင်ႇၸႂ်ႈ။ ၸႂ်ႈဢေႃႈ။ ၶၼ်ႇထႃႇလူင် ဢၼ်ႁဝ်းလႆႈဝႆႉၼႆႉ ဢေႃႈ မၼ်းလီမိူဝ်ႇလီႁင်ဝႆႉၵေႃႈ ပေႃးတူၺ်းတႄႉတႄႉ ဢေႃႈ တီႈလီၸွင်ႇမီး။ မီးႁႃႉ။ ဢၢပ်ႇၼမ်ႉတၼ်းဝၼ်း တၼ်းသွင်သၢမ်ပွၵ်ႈၵေႃႈ ၸွင်ႇလီ။ လီႁႃႉ။ မိူၼ်ၼႆဢႃႈၼႃႇ။ ၵၼ်ႉပွတ်းပွတ်းသီသီ ထၢင်ႇမိူဝ်ႇလီသမ်ႉၵဝ်ႇတိၵ်းတိၵ်း။ ဢေႃႈ ၸွင်ႇၸႂ်ႈ။ ၸႂ်ႈ။ ၵၼ်ႉလုပ်ႈလုပ်ႈတႃးတႃး ထၢင်ႇပီးမႃးသမ်ႉယွမ်းဢႃႈ။ ၼႆၼႃႇ သၽႃႇဝတူဝ်ႁဝ်းၼႆႉ မီးၸိူင်ႉၼႆ ၸွင်ႇမီး။ ၸႂ်ႈ။ ပေႃးႁဝ်းဢဝ်သတိႁေ ၺၢၼ်ႇႁေ ဢဵၼ်ၵေႃႉမၼ်း တူၺ်းမၼ်း လွင်ႈမၼ်း တီႈတႄႉ ပေႃးႁဝ်းႁူႉလွင်ႈမၼ်းၼႆ ဢမ်ႇၶႂ်ႈလႆႈဢႃႈ။ ဢေႃႈ ၵူဝ်ၵႂႃႇၼေႃႈ။ ဢၵျွင်းဝႃႈ ၼိူဝ်ႉႁဝ်းလိူတ်ႈႁဝ်းၼႆႉ ၶိုၼ်းပဵၼ်ၶဵၼ်တေႃႇႁဝ်းၵူၺ်းလူင်ၼႆ။ ႁဝ်းလုမ်းလႃးမၼ်းတၢၼ်ႇႁိုဝ် ႁဝ်းၸွမ်းဢလူဝ်ႇမၼ်းတၢၼ်ႇႁိုဝ် ႁဝ်းႁၵ်ႉမၼ်းတၢၼ်ႇႁိုဝ်ၵေႃႈ မၼ်းဢမ်ႇႁၵ်ႉႁဝ်းၵူၺ်း။ ဢၵျွင်းဝႃႈ မၢၵ်ႇလေႃႉၵိင်ႇၽႃႇလဵဝ်ၼၼ်ႉ ယူႇဝႃႈပဵၼ်ၽႆးၶိတ်ႇၼႃႇ ဢမ်ႇၸႂ်ႈ။ ဢၵျွင်းပဵၼ်တူဝ်ႁဝ်းၼႆႉ ဢေႃႈ ၸႂ်ႈ။ ၵမ်ႈၽွင်ႈဝႃႈ မၢၵ်ႇလေႃႉၵိင်ႇၽႃႇလဵဝ်ၼႆႉ မီးၼေႃႈ။ ဢေႃႈ ၸွင်ႇမီး။ မၢၵ်ႇလေႃႉၵိင်ႇၽႃႇလဵဝ်ၼႆႉဝႃႈ ပိူၼ်ႈဢဝ်ႁဵတ်းၵႂၢမ်းမၢၵ်ႇၵၼ်ႁဵတ်းၼၼ်ႉၼႃႇ။ ဢေႃႈ ၼၢင်းလဵၵ်ႉမိူင်းမူႉၶဝ် သင်ၸိူဝ်းၼၼ်ႉ ၵႆႉဝႃႈမူတ်းၼေႃႈ။ ဢေႃႈ မၢၵ်ႇလေႃႉၵိင်ႇၽၢႆႇလဵဝ်ၼႆဝႃႈၼႃႇ၊ မၢၵ်ႇလေႃႉၵိင်ႇၽၢႆႇလဵဝ် ပဵၼ်ဢီႈသင်ၼႆဝႃႈ၊ ဝႃႈပဵၼ်ၽႆးၶိတ်ႇၼၼ်ႉၼႃႇၼႆဝႃႈ၊ ၽႆးၶိတ်ႇမၢၵ်ႇလေႃႉမီးၽၢႆႇၼႆႉ ၼေႃႈ။ မၢၵ်ႇလေႃႉၵိင်ႇၽၢႆႇလဵဝ် ၵမ်ႈၽွင်ႈဢမ်ႇၸႂ်ႈၼႆဝႃႈ၊ ဢၼ်ပိူၼ်ႈပေႃးၸၼ်ၼမ်ႉမေႃႇၼၼ်ႉ မၢၵ်ႇမီးႁူၺ်ႇဢမ်ႇၸႂ်ႈ။ ဢၼ်ပိူၼ်ႈၸၼ်ပုင်းတဵၵ်းတၵ်းၼမ်ႉၼၼ်ႉၼႃႇ။ ၵမ်ႈၽွင်ႈဝႃႈပဵၼ်ဢၼ်ၼၼ်ႉယူႇ။ မၼ်းၸိုဝ်ႈႁင်ၼႃႇ။ မၢၵ်ႇလေႃႉၵိင်ႇၽၢႆႇလဵဝ်ၼေႃႈ မၼ်းၶႂ်ႈဝႃႈ ႁိုဝ် မိူၼ်တူဝ်ႁဝ်းၼႆႉဢႃႈ၊ ႁဝ်းႁၵ်ႉမၼ်းလၢႆလၢႆၵူၺ်း မၼ်းဢမ်ႇႁၵ်ႉႁဝ်းဢႃႈ။ ၸွင်ႇၸႂ်ႈ။ ဢၼ်ႁဝ်းႁၵ်ႉပိူၼ်ႈလၢႆလၢႆ ပိူၼ်ႈႁၵ်ႉႁဝ်းၼၼ်ႉ ပိူၼ်ႈၶႂ်ႈဝႃႈ မၢၵ်ႇလေႃႉၵိင်ႇၽၢႆႇလဵဝ်ၼေႃႈ၊ ၶႂ်ႈဝႃႈဢၼ်ၼႆႉၼႆႉ။ မၢၵ်ႇလေႃႉၼႆႉ ပေႃးမၼ်းၵိင်ႇတင်းသွင်ၽၢႆႇ ၸွင်ႇၵႂႃႇၼႃႈလႆႈ။ ပေႃးၵိင်ႇၽၢႆႇလဵဝ် ပၼ်ႇႁဵတ်းၼႆ တေဢမ်ႇၸႂ်ႈ၊ မၼ်းၵႂႃႇတၢင်းၼႃႈလႆႈၼေႃႈ။ ၼႆႉၵေႃႈ တွၼ်ႈၼၼ်ႉၼေႃႈ၊ ပေႃးႁၵ်ႉၽၢႆႇလဵဝ်ဝႆႉ ပေႃးၼႆ ၸွင်ႇပဵၼ်ၵၢၼ် ႁႃႉ ဢမ်ႇပဵၼ်ၵၢၼ်ၼႃႇ။ တူဝ်ႁဝ်းၼႆႉၵေႃႈ မိူၼ်ၼႆ ႁဝ်းၵေႃႈႁၵ်ႉမၼ်း ၸွင်ႇမၼ်းႁၵ်ႉႁဝ်း။ မိူဝ်ႈလဵဝ် သူၼင်ႈႁိုင်ဢဝ် ၸွင်ႇၵူၼ်ႈ၊ ဢၼ်ၵူၼ်ႈၼၼ်ႉ ၸွင်ႇသူၶႂ်ႈပဵၼ်။ ၼၼ်ႉၼႃႇ ဢလူဝ်း ၵဝ်လဵင်ႉမႂ်းမႃးႁိုင်ၼႃႇဝႃႈၼေႃႈ၊ ၵႆႇသဵင်ႈတႃႇလၢႆၸွႆႉ မူသဵင်ႈတႃႇလၢႆၵႃႈႁိုဝ်ဢဝ်ၼႃႇ၊ ၵဝ်လဵင်ႉမႂ်းမႃးၼမ်ၼႃႇဝႃႈ၊ ၽွင်းထွမ်ႇတြႃးၵူၺ်း မႂ်းယႃႇပေၵူၼ်ႈၼႆ ၸွင်ႇဝႃႈလႆႈ။ ၼၼ်ႉၼႃႇ ၸွင်ႇမၼ်းဢီးလူႁဝ်း ၸွင်ႇမၼ်းႁၵ်ႉႁဝ်း။ ဢမ်ႇႁၵ်ႉ။ မၢၵ်ႇလေႃႉၵိင်ႇၽၢႆႇလဵဝ် ႁဝ်းႁၵ်ႉမၼ်းၽၢႆႇလဵဝ်ၵူၺ်း မၼ်းႁၵ်ႉႁဝ်းဢေႃႈပွၵ်ႈ။ မၼ်းၼႆႉႁဵတ်းၶဵၼ်တေႃႇႁဝ်းတႃႇသေႇ မိူၼ်ၸိူင်ႉႁဝ်းဝႃႈမိူဝ်ႈၵႆႈၼၼ်ႉၼႃႇ ဢဝ်တၢင်းတၢႆၼႆႉလွၵ်ႇတႃႇသေႇ ၸွင်ႇလွၵ်ႇ။ တွင်ႉမႆႈၶဝ်ႈၼႃႇၵေႃႈတေတၢႆဝႃႈ တွင်ႉမႆႈၼမ်ႉၼႃႇၵေႃႈတေတၢႆဝႃႈၼႆ။ ၼင်ႈႁိုင်ႁိုင်မႃး ၵူၼ်ႈၼႃႇၵေႃႈဝႃႈတေတၢႆၼႆ ၸွင်ႇၸႂ်ႈ။ ၸွင်ႇဝႃႈၼၼ်။ လဵင်ႉၶဝ်ႈလဵင်ႉၼမ်ႉမၼ်း ဢဝ်ၵမ်းမႆႈ ႁဝ်းဝႃႈၶႂ်ႈၵႂႃႇၽၢႆႇဢၼ်ၽၢႆႇလူင် ပေႃးဢမ်ႇလႆႈၵႂႃႇၵေႃႈ ဝႃႈတေတၢႆၵေႃႈ ၸွင်ႇပဵၼ်ၼၼ်။ ပဵၼ်ၼၼ်ၼေႃႈ။ တူဝ်ဢၼ်ႁဝ်းလႆႈဝႆႉ ၸွင်ႇပဵၼ်ၼၼ် ပဵၼ်ၼၼ်ၼေႃႈ။ ၵမ်းမႆႈၼႃႇၵေႃႈဝႃႈတေတၢႆဝႃႈ ၵတ်းၼႃႇၵေႃႈဝႃႈတေတၢႆဝႃႈ ၸွင်ႇဝႃႈၼၼ်။ ဝႃႈၼၼ်ၼေႃႈ။ ႁႃးလူဝ်း ၵမ်းယူႇယူႇမႃး ၶႂ်ႈလပ်းၶႂ်ႈၼွၼ်း ပေႃးဢမ်ႇလႆႈလပ်းလႆႈၼွၼ်းၵေႃႈ ဝႃႈတေတၢႆၵေႃႈ ၸွင်ႇၸႂ်ႈ။ ၶဝ်ၶႂ်ႈၼွၼ်းၼႃႇတေတၢႆဢဝ်ၼႆ ၸွင်ႇဝႃႈ။ မေႃဝႃႈၼေႃႈ ၶႂ်ႈၼွၼ်းၼႃႇၵေႃႈ ဝႃႈတေတၢႆဝႃႈ တူဝ်ၼႆႉဢႃႈ ၸွင်ႇၸႂ်ႈ။ ပဵၼ်ၸိူင်ႉၼႆၼေႃႈ။ ႁိူဝ်ႇဝၼ်းလႄႈဝၼ်းၵေႃႈ မႃးႁႅမ် ႁဵတ်းသင်ၼႆ မိူၼ်ၸိူင်ႉမိူဝ်ႈၵၢင်ၼႂ်ၸဝ်ႉ တင်းမိူဝ်ႈလဵဝ်ၼႆႉ ၸွင်ႇမိူၼ်ၵၼ်ၼေႃႈ။ ႁိူဝ်ႇမိူဝ်ႈလဵဝ်ၼႆႉ ၸမ်ၵႂႃႇတိၵ်းတိၵ်းၵၼ်ၼႆႉ ဢွၼ်ႁဝ်းၵႂႃႇတိၵ်းတိၵ်း မဵဝ်းဢၼ်ႁဝ်းဢမ်ႇၶႂ်ႈၵႂႃႇ မၼ်းႁမ်ႉဢွၼ်ၵႂႃႇ။ ၸွင်ႇၸႂ်ႈ။ ဝူၼ်ႉတူၺ်းလီလီဢႃႈ တူဝ်ႁဝ်းၼႆႉ ဢၼ်ပဵၼ်ယူႇၼႆႉၼႃႇ။ ၵႄႇလဝ်ႈထဝ်ႈၶိင်းမႃး ၵူႈမိူဝ်ႈၵူႈဝၼ်းၼၼ်ႉၼႆၼေႃႈ။ ၵႃႈၶႂ်ႈတႅင်ႇဢႃႈ ၸွင်ႇတေငၢၼ်းတိၵ်း ငၢၼ်းၼႃႇ။ မၼ်းငၢၼ်းၼႃႇၼေႃႈ။ ၵႃႈၶႂ်ႈတႅင်ႇဢႃႈ တႅင်ႇတၢၼ်ႇၼႆႉၵေႃႈ ဢမ်ႇလႆႈဢဝ်ဢႃႈၼႃႇ။ ဢမ်ႇလႆႈဢဝ်။ ဢေႃႈ ၸႂ်ႈ။ ၸႂ်ႈဢေႃႈ။ တူၺ်းလူင်းသၢႆမၢဝ်း ဢမ်ႇၶၢမ်ႇလႆႈဢဝ်ဢႃႈ ၵူႈပွၵ်ႈတႅင်ႇၵၼ်ၼႃႇ တႅင်ႇမိူင်းထႆးတႄႉသေ မိူဝ်ႈလဵဝ် ႁိုဝ်တႅင်ႇၵေႃႈ ဢမ်ႇဢွၵ်ႇလၢႆးလႄႈ ၼေႃႈ။ ပဵၼ်ၸိူင်ႉၼၼ်ၼႃႇ တူဝ်ႁဝ်းၼႆႉဢႃႈ ၼေႃႈ။ ဢၼ်ႁဝ်းယူႇလူၺ်ႈယူႇၼႆႉဢႃႈ ပဵၼ်ၸိူင်ႉၼႆ ၸွင်ႇၸႂ်ႈ။ ၸႂ်ႈဢေႃႈ။ တီႈလီႁၵ်ႉ ၸွင်ႇမီး။ မီးဢေႃႈႁႃႉ။ မၼ်းမီးတီႈလီႁၵ်ႉၵၼ်လႄႈ ပၼ်ၼႃႇ တုၵ်ႉၶႁဝ်းတႃႇသေႇ ၼိၵ်ႈၸၢၵ်ႈႁဝ်းတႃႇသေႇ ၸွင်ႇၼိၵ်ႈၸၢၵ်ႈ။ ၼိၵ်ႈၸၢၵ်ႈဢေႃႈ။ ၼိၵ်ႈၸၢၵ်ႈ ၼိုင်ႈဝၼ်းၼိုင်ႈလႂ် ဢမ်ႇၸႂ်ႈ ၵူႈဝၼ်းၼေႃႈ။ တေႃႇပေႃးတၢႆဢႃႈ မၼ်းတေၼိၵ်ႈၸၢၵ်ႈႁဝ်းၼႆႉ ၸွင်ႇၸႂ်ႈ။ ဢၼ်ၼႆႉၼႃႇ ပေႃးႁူႉလွင်ႈၼႆႉ ပေႃးၼႆ ႁဝ်းဢမ်ႇႁၵ်ႉဢဝ်ၼႆၼႃႇ။ ၸွင်ႇၸႂ်ႈ။ ပေႃးႁဝ်းမီးသတိမီးၺၢၼ်ႇ မၢၵ်ႇတႃလႅင်းဢဝ် ပေႃးၼႆတႄႉ ပေႃးဝႃႈႁၼ်သၽေႃးမၼ်းဢဝ် ပေႃးၼႆတႄႉ ဢမ်ႇႁၵ်ႉဢႃႈ။ မိူၼ်ၸိူင်ႉမုၼ်ၸဝ်ႈမိူဝ်ႈၵႆႈၼၼ်ႉ ၼေႃႈ တူဝ်တႄႉလဵင်ႉဢႃႈ ယႃႇႁႂ်ႈမၼ်းတၢႆၵူၺ်းဝႃႈ ၼေႃႈ ပႃႁႅင်ႈမူၵ်းဢၼ်ႁေၼေႃႈ ၶဝ်ႈမႆႈမႆႈၼႆႉ ၼမ်ႉၼဵင်ႈၶူမ်ႇၼႆႉၵူၺ်း မၼ်းလဵင်ႉ ၵဝ်လဵင်ႉမၼ်း ႁႂ်ႈမၼ်းယႃႇတၢႆၵူၺ်းၼႆဝႃႈ ၵဝ်တႄႉ ၵဝ်ၵႅပ်ႈၸႂ်ႉတိၵ်းတိၵ်းၵေႃႈၵဝ်ၼႆဝႃႈ ၼေႃႈ မၼ်းၸႂ်ႉတိၵ်းတိၵ်းၶဝ်ၼႆႉ ဢမ်ႇၶၢမ်ႇၸႂ်ႉၼႃႇ ၸွင်ႇၶၢမ်ႇၸႂ်ႉ ဢမ်ႇၶၢမ်ႇၸႂ်ႉၼေႃႈ။ ပေႃးဝႃႈတေလုၵ်ႉၸဝ်ႉဝႃႈၼႆတႄႉ ဢလူဝ်း ၵူဝ်တႃၼွၼ်းမၼ်းဢိမ်ႇမႃး ၶၢမ်ႇလုၵ်ႉႁဵတ်းၼႆၼႆႉ ႁဝ်းၼႆႉၸွင်ႇပဵၼ်ၼၼ်။ ပဵၼ်ၼၼ်။ တူၺ်း ၸဝ်ႈၶူးဝႃးၶဝ် ပိူၼ်ႈႁူႉၼႃႇ ၸဝ်ႈၶူးဝႃးဝုၼ်းၸုမ်ႉ ၵႂႃႇၶဝ်ႈထမ်ႈမိူင်းၵႅတ်ႇလႄႈ 3 ပီ 3 လိူၼ် 3 ဝၼ်းဝႃႈ။ ဢႃး လုၵ်ႉဢၢၼ်ႇႁူဝ်ပီႁူဝ်လိူၼ်မၼ်းၼႃႇ။ ပိူၼ်ႈၸႂ်ႉၸွင်ႇၸႂ်ႉ။ ၸႂ်ႈဢေႃႈ။ ႁဝ်းဢမ်ႇၸွင်ႇႁတ်းၸႂ်ႉၸိူင်ႉၼၼ်။ ဢမ်ႇၸႂ်ႈ။ ဢမ်ႇႁတ်းၸႂ်ႉ။ ၵႂႃႇႁဝ်းၶဝ်ႈတြႃး 9 မိူဝ်ႈ 10 ဝၼ်းၼႆၵေႃႈ ဢမ်ႇပဵၼ်လႆႈ။ ႁဝ်းႁၵ်ႉဢႃႈ ၸွင်ႇၸႂ်ႈ။ ဢေႃႈ ဢၼ်ပိူၼ်ႈႁူႉ ပိူၼ်ႈႁၵ်ႉ ဢမ်ႇႁၵ်ႉ ပိူၼ်ႈႁၵ်ႉၸႂ်ႉၼႆၼႃႇ။ ၶတ်းၸႂ်ၸႂ်ႉ။ ၽြႃးပဵၼ်ၸဝ်ႈဝႃႈႁိုဝ်ၼႆ တူဝ်ႁဝ်းၼႆႉ မိူၼ်ၸိူင်ႉႁဝ်းၵႂႃႇၶၢတ်ႇၵႂၢႆးပိူၼ်ႈမႃး ႁဵတ်းႁႆႈႁဵတ်းၼႃးႁဝ်းဝႃႈ။ ၸွင်ႇယၢမ်ႈမီးၸိူင်ႉၼၼ်။ ဢၼ်ႁဝ်းၵူႈပွၵ်ႈၼႆႉ မိူဝ်ႈပႆႇမီးၸၢၵ်ႈၼႃႇ ၵႂႃႇၶၢတ်ႇၵႂၢႆးပိူၼ်ႈမႃးၼေႃႈ။ မႃးထႆႁႆႈထႆၼႃးႁဝ်း ၸွင်ႇႁဵတ်း။ ႁဵတ်းဢေႃႈ။ တႃႇတေမႃးထႆႁႆႈထႆၼႃးႁဝ်း ၵၼ်ႉၵႂႃႇၶၢတ်ႇဢေႃႈၼေႃႈ။ ႁဝ်းၵႂႃႇၶၢတ်ႇမႃး ၶဝ်ႈပိူၵ်ႇလၢႆလင်လၢႆလင်ၼႆ မီးဢမ်ႇၸႂ်ႈ။ ၽိူဝ်ႇၵႂႃႇၶၢတ်ႇမႃးၵေႃႈ မႄႈဢလူဝ်း ၵႂၢႆးၼႆႉ ႁၢင်ႈလီၼႃႇ။ ဢမ်ႇၸႂ်ႈႁေလႄႈ ၵုမ်ႇမႃးဢၢပ်ႇၼမ်ႉမၼ်းႁေ လဵင်ႉၽိူင်းမၼ်းႁေ လူပ်ႉလူပ်ႉၵမ်းၵမ်း ႁဵတ်းၼႆတိၵ်းတိၵ်းဢႃႈၼႃႇ။ ႁဵတ်းၼႆ မူတ်းလိူၼ်မူတ်းဝၼ်းၼႃႇ ထိုင်ၶိင်ႇၸဝ်ႈမႃးဢဝ်ၵႂႃႇ ဢလူဝ်း ၵမ်းလႄႈ ၵဝ်တေပႆႇလႆႈၸႂ်ႉၼႆႁႃႉ။ တေမီးဢၵျူဝ်းႁႃႉၼႃႇ။ ဢေႃႈ မီးႁႃႉ။ သုတ်းတီႈၵႂႃႇဢဝ်မႃးၼၼ်ႉ တႃႇတေၸႂ်ႉၵၢၼ်ႁဝ်းၼႃႇ။ သင်ၸိူဝ်ႉႁဝ်းၸႂ်ႉလႆႈၵႃႈႁိုဝ်ၵေႃႈ တေမီးဢၵျူဝ်းတႃႇႁဝ်းၵႃႈၼၼ်ႉ ၸႂ်ႈႁႃႉၼႃႇ။ ႁမ်ႉၸႂ်ႉႁေ ၵုမ်ႇမႃးဢၢပ်ႇၼမ်ႉမၼ်းႁေ လဵင်ႉယိူဝ်ႈမၼ်းႁေ လူပ်ႉလူပ်ႉၵမ်းၵမ်း ဢီးလူမၼ်းႁၢင်ႈလီၼႃႇ ႁေ တေႃႇမႃးတူၺ်း ၼေႃႈ။ ပေႃးပဵၼ်ၸိူင်ႉၼၼ် ပေႃးၼႆ ၸွင်ႇတေမီးဢၵျူဝ်းတႃႇႁဝ်း။ ထိုင်တီႈၶိင်ႇယဝ်ႉမႃး ပေႃးၼႆ ႁိုဝ်ၸဝ်ႈမႃးဢဝ်ၵႂႃႇၼေႃႈ။ ၼေႃႈ ႁဝ်းတမ်ႇတၼ်းလႆႈၸႂ်ႉ ၸဝ်ႈမႃးဢဝ်ၵႂႃႇ ပေႃးၼႆ ႁိုဝ်သုမ်းဢဝ်ၼႃႇ ၼေႃႈ။ ၶဝ်ႈပိူၵ်ႇလၢႆလင်ၼႆၵေႃႈ ၵႃႈလႆႈပၼ်ငိုၼ်းၼႃႇ။ ၸွင်ႇၸႂ်ႈ။ တႃႇႁဝ်းၸွင်ႇတေၵိုတ်းႁၢင်ႈ။ ၵိုတ်းဢႃႈ။ တူဝ်လူင်ႁဝ်းၼႆႉၵေႃႈ ၵႂႃႇၶၢတ်ႇၽီမရၼမႃးဝႃႈ။ ပေႃးပဵၼ်လႆႈ ပေႃးၼႆ လူဝ်ႇၵျၢပ်ႈၸႂ်ႉၸိူင်ႉၸဝ်ႈၶူးဝႃးၼႃႇ။ ႁဝ်းၸႂ်ႉလႆႈၵႃႈႁိုဝ်ၵေႃႈ မီးဢၵျူဝ်းတႃႇႁဝ်းၵႃႈၼၼ်ႉဝႃႈ။ သင်ၸိူဝ်ႉႁဝ်းၵုမ်ႇႁၵ်ႉမၼ်းၼႆ ၵုမ်ႇယွမ်းသူပ်းယွမ်းပၢၵ်ႇမၼ်း လုမ်းၼၢၼ်းမူၼ်ႈတႃၽွင်ႈ ဢၢပ်ႇၼမ်ႉႁေ ၼုင်ႈၶူဝ်းမႂ်ႇသႂ်ႇၶူဝ်းလီႁေ လူပ်ႉလူပ်ႉၵမ်းၵမ်း တင်းဝၼ်းတင်းဝၼ်း ဢမ်ႇၸႂ်ႈဝႃႈၼႆတႄႉ ထိုင်တီႈၽီမရၼမႃးဢဝ်ၵႂႃႇတႄႉ ယဝ်ႉၵႂႃႇၼေႃႈ ဢမ်ႇမီးပုၼ်ႈၽွၼ်းၼေႃႈ ဢမ်ႇလႆႈဢၵျူဝ်းႁင်ဢဝ်ၼႆဝႃႈၼႃႇ။ ၸွင်ႇပွင်ႇၸႂ်။ ပွင်ႇၸႂ်ဢေႃႈ။ ႁဝ်းၵႂႃႇၶၢတ်ႇၽႂ်မႃး ၶၢတ်ႇၽီမရၼမႃး။ ပေႃးႁူဝ်ၶႆႈပေႃးၼႆ ၸဝ်ႈမႃးၸႂ်ႉယူႇၼႆ လူဝ်ႇႁူႉၼေႃႈ။ ပွင်ႇၸႂ်။ ၸႂ်ႈဢေႃႈ။ ဢၼ်ၼႆႉ ႁဝ်းလူဝ်ႇပွင်ႇၸႂ်လွင်ႈၼႆႉဢႃႈ။ ဢၼ်ပိူၼ်ႈမီးတၢင်းႁူႉတႄႉ ပိူၼ်ႈၶတ်းၸႂ်ၸႂ်ႉၼေႃႈ။ တူၺ်းဢဝ် ၸဝ်ႈၶူးဝႃးဝုၼ်းၸုမ်ႉၶဝ် ပိူၼ်ႈၸႂ်ႉပၼ်ၼႆ ပီႈၸႂ်ၼေႃႈ။ ယူႇၼႂ်းငၢပ်ႇၼႂ်းထမ်ႈႁေ ၵိၼ်မၢၵ်ႇမႆႉမၢၵ်ႇတွၵ်ႇႁေလႄႈ ၸႂ်ႉတင်းၶိုၼ်းတင်းဝၼ်းဢၼ်ၼၼ်ႉမၼ်းၼၼ်ႉ ၼိုင်ႈႁဝ်းၸႂ်ႉလႆႈၵႃႈႁိုဝ် ၼိုင်ႈတေမီးဢၵျူဝ်းတႃႇႁဝ်းၵႃႈၼၼ်ႉ ၼေႃႈ။ ဝူဝ်းၵႂၢႆးဢၼ်ႁဝ်းၶၢတ်ႇပိူၼ်ႈမႃးတႃႇႁဵတ်းၵၢၼ်ႁဝ်းၼၼ်ႉၼႃႇ ၼိုင်ႈႁဝ်းၸႂ်ႉ ၼိုင်ႈၶႅၼ်းမီးဢၵျူဝ်းတႃႇႁဝ်း ၸွင်ႇၸႂ်ႈ။ ပဵၼ်ၸိူင်ႉၼႆၼႃႇ။ မၼ်းၸိုဝ်ႈၽႂ်ဝႃႈ ၵႂႃႇၶၢတ်ႇၵုပ်ႉပိူၼ်ႈမႃးဝႃႈၼႃႇ၊ ၵႂႃႇႁိမ်ၵုပ်ႉပိူၼ်ႈမႃးဝႃႈ ၵႂႃႇၶၢတ်ႇမႃးၼႃႇ ၵႂႃႇႁိမ်မႃးၵုပ်ႉပိူၼ်ႈၼႃႇ။ မၼ်းၼႃႇ ႁိမ်ၵုပ်ႉပိူၼ်ႈမႃး ၽိူဝ်ႇႁဵတ်းၼႃႇ ၽိူဝ်ႇၵႂႃႇထႆၼႃး တင်းဝၼ်းတင်းဝၼ်း ၵမ်းလူမ်းႁမ်ႉပဝ်ႇ ၵမ်းဢဝ်ယႃႇတူၵ်း လူမ်းပဝ်ႇ ၵမ်းဢဝ်ယႃႇတူၵ်းၼႃႇ။ တေဝႃႈၽၼ်းပႅတ်ႈလႄႈၵေႃႈ ႁမ်ႉပဵၼ်ၵုပ်ႉပိူၼ်ႈဢေႈ ၼႆဝႃႈ မၼ်းၵေႃႈၸိၼ်းၸႃးပွင်ႇၼႃႇ။ ႁူႉၼမ်မႃးၵႂႃႇ ၼႆဝႃႈ ၽိူဝ်ႇမႃးထိုင်မႃးၵၢင်ၶမ်ႈ ၵမ်းလိုၼ်းသုတ်းမႃးႁႅင်းၼႆ တိုဝ်းၵုပ်ႉႁေ ငမ်းႁေၼင်ႈႁေ ဢွမ်ႇၽႆးၼႂ်းႁိူၼ်း ၵၢင်ၶမ်ႈ ၵၢင်ၶမ်ႈ တိုဝ်းၵုပ်ႉႁေ ဢွမ်ႇၽႆးဝႃႈၼႃႇ ၼေႃႈ။ မၼ်း ၶွင်မၼ်းၶၢတ်ႇပိူၼ်ႈမႃးၵုပ်ႉၵေႃႈၼေႃႈ ၵမ်းလိုၼ်းသုတ်းမႃးႁႅင်း လူင်းၼႃႇ ၵၢင်ၶမ်ႈ တိုဝ်းၵုပ်ႉႁေ ဢွမ်ႇၽႆး ၵဝ်ပၼ်တၢမ်ႇမိူဝ်ႈၼႆႉဝႃႈ ႁႅင်းပၼ်တၢမ်ႇဢႃႈ မိူဝ်ႈၵၢင်ဝၼ်း လူမ်းပဝ်ႇၵမ်းၵမ်း ယႃႇတူၵ်းၼႆဝႃႈ ပေႃးဢဝ်ၽႃႉၽၼ်းပႅတ်ႈလႄႈၵႂႃႇ ၸႂ်ႈၵုပ်ႉၵေႃႈ ပဵၼ်ၵုပ်ႉပိူၼ်ႈၼႃႇ ၶၢတ်ႇမႃး ၼေႃႈ ပၼ်တၢမ်ႇဝႃႈၼႆၼႃႇ ၸွင်ႇၸႂ်ႈ။ ပေႃးပၼ်တၢမ်ႇႁေ ၵျၢပ်ႈၸႂ်ႉၸိူင်ႉၼၼ် ၼမ်ၸွင်ႇၼႆႉ မီးဢၵျူဝ်းၼႆၵူၺ်း ၼေႃႈ။ တူဝ်ႁဝ်းၼႆႉ ၶႂ်ႈဝႃႈၼႃႇ လူဝ်ႇဢဝ်ၸႂ်ႉႁဵတ်းၵၢၼ်ၽႃႇဝၼႃႇ ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ လူဝ်ႇၸႂ်ႉတိၵ်းတိၵ်း ၸွင်ႇၸႂ်ႈ ၼေႃႈ။ ပေႃးဢဝ်မၼ်းဝႃႈလႆႈ မၼ်းၶႂ်ႈႁဵတ်း ၼေႃႈ။ ႁဝ်းလူဝ်ႇဢဝ်ဢၼ်ၼႆႉမႃးႁဵတ်းတူဝ်ယၢင်ႇႁဝ်းႁေလႄႈ ႁဝ်းလူဝ်ႇၶတ်းၸႂ်ၸႂ်ႉ။ ဢေႃႈ တူဝ်လူင်ၼႆႉၵေႃႈ ၶၢတ်ႇၽီမရၼမႃးၼႆ ပေႃးထိုင်ၶိင်ႇၸဝ်ႈတေမႃးဢဝ် မိူဝ်ႈၸဝ်ႈပႆႇမႃးဢဝ်ၼႆ ၵေႃႈတေၶတ်းၸႂ်ၸႂ်ႉၵႂႃႇၼႆ ႁဝ်းၸႂ်ႉလႆႈတၢၼ်ႇႁိုဝ်ၵေႃႈ တေမီးဢၵျူဝ်းပုၼ်ႈၽွၼ်းတႃႇႁဝ်းၵႃႈၼၼ်ႉၼႆဝႃႈ ၽြႃးပဵၼ်ၸဝ်ႈဝႃႈ။ ၸွင်ႇပိူင် ပိူင်ၼႃႇ မႅၼ်ႈၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈၼေႃႈ ႁဝ်းဢမ်ႇႁူႉလွင်ႈမၼ်းၼႆ ႁဝ်းႁၵ်ႉမၼ်းၵူၺ်း။ မိူဝ်ႈၵႆႈၼၼ်ႉ ဢမ်ႇယွၼ်ႉပိူဝ်ႈမၼ်းလပ်းသိင်ႇလႄႈ ဢမ်ႇလႅင်းလႄႈ ႁဝ်းဢမ်ႇႁူႉလႄႈ မၵ်ႉၼႃႇ။ ဢေႃႈ ၶိင်းႁႃၵေႃႉမိူဝ်ႈၵႆႈ ၸွင်ႇၸႂ်ႈ။ ၸႂ်ႈ။ သင်ထိုင်တီႈၶဝ်ႁူႉမႃး ၸွင်ႇမၵ်ႉဢႃႈ။ မၵ်ႉဢႃႈ။ ဢမ်ႇမၵ်ႉဢႃႈ ႁၵ်ႉဢဝ်ၼႃႇ။ ဢေႃႈ တူဝ်လူင်ႁဝ်းၼႆႉၵေႃႈ မိူဝ်ႈႁဝ်းပႆႇႁူႉလွင်ႈမၼ်းၵူၺ်း ႁဝ်းႁၵ်ႉမၼ်းၼႃႇ။ ဢေႃႈ ပေႃးႁူႉဢဝ်ၼႆ ၸိူင်ႉၽြႃးရႁၼ်းတႃႇဢရိယႃႇၶဝ် မိူၼ်ၸိူင်ႉၸဝ်ႈၶူးဝႃးဝုၼ်းၸုမ်ႉၶဝ် ၸိူဝ်းၼၼ်ႉ ပေႃးပိူၼ်ႈႁူႉလွင်ႈႁဝ်းၼႆ ၸွင်ႇပိူၼ်ႈႁၵ်ႉဢႃႈ။ ဢမ်ႇႁၵ်ႉဢႃႈ ၵႂႃႇယူႇၼႂ်းထမ်ႈလႂ်ၵေႃႈ ႁတ်းဢႃႈ ၼေႃႈ။ ၸိူဝ်းဢၼ်ႁဝ်းဢမ်ႇႁူႉလွင်ႈမၼ်းၼႆႉၼႃႇ ၸွင်ႇတေႁတ်းၵႂႃႇယူႇၼႂ်းထမ်ႈ။ ဢမ်ႇႁတ်းဢႃႈ။ ယႃႇဝႃႈၵၢင်ၶမ်ႈဝႃႈၵၢင်ဝၼ်း ၵႂႃႇၵေႃႉလဵဝ်ၵူၺ်း ဢမ်ႇႁတ်းၶဝ်ႈၼႃႇ။ ဢေႃႈ ၸွင်ႇႁတ်း။ ဢမ်ႇႁတ်းဢႃႈ။ မႃးႁတ်းၼႆဢႃႈ။ ဢေႃႈ ပဵၼ်ၸိူင်ႉၼၼ်ၼေႃႈၼႃႇ။ ဢေႃႈ ဢၼ်ပိူၼ်ႈႁူႉလွင်ႈတႄႉ ဢူဝ်ႈ ပိူၼ်ႈၼၼ်ႉ ၵူဝ်လိပ်းၵူဝ်တၢႆ ပိူၼ်ႈၼႃႇ ပိူၼ်ႈၸႂ်ႉတႄႉတႄႉဝႃႈၼေႃႈ။ ဢေႃႈ ဢၼ်ၼႆႉၵေႃႈ ႁဝ်းလူဝ်ႇဢဝ်ႁဵတ်းတူဝ်ယၢင်ႇႁဝ်းႁေလႄႈ ဢေႃႈ တူဝ်လူင်ၼႆႉ ဢၵျွင်းႁဝ်း ၶၢတ်ႇၽီမရၼမႃး တေမႃးဢဝ်မိူဝ်ႈလႂ် ဢမ်ႇႁူႉၼႆ ၽြႃးပဵၼ်ၸဝ်ႈၸင်ႇဝႃႈ ၽီတၢႆလႄႈ တၢင်းႁဝ်းၼႆႉ ၶိၼ်းၵၼ်ဝႆႉ ဢမ်ႇမီးၼႆ မၼ်းဝႃႈဢမ်ႇၸႂ်ႈ။ ဢေႃႈ ၼေႃႈ ႁဝ်းတမ်းမီးဝၼ်းၶိၼ်းမၼ်း တေမႃးဢဝ်ၶိင်ႇလႂ်ယၢမ်းလႂ် ဢမ်ႇႁူႉၼႃႇ။ ယွၼ်ႉပိူဝ်ႈၼၼ်လႄႈ မိူဝ်ႈၽီတၢႆပႆႇမႃးဢဝ်ၼၼ်ႉ ႁဝ်းလူဝ်ႇၵျၢပ်ႈႁေၸႂ်ႉဝႆႉ ဢဝ်ႁဵတ်းဝႆႉ ၼေႃႈ။ ႁဝ်းၸႂ်ႉလႆႈၵႃႈႁိုဝ်ၵေႃႈ တေမီးဢၵျူဝ်းတႃႇႁဝ်းၵႃႈၼၼ်ႉၼႆ။ ဢၼ်ဝႃႈ ဢမ်ႇႁူႉလႄႈမၵ်ႉ ဢမ်ႇႁူႉလႄႈႁၵ်ႉ ဢၼ်ဝႃႈၼႆႉ မီးမိူဝ်ႈဢမ်ႇႁူႉဝႆႉၼႆ။ ပေႃးႁူႉဢဝ်ပေႃးၼႆတႄႉ မၵ်ႉၵေႃႈဢမ်ႇမၵ်ႉဢဝ် ႁၵ်ႉၵေႃႈဢမ်ႇႁၵ်ႉယဝ်ႉဢႃႈ။ ၸွင်ႇႁၵ်ႉ ၸွင်ႇတေႁၵ်ႉဢဝ် ပေႃးႁူႉ။ ပေႃးႁူႉဢမ်ႇႁၵ်ႉဢဝ်။ လူဝ်ႇၶတ်းၸႂ်ႁႂ်ႈႁူႉ။ တႃႇတေႁူႉ ဢမ်ႇတေလႆႈႁိုဝ် ဢဝ်သတိ ယူႇၸွမ်းသတိ ၸွင်ႇၸႂ်ႈ။ ၸႂ်ႈဢေႃႈ။ ပေႃးႁဝ်းမီးသတိ မၼ်းပဵၼ်သင်ၵေႃႈ ႁူႉၸွမ်း ႁၼ်ၸွမ်း တႃႇသေႇၼႆ ပေႃးႁိုင်မႃးၼႆ ပွင်ႇၸႂ်ၵႂႃႇၼေႃႈ။ ဢေႃႈ ပေႃးပဵၼ်ၸိူင်ႉၼၼ် ပေႃးၼႆ ပေႃးႁူႉမႃး ပေႃးၼႆ မၵ်ႉၵေႃႈဢမ်ႇမၵ်ႉ ႁၵ်ႉၵေႃႈဢမ်ႇႁၵ်ႉဢဝ်ဝႃႈ ၼႆဝႃႈၼေႃႈ။ ပေႃးဝႃႈဢမ်ႇႁူႉ ပေႃးၼႆတႄႉ မၵ်ႉၵေႃႈတေမၵ်ႉ ႁၵ်ႉၵေႃႈတေႁၵ်ႉၵေႃႈ တိၵ်းတိၵ်းၵေႃႈၼၼ်ႉတႄႉၼေႃႈ။ ဢေႃႈ ပေႃးႁဝ်းႁၵ်ႉမၼ်းတိၵ်းတိၵ်း မၼ်းၵေႃႈႁၢမ်ႈတဵမ်ၽၢတ်ႇယၢၼ်ႁဝ်းၼႆ တင်းမၼ်းတင်းႁဝ်းၼႆတႄႉၼေႃႈ။ ဢေႃႈ မၼ်းၼိၵ်ႈၸၢၵ်ႈၸိူင်ႉႁိုဝ်ၵေႃႈ ၵႃႈလႆႈၶၢမ်ႇၸိူင်ႉၼၼ် တႃႇသေႇ ၸွင်ႇလႆႈပဵၼ်ၼၼ် ပဵၼ်ၼၼ်ၼေႃႈ။ ၼင်ႇႁိုဝ်တေဢမ်ႇပဵၼ်ဢၼ်ၼၼ်ႉၼႆ ဢွၼ်ၵၼ်ၶတ်းၸႂ်သႂ်ႇႁႅင်း ႁင်းၽႂ်ႁင်းမၼ်း။ မိူဝ်ႈၵၢမ်ႇႁဝ်းသုၼ်ႇမုၼ်ႁဝ်းလီ ၸၢင်ႈထုၵ်ႇၸၢင်ႈၺႃး သႃႇသၼႃႇၽြႃးပဵၼ်ၸဝ်ႈသေဢမ်ႇၵႃး လႆႈမႃးၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈ ၵိူတ်ႇပဵၼ်ၵူၼ်းႁေႃ ပဵၼ်ၵူၼ်းလီၵူၼ်းငၢမ်း ဢမ်ႇယွင်ႇဢမ်ႇမႃႉ ဢမ်ႇဢႃႉဢမ်ႇဢၢင်ႈ ႁူဢမ်ႇၼူၵ်ႇတႃဢမ်ႇမွတ်ႇ ပဵၼ်ၵူၼ်းလီၵူၼ်းငၢမ်း သတ်ႉထႃႇတြႃးၵေႃႈမီးၼေႃႈ။ တီႈၵျၢင်ႉတီႈၵမ်ၵေႃႈတဵမ်ထူၼ်ႈ ပုၵ်ႉၵူဝ်ႇၵေႃႉဢၼ်ႁေႃးဢၼ်ပျေႃးပၼ်ၵေႃႈတဵမ်ထူၼ်ႈ ဢၼ်သင်ႇၼႄသွၼ်ၼႄလၢတ်ႈၼႄၵေႃႈမီးဝႆႉ။ မိူဝ်ႈၵၢမ်ႇသုၼ်ႇမုၼ်ထုၵ်ႇၸိူင်ႉၼႆၼႆႉ ႁဝ်းလူဝ်ႇၶတ်းၸႂ်သႂ်ႇႁႅင်းႁေ လူဝ်ႇၶတ်းၸႂ် လူဝ်ႇၸႂ်ႉမၼ်းၼႃႇၼေႃႈ ၸႂ်ႉႁႂ်ႈမီးဢၵျူဝ်းတႃႇႁဝ်းလႄႈၼႆ။ ၽြႃးပဵၼ်ၸဝ်ႈၶဝ် သူႇတေႃႇၵွင်းၸဝ်ႈၵူၼ်းလီၶဝ် သင်ႇသွၼ်မႃးၸိူင်ႉၼင်ႇၼႆလႄႈ မိူဝ်ႈၼႆႉႁဝ်းၶိုၼ်းတၢင်တူဝ်ၶဝ်ၸဝ်ႈႁေ သေႃႇသူၼ်းပၼ် တၵႃႇတၵႃႇမႃႉၸဝ်ႈတႃႇၼႁဝ်းၶဝ် ဢဝ်ၸဝ်ႈသြႃႇဝၼ်းတဵင်း ၸဝ်ႈသြႃႇပိၺ်ႇၺႃႇၼၼ်ႇတႁဝ်းၼႆႉ ႁဵတ်းပဵၼ်တူဝ်ယၢင်ႇႁဝ်းႁေလႄႈၼေႃႈ။ ဢေႃႈ ၸဝ်ႈသြႃႇၵေႃႈ မၼ်းထၢင်ႇၵေႃႈ တေတၢႆၸိူင်ႉၼႆၼႆၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢၵျွင်းဝႃႈ ၸဝ်ႈမႃးဢဝ်ၵႂႃႇယဝ်ႉ ၸဝ်ႈမႃးဢဝ်ၵႂႃႇမိူဝ်း ႁဝ်းသမ်ႉၵုမ်ႇႁၵ်ႉမၼ်းႁေလႄႈ ဢမ်ႇႁတ်းၸႂ်ႉ ပေႃးၼႆ တေဢမ်ႇမီးဢၵျူဝ်းဢဝ်ဢေႈၼႆ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆ ဢွၼ်ၵၼ်ၶတ်းၸႂ်သႂ်ႇႁႅင်း ဢွၼ်ၵၼ်ၸႂ်ႉ ႁႂ်ႈပေႃးမီးဢၵျူဝ်း ၸၢတ်ႈၼႆႉၸၢတ်ႈၼႃႈ တေႃႇပေႃးၶဝ်ႈမႃးၶဝ်ႈၽူဝ်ၶဝ်ႈၼိပ်ႉပၢၼ်ႇၵႂႃႇ ယႃႇႁၢင်ႉယႃႇႁၢတ်ႈ ယႃႇၵၢတ်ႈယႃႇၵၢင်း ၵူႈၶုၼ်ၵူႈၼၢင်း တင်းသဵင်ႈသေၵမ်းလူၺ်ႈတႃႉၼေႃႈ။ သႃႇ